ၸႃႉ ၸုမ်းၸိူဝ်းတေယူႇတၢင်းၼွၵ်ႈ ယွၼ်းႁႂ်ႈပီႈၼွင်ႉၶဝ်ႈမႃးတၢင်းၼႂ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတေမီးလုၵ်ႈဢွၼ်ႇၶႃႈၼေႃႈ။ တၢင်းၼွၵ်ႈႁဝ်းၶႃႈတေမီးၵၢၼ်သွၼ်လုၵ်ႈဢွၼ်ႇ ယဝ်ႉၵေႃႈႁဝ်းတေမီးၵၢၼ်ဝၢၼ်ႈၶႃႈၼေႃႈ။ ဢမ်ႇၼၼ် တၢင်းဢၼ်သွႆးၵႃႇတူၼ်း ႁႂ်ႈႁဝ်းတေလဵၼ်ႈၵဵမ်း ပေႃးမီးလုၵ်ႈဢွၼ်ႇၼႆႉ လုၵ်ႈဢွၼ်ႇပီႈၼွင်ႉၶဝ်ဢဝ်ၵႂႃႇၽၢၵ်ႇတၢင်းၼွၵ်ႈ မၼ်းတေမီးၵူၼ်းတူၺ်းၶႃႈၼေႃႈ။ ပုၼ်ႈၼႃႇ လုၵ်ႈဢွၼ်ႇၵေႃႈယႃႇပေမႆႈၸႂ်။ ၵွပ်ႈၼၼ် ပီႈၼွင်ႉၸႃႉၸုမ်းၸိူဝ်းယူႇတၢင်းတႂ်ႈၼႆႉ သင်ဝႃႈပီႈၼွင်ႉၶဝ်မီးဢူၺ်းၵေႃႉ မီးပီႈၼွင်ႉယူႇတၢင်းတႂ်ႈယူႇၼႆႉ ယွၼ်းပီႈၼွင်ႉၶဝ် ၵပ်းသိုပ်ႇႁႂ်ႈၶဝ်ၶိုၼ်ႈမႃးၶႃႈၼေႃႈ။ ၶိင်ႇၶၢဝ်းယၢမ်းၼႆႉ ႁွတ်ႈထိုင်မႃးယဝ်ႉ တီႈႁဝ်းၶႃႈတေႁဵတ်းဝတ်ႉၵူဝ်းၵွႆႇ ယဝ်ႉၵေႃႈသူးတွင်းၸွမ်းၵၼ် ဢေႃႈၶႃႈ။ ၵေႃႈၶၢဝ်းယၢမ်းၼႆႉ ႁဝ်းၶႃႈတေၽၢၵ်ႇထိုင် ၽၢၵ်ႇပၼ်ပီႈၼွင်ႉ ၸိူဝ်းၸဝ်ႈမႂ်ႇသုင်ၶႃႈဢေႃႈ။ ၶႃႈ ယိၼ်းလီတွၼ်ႈႁပ်ႉပီႈၼွင်ႉၵူႈၵေႃႉ ၶဝ်ႈငၢၼ်းၼႆၶႃႈၼေႃႈ။ မုၵ်ႉၸုမ်းပီႈၼွင်ႉတႆးႁဝ်းၼႆၶႃႈ ယွၼ်းသဵင်တူပ်းမိုဝ်းပၼ်ၵူႈၵေႃႉဢိတ်းၶႃႈ ၼႆၶႃႈၼေႃႈ။ ၶဝ်ႈငၢၼ်းတႆးႁဝ်းၶႃႈ ဝၼ်းထီႉ 18 19 ၼႆၶႃႈၼေႃႈ လိူၼ်ထီႉ 10 ပီ 2023 ၼႆၶႃႈ။ မုၵ်ႉၸုမ်းတႆးႁဝ်းၶႃႈၼႆၶႃႈၼေႃႈ ၵေႃႈၸုၼ်ႉဢၼ်ၵဝ်ႇၼႆၶႃႈၼေႃႈ ပႅတ်ႈဢၼ်ၵဝ်ႇ လႄႈၵေႃႈ လႅၵ်ႈဢၼ်မႂ်ႇၼႆၶႃႈၼေႃႈ ၼႂ်းငၢၼ်းၶွင်ႁဝ်းၶႃႈ ဝၼ်းမိူဝ်ႈၼႆႉၼႆၶႃႈၼေႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈၶႃႈ။ လႄႈၵေႃႈ ၼမ်းၶႃႈႁဝ်းၶႃႈ ၼၢင်းငိုၼ်းၸွင်ႇယႃႇၼႆၶႃႈၼေႃႈ လႄႈၵေႃႈ ထိမ်းၼႆႉ ၼမသၵၢၼ်မႂ်ႇသုင်တင်းသဵင်ႈၼႆၶႃႈ။ ယွၼ်းသဵင်တူပ်းမိုဝ်းပၼ် ထိမ်းၼမသၵၢၼ်မႂ်ႇသုင်ႁဝ်းဢိတ်းၼိုင်ႈၶႃႈ။ ၶႃႈၼေႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းလႅၵ်ႈၼႆၶႃႈ ပီႈၼွင်ႉၵေႃႈ မႃးၼမ်ၼႃႇၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ် မႃးတၢင်းလႂ်ၵၼ်ၽွင်ႈၶႃႈ။ ပီႈၼွင်ႉမႄႈႁွင်ႈသွၼ် ၸွင်ႇမီးၶႃႈ။ ဢူဝ်ႈ ယိၼ်းၸူမ်းၶႃႈ တၢင်ႇၵုင်ႇၵျေးၸူးၽြႃးပဵၼ်ၸဝ်ႈ ပီႈၼွင်ႉမႄႈႁွင်ႈသွၼ် ၶႃႈ။ ပီႈၼွင်ႉမိူင်းၽၢင်ၶႃႈ ပီႈၼွင်ႉမိူင်းၽၢင် ၸွင်ႇမီးၶႃႈ။ ဢိူဝ်ႈ ယိၼ်းၸူမ်းၼမ်ၼမ်ၶႃႈ ပီႈၼွင်ႉမိူင်းၽၢင် ၼႆၶႃႈၼေႃႈ။ လႄႈၵေႃႈ ပီႈၼွင်ႉတၢင်းၵဵင်းႁၢႆးၶႃႈလူး ၸွင်ႇမီးၶႃႈ။ ဢိူဝ်ႈ ၵမ်လင်လိူၼ်တၢင်းမႃးယူႇၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉလၢႆတီႈလၢႆတၢင်း ပီႈၼွင်ႉၵဵင်းမႂ်ႇၶႃႈ ယွၼ်းတူၺ်းမိုဝ်းပီႈၼွင်ႉၵဵင်းမႂ်ႇဢိတ်းၼိုင်ႈ။ ဢိူဝ်ႈ တၢင်ႇၵုင်ႇၵျေးၸူးၽြႃးပဵၼ်ၸဝ်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈ မႃးလၢႆတီႈလၢႆတၢင်းၼႆၶႃႈ မႃးႁူပ်ႉၺႃးၵၼ် လူၺ်ႈတၢင်းႁၵ်ႉၶွင်ၽြႃးပဵၼ်ၸဝ်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၼႆၶႃႈ ဢေႃႈၶႃႈ ႁဝ်းၶႃႈပီႈၼွင်ႉၶရိတ်ႉၸၵ်ႉမႂ်ႇသုင်ၼႆၶႃႈၼေႃႈ တေၼမ်းၽြႃးပီႈၼွင်ႉၵူဝ်းၵႂၢႆႇဝႆႈသႃၽြႃးပဵၼ်ၸဝ်ႈၼႆၶႃႈၼေႃႈ။ ႁဝ်းၶႃႈမႃးသူးတွင်းၸွမ်းၵၼ်ၵွၼ်ႇၼႆၶႃႈဝႃႈ တလွတ်ႇ လႃႇ ဢူဝ်ႇၶေႇ ႁဝ်းၶႃႈတေမႃးႁွင်ႉၽဵင်းတွၼ်ႈႁပ်ႉပီႈၼွင်ႉၵွၼ်ႇၼႆၶႃႈၼေႃႈ။ ၼႆၶႃႈ ႁဝ်းၶႃႈမီးၸဝ်ႈယေႇသုလႄႈ ႁဝ်းတေဢမ်ႇသင်ႇၶွၼ်းၼႆၶႃႈ။ လုၵ်ႉၶိုၼ်ႈၸွမ်းၵၼ်ၶႃႈ ပီႈၼွင်ႉၶႃႈ လုၵ်ႉၶိုၼ်ႈၸွမ်းၵၼ် လႄႈၵေႃႈတဵၼ်ႈၸွမ်းၵၼ်ၼႆၶႃႈ ၵႃႈၸွမ်းၼွင်ႉၼွင်ႉၶႃႈၼေႃႈ။ ၶႃႈ ၸွင်ႇပီႈၼွင်ႉပႆၽွမ်ႉၶႃႈ။ ဢႃႇမဵၼ်ႇ ၼႆၶႃႈၼေႃႈ။ ၼႆၶႃႈ။ ၶႃႈမီးၸဝ်ႈ ယေႇသု ၶႃႈတေဢမ်ႇသင်ႇၶွၼ်း။ ၶႃႈမီးၸဝ်ႈယေႇသု ၶႃႈတေဢမ်ႇသင်ႇၶွၼ်း မိူၼ်တူၼ်ႈႁၢင်ႈလီ ယူႇဝႆႉတီႈႁိမ်းၽင်ႇၼမ်ႉ ၶႃႈတေဢမ်ႇသင်ႇၶွၼ်း။ ၶႃႈဢမ်ႇသင်ႇၶွၼ်း ၶႃႈတေဢမ်ႇသင်ႇၶွၼ်း။ ၶႃႈဢမ်ႇသင်ႇၶွၼ်း ၶႃႈတေဢမ်ႇသင်ႇၶွၼ်း မိူၼ်ၵူၼ်းႁၢင်ႈလီ ယူႇဝႆႉတီႈႁိမ်းၽင်ႇၼမ်ႉ ၶႃႈတေဢမ်ႇသင်ႇၶွၼ်း။ ၶႃႈမီးၸဝ်ႈယေႇသု ၶႃႈတေဢမ်ႇသင်ႇၶွၼ်း။ ၶႃႈမီးၸဝ်ႈယေႇသု ၶႃႈတေဢမ်ႇသင်ႇၶွၼ်း မိူၼ်ၵူၼ်းႁၢင်ႈလီ ၽူႈဝႆႉတီႈႁိမ်းၽင်ႇၼမ်ႉ ၶႃႈတေဢမ်ႇသင်ႇၶွၼ်း။ ၶႃႈဢမ်ႇသင်ႇၶွၼ်း ၶႃႈတေဢမ်ႇသင်ႇၶွၼ်း။ ၶႃႈဢမ်ႇသင်ႇၶွၼ်း ၶႃႈတေဢမ်ႇသင်ႇၶွၼ်း မိူၼ်ၵူၼ်းႁၢင်ႈလီ ၽူႈဝႆႉတီႈႁိမ်းၽင်ႇၼမ်ႉ ၶႃႈတေဢမ်ႇသင်ႇၶွၼ်း။ ၶႃႈတေဢမ်ႇသင်ႇၶွၼ်း။ ဢေႃႈၶႃႈ ႁဝ်းၶႃႈတေဢမ်ႇသင်ႇၶွၼ်းၼႂ်းၸဝ်ႈယေႇသု ၸွင်ႇလႆႈၶႃႈ။ ဢႃႇမဵၼ်ႇ ၼႆၶႃႈၼေႃႈ။ တၢင်ႇၵုင်ႇၵျေးၸူးၽြႃးပဵၼ်ၸဝ်ႈၶႃႈ။ တွၼ်ႈႁပ်ႉပီႈၼွင်ႉယဝ်ႉၵႂႃႇ ၼႆၶႃႈၼေႃႈ။ တေႃႇမႃး ႁဝ်းၶႃႈသူးတွင်းတေႃႇၽြႃးပဵၼ်ၸဝ်ႈၸွမ်းၵၼ် ၼႆၶႃႈ။ ဝႃႈ တလွတ်ႇတင်း 6 ဝၼ်း တီႈၽၢၼ်ႇမႃးၶႃႈ တီႈႁဝ်းၶႃႈ ပီႈၼွင်ႉၵူႈၵေႃႉ လႆႈႁဵတ်းၽိတ်းပိူင်ႈ တေႃႇၽၢႆႇၼႃႈၽြႃးပဵၼ်ၸဝ်ႈၵေႃႈလႃႈသင် လိုဝ်ဝႃႈ တလွတ်ႇတီႈၽၢၼ်ႇမႃးၶႃႈ တီႈႁဝ်းၶႃႈ ပီႈၼွင်ႉ လႆႈႁဵတ်းၽိတ်းပိူင်ႈ တေႃႇပေႃႈမႄႈပီႈၼွင်ႉတႆးၵေႃႉလႄႈသင် ၼႆၶႃႈ။ ယွၼ်းၽြႃးပဵၼ်ၸဝ်ႈၶႃႈ ပွႆႇဝၢင်းပၼ် ဝူတ်ႈဢပျတ်ႈႁဝ်းၶႃႈ ပီႈၼွင်ႉၵူႈၵေႃႉ ၼႆၶႃႈ။ ႁဝ်းၶႃႈ တေလႆႈၵူဝ်းၵႂၢႆႇဝႆႈသႃၽြႃးပဵၼ်ၸဝ်ႈ ၼႂ်းၶမ်ႈၶိုၼ်းၼႆႉ ယွၼ်းၽြႃးပဵၼ်ၸဝ်ႈ ပၼ်သတိပိင်ႇၺႃႇႁဝ်း ၼႆၶႃႈၼေႃႈ။ ဢေႃႈၶႃႈ။ ၽိတ်ႈပၢင်းဢဝ်ဝိၺိၺ်ႇၶွင်ၽြႃးပဵၼ်ၸဝ်ႈၶႃႈ လူင်းမႃးယူႇၼႂ်းတူဝ်ႁူဝ်ၸႂ်ႁဝ်းသေဢမ်ႇၵႃးၶႃႈ ဢွၼ်ႁူဝ်ၼမ်းၼႃႈႁဝ်းၶႃႈ တႃႇတေယွင်ႈယေႃးၽြႃးပဵၼ်ၸဝ်ႈ ၼႂ်းၶမ်ႈၶိုၼ်းၼႆႉၼႆႉၼေႃႈ။ ယွၼ်းၽြႃးပဵၼ်ၸဝ်ႈယူႇၸွမ်းႁဝ်းၼႆႉၶႃႈ။ ဢေႃႈၶႃႈ ပီႈၼွင်ႉၵူႈၵေႃႉၶႃႈ ယုၵ်ႉသဵင်ၶိုၼ်ႈၸွမ်းၵၼ် သူးတွင်းတေႃႇၽြႃးပဵၼ်ၸဝ်ႈၸွမ်းၵၼ်ၶႃႈ။ ဢူဝ်ႈ ႁႃႇလေႇလုယႃႇ ၽြႃးပဵၼ်ၸဝ်ႈတီႈၶႃႈ လုၵ်ႈတၢင်ႇၵုင်ႇၵျေးၸူးၽြႃးပဵၼ်ၸဝ်ႈ ၼႂ်းၶမ်ႈၶိုၼ်းၼႆႉ တီႈႁဝ်းၶႃႈပီႈၼွင်ႉၵူႈၵေႃႉ လႆႈမႃးၵူဝ်းၵႆႇဝႆႈသႃၽြႃးပဵၼ်ၸဝ်ႈ ၼႂ်းၶမ်ႈၶိုၼ်းၼႆႉ တၢင်ႇၵုင်ႇၵျေးၸူးသေႃးႁဝ်းသေၵမ်း ၽြႃးၸဝ်ႈၶႃႈ။ ဢမ်ႇဝႃႈတလွတ်ႇတင်း 6 ဝၼ်းတီႈၽၢၼ်ႇမႃး တီႈႁဝ်းၶႃႈလႆႈႁဵတ်းၽိတ်းပိူင်ႈတေႃႇၽၢႆႇၼႃႈၽြႃးပဵၼ်ၸဝ်ႈၵေႃႈလႆႈသင် ႁိုဝ်တလွတ်ႇတီႈၽၢၼ်ႇမႃး ၽြႃးပဵၼ်ၸဝ်ႈၶႃႈ ယွၼ်းၽြႃးပဵၼ်ၸဝ်ႈၶႃႈ ပွႆႇဝၢင်းပၼ်ဝူတ်ႈဢပျတ်ႈႁဝ်း ပီႈၼွင်ႉၵူႈၵေႃႉ ၽြႃးပဵၼ်ၸဝ်ႈၶႃႈ တၢင်ႇၵျေးၸူးသေႃးႁဝ်းသေၵမ်း ၼႂ်းၶမ်ႈၶိုၼ်းၼႆႉ။ ၽြႃးပဵၼ်ၸဝ်ႈၶႃႈ ယွၼ်းၽြႃးၸဝ်ႈႁဵတ်းၵၢၼ်ၼႂ်းႁူဝ်ၸႂ်ၶွင်ႁဝ်းၶႃႈ ယွၼ်းၽြႃးၸဝ်ႈႁဵတ်းၵၢၼ်ၼႂ်းၵႄႈၵၢင်ႁဝ်းၶႃႈ ပီႈၼွင်ႉၵူႈၵေႃႉတီႈၼႆႈ ႁႂ်ႈတဵမ်လူၼ်ႉလူၺ်ႈတၢင်းႁၵ်ႉၶွင်ၽြႃးပဵၼ်ၸဝ်ႈ။ ၽြႃးၸဝ်ႈၶႃႈ ႁႂ်ႈတဵမ်လူၼ်ႉလူၺ်ႈဝိၺိၺ်ႇၶွင်ၽြႃးပဵၼ်ၸဝ်ႈ ၼႂ်းၶမ်ႈၶိုၼ်းၼႆႉသေၵမ်း ၽြႃးၸဝ်ႈၶႃႈ။ လုၵ်ႈတၢင်ႇၵုင်ႇၵျေးၸူးၽြႃးပဵၼ်ၸဝ်ႈၼႆၶႃႈ လုၵ်ႈသူးတွင်းလႄႈ လဝ်ႈယွၼ်းၼႂ်းၼႃႇမၸိုဝ်ႈသဵင်ၸဝ်ႈယေႇသုၶရိတ်ႉၶႃႈဢေႃႈ။ ဢႃႇမဵၼ်ႇ ၼႆၶႃႈၼေႃႈ။ ႁဝ်းၶႃႈတေသၼႃႇၵႂႃႇၸွမ်းၵၼ် ၼႂ်းၽြႃးပဵၼ်ၸဝ်ႈၶႃႈ ၶမ်ႈၶိုၼ်းၼႆႉ ၼႆၶႃႈၼေႃႈ။ ႁူဝ်ၶေႃႈၽဵင်းၶႃႈ ႁူဝ်းသၼႃႇ ၼႆၶႃႈ။ ႁူဝ်းသၼႃႇ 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 တီႈၸဝ်ႈၽြႃးသုင်သုတ်း။ ႁူဝ်းသၼႃႇ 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 တီႈၸဝ်ႈၽြႃးသုင်သုတ်း။ ၶႃႈယွင်ႈယေႃးၼႃႇမၸဝ်ႈ လူၺ်ႈႁူဝ်ၸႂ်လႄႈၵူဝ်းၵႂၢႆး ႁႂ်ႈမုၼ်သေမီးတီႈၽြႃးပဵၼ်ၸဝ်ႈ ႁူဝ်းသၼႃႇ တီႈၸဝ်ႈၽြႃးသုင်သုတ်း။ မုၼ်သရေႇ မုၼ်သရေႇ ၵႂၢမ်းယွင်ႈယေႃး ႁႂ်ႈမီးတီႈၸဝ်ႈၽြႃးသုင်သုတ်း။ မုၼ်သရေႇ ၵႂၢမ်းယွင်ႈယေႃး ႁႂ်ႈမီးတီႈၸဝ်ႈၽြႃးသုင်သုတ်း။ ၶႃႈယွင်ႈယေႃး ၶႃႈယွင်ႈယေႃးၼႃႇမၸဝ်ႈ လူၺ်ႈႁူဝ်ၸႂ်လႄႈၵူဝ်းၵႂၢႆး ႁႂ်ႈမုၼ်သေမီးတီႈၽြႃးပဵၼ်ၸဝ်ႈ ႁူဝ်းသၼႃႇ တီႈၸဝ်ႈၽြႃးသုင်သုတ်း။ ႁူဝ်းသၼႃႇ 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 တီႈၸဝ်ႈၽြႃးသုင်သုတ်း။ ႁူဝ်းသၼႃႇ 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 တီႈၸဝ်ႈၽြႃးသုင်သုတ်း။ ၶႃႈယွင်ႈယေႃး ၶႃႈယွင်ႈယေႃးၼႃႇမၸဝ်ႈ လူၺ်ႈႁူဝ်ၸႂ်လႄႈၵူဝ်းၵႂၢႆး ႁႂ်ႈမုၼ်သေမီးတီႈၽြႃးပဵၼ်ၸဝ်ႈ ႁူဝ်းသၼႃႇ တီႈၸဝ်ႈၽြႃးသုင်သုတ်း။ မုၼ်သရေႇ ၵႂၢမ်းယွင်ႈယေႃး ႁႂ်ႈမီးတီႈၸဝ်ႈၽြႃးသုင်သုတ်း။ မုၼ်သရေႇ ၵႂၢမ်းယွင်ႈယေႃး ႁႂ်ႈမီးတီႈၸဝ်ႈၽြႃးသုင်သုတ်း။ ၶႃႈယွင်ႈယေႃးၼႃႇမၸဝ်ႈ လူၺ်ႈႁူဝ်ၸႂ်လႄႈၵူဝ်းၵႂၢႆး ႁႂ်ႈမုၼ်သေမီးတီႈၽြႃးပဵၼ်ၸဝ်ႈ ႁူဝ်းသၼႃႇ တီႈၸဝ်ႈၽြႃးသုင်သုတ်း။ ၶဝ်ႈမႃးမူၼ်ႈပျေႃႇၸွမ်းၸႂ် ယုၵ်ႉယွင်ႈၸဝ်ႈယေႇသု လူၺ်ႈတၢင်းၸွမ်းၸႂ် ၸဝ်ႈၽြႃးယေႇသု ၸဝ်ႈဢၼ်ႁၵ်ႉႁဝ်းၶႃႈ ၼႅင်ႈပၼ်ဢသၢၵ်ႈ ႁဝ်းၸၢင်ႈမူၼ်ႈပျေႃႇၸွမ်းၸႂ် တေႃႇၸဝ်ႈႁဝ်းၶႃႈ လူၺ်ႈပဵင်းယွင်ႈယေႃးၸဝ်ႈ ႁဵတ်းၵႂၢမ်းယွင်ႈယေႃးၸဝ်ႈ ဢၼ်ယႂ်ႇမျၢတ်ႈၼႃႇ ၵူဝ်းၵႂၢႆးဝႆႈသႃမိူဝ်ႈၼႆႉ ႁဝ်းၸၢင်ႈမူၼ်ႈပျေႃႇၸွမ်းၸႂ် ၶႅၼ်းၸွမ်းၸႂ် ၶႅၼ်းမူၼ်ႈပျေႃႇၸွမ်းၸႂ် ၶႅၼ်းမူၼ်ႈပျေႃႇၸွမ်းၸႂ် ၼႂ်းမၼ်းၸဝ်ႈ ႁဝ်းၸၢင်ႈမူၼ်ႈပျေႃႇၸွမ်းၸႂ် ၶႅၼ်းၸွမ်းၸႂ် ၶႅၼ်းမူၼ်ႈပျေႃႇၸွမ်းၸႂ် ၶႅၼ်းမူၼ်ႈပျေႃႇၸွမ်းၸႂ် ၼႂ်းမၼ်းၸဝ်ႈ ႁဝ်းၸၢင်ႈမူၼ်ႈပျေႃႇၸွမ်းၸႂ် တေႃႇၸဝ်ႈယေႇသု လူၺ်ႈတၢင်းၸွမ်းၸႂ် ၸဝ်ႈၽြႃးယေႇသု ၸဝ်ႈဢၼ်ႁၵ်ႉႁဝ်းၶႃႈ ၼႅင်ႈပၼ်ဢသၢၵ်ႈ ႁဝ်းၸၢင်ႈမူၼ်ႈပျေႃႇၸွမ်းၸႂ် တေႃႇၸဝ်ႈႁေႃၶမ်း လူၺ်ႈပဵင်းယွင်ႈယေႃးၸဝ်ႈ ႁဵတ်းၵႂၢမ်းယွင်ႈယေႃးၸဝ်ႈ ဢၼ်ယႂ်ႇမျၢတ်ႈၼႃႇ ၵူဝ်းၵႂၢႆးဝႆႈသႃမိူဝ်ႈၼႆႉ ႁဝ်းၸၢင်ႈမူၼ်ႈပျေႃႇၸွမ်းၸႂ် ၶႅၼ်းၸွမ်းၸႂ် ၶႅၼ်းမူၼ်ႈပျေႃႇၸွမ်းၸႂ် ၶႅၼ်းမူၼ်ႈပျေႃႇၸွမ်းၸႂ် ၼႂ်းမၼ်းၸဝ်ႈ ႁဝ်းၸၢင်ႈမူၼ်ႈပျေႃႇၸွမ်းၸႂ် ၶႅၼ်းၸွမ်းၸႂ် ၶႅၼ်းမူၼ်ႈပျေႃႇၸွမ်းၸႂ် ၶႅၼ်းမူၼ်ႈပျေႃႇၸွမ်းၸႂ် ၼႂ်းမၼ်းၸဝ်ႈ ၶႅၼ်း မူၼ်ႈပျေႃႇၸူမ်းသိူဝ်းၼႂ်းမၼ်းၸဝ်ႈ။ ဢႃႇမဵၼ်ႇ။ ၶႃႈ တင်ႈၵုင်ႇၵျေးၸူးၽြႃးပဵၼ်ၸဝ်ႈၼႆၶႃႈ။ ႁဝ်းၶႃႈ ၸူမ်းသိူဝ်းၼႂ်းၽြႃးပဵၼ်ၸဝ်ႈၶႃႈ။ မႅၼ်ႈၼႆၶႃႈၼေႃႈ။ တေႃႇမႃးၶႃႈ ႁဝ်းၶႃႈ ယွမ်းတင်းသဵင်ႈၼႆၶႃႈၼေႃႈ။ မိူဝ်ႈၽြႃးပဵၼ်ၸဝ်ႈၶႃႈ ၸႂ်ႉဢသၢၵ်ႈၶွင်ႁဝ်းၼႆၶႃႈ၊ ၽြႃးပဵၼ်ၸဝ်ႈၶႃႈ ႁဵတ်းၵၢၼ်ၼႂ်းႁူဝ်ၸႂ်ၶွင်ႁဝ်းၶႃႈ ပိူဝ်ႈဝႃႈပဵၼ်ၸွမ်းၼင်ႇဢလူဝ်ႇၽြႃးပဵၼ်ၸဝ်ႈ ႁဝ်းၶႃႈၵေႃႈယွမ်းၼႆၶႃႈၼေႃႈ။ ပိူဝ်ႈတႃႇတေပဵၼ်ၶိူင်ႈပူႇၸေႃႇ တီႈယူႇၽၢႆႇၼႃႈၽြႃးပဵၼ်ၸဝ်ႈၼႆၶႃႈ။ တႄႇထုင်ႉထွမ်ႇၵႂၢမ်းၸဝ်ႈၵူႈလွင်ႈ လွင်ႈဢၼ်လႆႈၸဝ်ႈသင်ႇလၢတ်ႈ ၶႃႈယွၼ်းႁဵတ်းၸွမ်း မိူဝ်ႈႁူႉဝႃႈပဵၼ်ဢလူဝ်ႇမၼ်းၸဝ်ႈ။ ၶႃႈယွမ်းတင်းသဵင်ႈ ၶႃႈယွမ်းတင်းသဵင်ႈ တႄႇထုင်ႉထွမ်ႇၵႂၢမ်းၸဝ်ႈၵူႈလွင်ႈ လွင်ႈဢၼ်လႆႈၸဝ်ႈသင်ႇလၢတ်ႈ ၶႃႈယွၼ်းႁဵတ်းၸွမ်း မိူဝ်ႈႁူႉဝႃႈပဵၼ်ဢလူဝ်ႇမၼ်းၸဝ်ႈ။ ၶႃႈႁၵ်ႉၸဝ်ႈႁဝ်း လူၺ်ႈသဵင်ႈသုတ်းမူတ်းၸႂ် ၶႃႈႁၵ်ႉၸဝ်ႈႁဝ်း လူၺ်ႈသဵင်ႈသုတ်းဢဵၼ်ႁႅင်း ၶႃႈယွၼ်းယုၵ်ႉမိုဝ်း သၵ်ႉၵႃႇ ပိုၼ်ႉတၢင်းယွင်ႈယေႃး ၶႃႈယွၼ်းယွင်ႈယေႃး ၼႃႇမၸိုဝ်ႈသဵင်ၸဝ်ႈဢေႃႈ ၶႃႈယွၼ်းသၵ်ႉၵႃႇ ဢၢပ်ႈတူဝ်ပဵၼ်ၶိူင်ႈပူႇၸေႃႇ ၼႂ်းဢသၢၵ်ႈၶႃႈ မီးၸဝ်ႈသူလဵဝ်ၵူၺ်းဢေႃႈ။ ပဵၼ်ၸဝ်ႈၽြႃး။ ၶႃႈယွမ်းတင်းသဵင်ႈ ၶႃႈယွမ်းတင်းသဵင်ႈ တႄႇထုင်ႉထွမ်ႇၵႂၢမ်းၸဝ်ႈၵူႈလွင်ႈ လွင်ႈဢၼ်လႆႈၸဝ်ႈသင်ႇလၢတ်ႈ ၶႃႈယွၼ်းႁဵတ်းၸွမ်း မိူဝ်ႈႁူႉဝႃႈပဵၼ်ဢလူဝ်ႇမၼ်းၸဝ်ႈ။ ၶႃႈႁၵ်ႉၸဝ်ႈႁဝ်း လူၺ်ႈသဵင်ႈသုတ်းမူတ်းၸႂ် ၶႃႈႁၵ်ႉၸဝ်ႈႁဝ်း လူၺ်ႈသဵင်ႈသုတ်းဢဵၼ်ႁႅင်း ၶႃႈယွၼ်းယုၵ်ႉမိုဝ်း သၵ်ႉၵႃႇ ပိုၼ်ႉတၢင်းယွင်ႈယေႃး ၶႃႈယွၼ်းယွင်ႈယေႃး ၼႃႇမၸိုဝ်ႈသဵင်ၸဝ်ႈဢေႃႈ ၶႃႈယွၼ်းသၵ်ႉၵႃႇ ဢၢပ်ႈတူဝ်ပဵၼ်ၶိူင်ႈပူႇၸေႃႇ ၼႂ်းဢသၢၵ်ႈၶႃႈ မီးၸဝ်ႈသူလဵဝ်ၵူၺ်းဢေႃႈ ပဵၼ်ၸဝ်ႈၽြႃး။ ၶႃႈ ၼႂ်းဢသၢၵ်ႈၶွင်ႁဝ်းၼႆႉၶႃႈ မီးၸဝ်ႈၽြႃးၼႆႉၶႃႈၼေႃႈ တီႈႁဵတ်းႁႂ်ႈၶႃႈ ဢသၢၵ်ႈၶွင်ႁဝ်းၶႃႈ ယူႇလွတ်ႈထိုင်ၵူႈဝၼ်းၼႆႉၶႃႈၼေႃႈ။ တၢင်ႇၵုင်ႇၵျေးၸူးၽြႃးပဵၼ်ၸဝ်ႈၶႃႈ။ ႁႃႇလေႇလုယႃႇ ၽြႃးၸဝ်ႈၶႃႈ။ လူၺ်ႈသဵင်ႈသုတ်းဢဵၼ်ႁႅင်း ၶႃႈယွၼ်းယုၵ်ႉမိုဝ်း သၵ်ႉၵႃႇ ပိုၼ်ႉတၢင်းယွင်ႈယေႃး ၶႃႈယွၼ်းယွင်ႈယေႃး ၼႃႇမၸိုဝ်ႈသဵင်ၸဝ်ႈဢေႃႈ ၶႃႈယွၼ်းသၵ်ႉၵႃႇ ဢၢပ်ႈတူဝ်ပဵၼ်ၶိူင်ႈပူႇၸေႃႇ ၼႂ်းဢသၢၵ်ႈၶႃႈ မီးၸဝ်ႈသူလဵဝ်ၵူၺ်းဢေႃႈ ပဵၼ်ၸဝ်ႈၽြႃး။ ၶႃႈ တၢင်ႇၵုင်ႇၵျေးၸူးၽြႃးပဵၼ်ၸဝ်ႈၶႃႈ။ ၽြႃးပဵၼ်ၸဝ်ႈ ပဵၼ်ၸဝ်ႈၶွင်ဢသၢၵ်ႈၶွင်ႁဝ်းၶႃႈ။ ၽြႃးပဵၼ်ၸဝ်ႈ ယႂ်ႇမျၢတ်ႈလႄႈ သုင်သုတ်း ၽြႃးပဵၼ်ၸဝ်ႈၶႃႈ။ တၢင်ႇၵုင်ႇၵျေးၸူးၸွတ်ႇႁဝ်းသေၵမ်း ၽြႃးပဵၼ်ၸဝ်ႈၶႃႈ။ ဝၼ်းမိူဝ်ႈၼႆႉ ၽြႃးပဵၼ်ၸဝ်ႈ ႁဵတ်းၵၢၼ်ၼႂ်းႁူဝ်ၸႂ်ၶွင်ႁဝ်းသေၵမ်း ၽြႃးၸဝ်ႈၶႃႈ။ ၽြႃးပဵၼ်ၸဝ်ႈ တိူဝ်ႉထုၵ်ႇႁူဝ်ၸႂ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉသေၵမ်း ၽြႃးၸဝ်ႈၶႃႈ။ ႁႄႇလုယႃႇ ၼွင်ႉၸဝ်ႈၶႃႈ။ ဝၼ်းမိူဝ်ႈၼႆႉ ဢပႃႇၼသတိၶႃႈ တေႃႇထိုင်တၢႆ ၼိူဝ်မႆႉဝႃႈမိုဝ်း ၸဝ်ႈၽြႃး တႃႇထုၵ်ႉၶႃႈ ဝၼ်းမိူဝ်ႈၼႆႉ။ ၸဝ်ႈၽြႃး တႃႇထုၵ်ႉၶႃႈ ဝၼ်းမိူဝ်ႈၼႆႉ။ ၸဝ်ႈၽြႃး တႃႇထုၵ်ႉၶႃႈ ဝၼ်းမိူဝ်ႈၼႆႉ ဢပႃႇၼသတိၶႃႈ တေႃႇထိုင်တၢႆ ၼိူဝ်မႆႉဝႃႈမိုဝ်း ၸဝ်ႈၽြႃး တႃႇထုၵ်ႉၶႃႈ ဝၼ်းမိူဝ်ႈၼႆႉ။ ဢသၢၵ်ႈလိပ်း ဢမ်ႇဝႃႈတၢႆ ဢမ်ႇဝႃႈၶေႃးလႄႈႁွင်ႉႁႆႈ တေယူႇပိူဝ်ႈတေႁၵ်ႉသဵင်ႈမူတ်းႁူဝ်ၸႂ် တေယူႇပိူဝ်ႈတေပဝ်ႇ ပိူဝ်ႈတေလဝ်ႈလၢတ်ႈလွင်ႈမၼ်းၸဝ်ႈ တေယူႇပိူဝ်ႈႁွင်ႉၵႂၢမ်းယွင်ႈယေႃး ၸိုဝ်ႈသဵင်ၸဝ်ႈဢေႃႈ။ ၸဝ်ႈၽြႃး တႃႇထုၵ်ႉၶႃႈ။ ၸဝ်ႈၽြႃး တႃႇထုၵ်ႉၶႃႈ ဝၼ်းမိူဝ်ႈၼႆႉ။ ၸဝ်ႈၽြႃး တႃႇထုၵ်ႉၶႃႈ ဝၼ်းမိူဝ်ႈၼႆႉ ဢပႃႇၼသတိၶႃႈ တေႃႇထိုင်တၢႆ ၼိူဝ်မႆႉဝႃႈမိုဝ်း ၸဝ်ႈၽြႃး တႃႇထုၵ်ႉၶႃႈ ဝၼ်းမိူဝ်ႈၼႆႉ။ ဢသၢၵ်ႈလိပ်း ဢမ်ႇဝႃႈတၢႆ ဢမ်ႇဝႃႈၶေႃးလႄႈႁွင်ႉႁႆႈ တေယူႇပိူဝ်ႈတေႁၵ်ႉသဵင်ႈမူတ်းႁူဝ်ၸႂ် တေယူႇပိူဝ်ႈတေပဝ်ႇ ပိူဝ်ႈတေလဝ်ႈလၢတ်ႈလွင်ႈမၼ်းၸဝ်ႈ တေယူႇပိူဝ်ႈႁွင်ႉၵႂၢမ်းယွင်ႈယေႃး ၸိုဝ်ႈသဵင်ၸဝ်ႈဢေႃႈ။ ဢသၢၵ်ႈလိပ်း ဢမ်ႇဝႃႈတၢႆ ဢမ်ႇဝႃႈၶေႃးလႄႈႁွင်ႉႁႆႈ တေယူႇပိူဝ်ႈတေႁၵ်ႉသဵင်ႈမူတ်းႁူဝ်ၸႂ် တေယူႇပိူဝ်ႈတေပဝ်ႇ ပိူဝ်ႈတေလဝ်ႈလၢတ်ႈလွင်ႈမၼ်းၸဝ်ႈ တေယူႇပိူဝ်ႈႁွင်ႉၵႂၢမ်းယွင်ႈယေႃး ၸိုဝ်ႈသဵင်ၸဝ်ႈဢေႃႈ။ ဢသၢၵ်ႈလိပ်း ဢမ်ႇဝႃႈတၢႆ ဢမ်ႇဝႃႈၶေႃးလႄႈႁွင်ႉႁႆႈ တေယူႇပိူဝ်ႈတေႁၵ်ႉသဵင်ႈမူတ်းႁူဝ်ၸႂ် တေယူႇပိူဝ်ႈတေပဝ်ႇ ပိူဝ်ႈတေလဝ်ႈလၢတ်ႈလွင်ႈမၼ်းၸဝ်ႈ တေယူႇပိူဝ်ႈႁွင်ႉၵႂၢမ်းယွင်ႈယေႃး ၸိုဝ်ႈသဵင်ၸဝ်ႈဢေႃႈ။ တေယူႇပိူဝ်ႈႁွင်ႉၵႂၢမ်းယွင်ႈယေႃး ၸိုဝ်ႈသဵင်ၸဝ်ႈဢေႃႈ။ ၶႃႈ တၢင်ႇၵုင်ႇၵျေးၸူး ၽြႃးပဵၼ်ၸဝ်ႈ ၼႆၶႃႈၼေႃႈ။ ႁဝ်းၶႃႈ ယူႇပိူဝ်ႈတေႁွင်ႉၵႂၢမ်းယွင်ႈယေႃး ၽြႃးပဵၼ်ၸဝ်ႈ ၼႆၶႃႈ။ ၽြႃးပဵၼ်ၸဝ်ႈၶႃႈ ပေႃႈၸဝ်ႈႁဝ်းၶႃႈ ပဵၼ်ပေႃႈၸဝ်ႈ တီႈယႂ်ႇမျၢတ်ႈလႄႈ သုင်သုတ်းၶႃႈ၊ ပဵၼ်ၸဝ်ႈၶွင်ဢသၢၵ်ႈၶွင်ႁဝ်းၼႆ တၢင်ႇၵုင်ႇၵျေးၸူး ၽြႃးပဵၼ်ၸဝ်ႈ။ ၼႂ်းၶမ်ႈၶိုၼ်းၼႆႉ ၽြႃးပဵၼ်ၸဝ်ႈ ႁဵတ်းၵၢၼ် ၼႂ်းႁူဝ်ၸႂ်ၶွင်ႁဝ်း ဢွၼ်ႁူဝ်ၼမ်းၼႃႈႁဝ်း ၽြႃးၸဝ်ႈၶႃႈ။ ပေႃႈၸဝ်ႈပဵၼ်ပေႃႈယႂ်ႇမျၢတ်ႈ တီႈသုင်သုတ်း ၼႂ်းဢသၢၵ်ႈၶွင်ႁဝ်းၶႃႈ ပီႈၼွင်ႉတင်းသဵင်ႈ။ ႁႃႇလေႇလုယႃႇ ၸဝ်ႈၶႃႈ။ ႁႂ်ႈၸိုဝ်ႈသဵင်ၸဝ်ႈႁဝ်း ပဵၼ်တီႈယုၵ်ႉယွင်ႈ ဝႆႈသႃ ၸဝ်ႈယေႇသု။ ႁဝ်းၽွမ်ႉၸႂ်ၵၼ် သူးတွင်း ယွၼ်းႁႂ်ႈမိူင်းၸဝ်ႈႁဝ်း တေပဵၼ်သေၵမ်း။ ပေႃႈၸဝ်ႈၶႃႈ။ ပေႃႈၸဝ်ႈၶႃႈ ၽြႃးပဵၼ်ၸဝ်ႈ မိူင်းၵၢင်ႁၢဝ် ႁႂ်ႈၸိုဝ်ႈသဵင်ၸဝ်ႈႁဝ်း ပဵၼ်တီႈယုၵ်ႉယွင်ႈ ဝႆႈသႃ ၸဝ်ႈယေႇသု။ ႁဝ်းၽွမ်ႉၸႂ်ၵၼ် သူးတွင်း ယွၼ်းႁႂ်ႈမိူင်းၸဝ်ႈႁဝ်း တေပဵၼ်သေၵမ်း။ ႁႂ်ႈလိၼ်မိူင်းၸဝ်ႈႁဝ်း မႃးတင်ႈယူႇဝူင်ႈၵၢင်ႁဝ်း၊ ႁႂ်ႈဢလူဝ်းၸဝ်ႈႁဝ်း ဢွင်ႇမႅင်ႇၼႂ်းႁဝ်း။ မိူင်းၵၢင်ႁၢဝ်ၼၼ်ႉ ပဵၼ်ၸိူင်ႉႁိုဝ် ႁႂ်ႈလိၼ်မိူင်းလေႃးၵႃႉ ပဵၼ်ၸိူင်ႉၼၼ်။ ႁႂ်ႈမုၼ်ၽုင်မီးတီႈ ၸဝ်ႈႁဝ်း ၸဝ်ႈထႃႇဝရႃႇ။ ပေႃႈၸဝ်ႈၶႃႈ ၽြႃးပဵၼ်ၸဝ်ႈ မိူင်းၵၢင်ႁၢဝ် ႁႂ်ႈၸိုဝ်ႈသဵင်ၸဝ်ႈႁဝ်း ပဵၼ်တီႈယုၵ်ႉယွင်ႈဝႆႈသႃ ၸဝ်ႈယေႇသု ႁဝ်းၽွမ်ႉၸႂ်ၵၼ်သူးတွင်း ယွၼ်းႁႂ်ႈမိူင်းၸဝ်ႈႁဝ်း တႄႉပဵၼ်သေၵမ်း ႁႂ်ႈလိၼ်မိူင်းၸဝ်ႈႁဝ်း မႃးတင်ႈယူႇဝူင်ႈၵၢင်ႁဝ်း ႁႂ်ႈဢလူဝ်ႇၸဝ်ႈႁဝ်း ဢွင်ႇမႅင်ႇၼႂ်းႁဝ်း။ မိူင်းၵၢင်ႁၢဝ်ၼၼ်ႉ ပဵၼ်ၸိူင်ႉႁိုဝ် ႁႂ်ႈလိၼ်မိူင်းလေႃးၵႃႉ ပဵၼ်ၸိူင်ႉၼၼ် ႁႂ်ႈမုၼ်ၽုင်မီးတီႈၸဝ်ႈႁဝ်း ၸဝ်ႈထႃႇဝရႃႇ။ ဢႃႇမဵၼ်ႇ ဢႃႇမဵၼ်ႇ။ ႁႂ်ႈမုၼ်သရေႇမီးတီႈၸဝ်ႈႁဝ်းၶႃႈသေၵမ်း။ ဢႃႇမဵၼ်ႇ ဢႃႇမဵၼ်ႇ။ ႁႂ်ႈမုၼ်သရေႇမီးတီႈၸဝ်ႈႁဝ်းၶႃႈသေၵမ်း။ ႁႂ်ႈလိၼ်မိူင်းၸဝ်ႈႁဝ်း မႃးတင်ႈယူႇဝူင်ႈၵၢင်ႁဝ်း ႁႂ်ႈဢလူဝ်ႇၸဝ်ႈႁဝ်း ဢွင်ႇမႅင်ႇၼႂ်းႁဝ်း။ မိူင်းၵၢင်ႁၢဝ်ၼၼ်ႉ ပဵၼ်ၸိူင်ႉႁိုဝ် ႁႂ်ႈလိၼ်မိူင်းလေႃးၵႃႉ ပဵၼ်ၸိူင်ႉၼၼ် ႁႂ်ႈမုၼ်ၽုင်မီးတီႈၸဝ်ႈႁဝ်း ၸဝ်ႈထႃႇဝရႃႇ။ ႁႂ်ႈမုၼ်ၽုင်မီးတီႈၸဝ်ႈႁဝ်း ၸဝ်ႈထႃႇဝရႃႇ။ ဢူဝ်ႈ ၽြႃးပဵၼ်ၸဝ်ႈၶႃႈ တၢင်းၵုင်ႇၵျေးၸူးၸဝ်ႈႁဝ်းသေၵမ်း ၽြႃးပဵၼ်ၸဝ်ႈၶႃႈ။ ၼႂ်းၶမ်ႈၶိုၼ်းၼႆႉ ႁႂ်ႈမုၼ်ၽုင်ၶွင်ၽြႃးပဵၼ်ၸဝ်ႈႁဝ်း ယႂ်ႇမျၢတ်ႈလႄႈသုင်သုတ်းၼႆႉၶႃႈ ယူႇၼႂ်းဢသၢၵ်ႈႁဝ်းၶႃႈသေၵမ်း ယူႇၼႂ်းၵႄႈၵၢင်ႁဝ်းၶႃႈ ပီႈၼွင်ႉၵူႈၵေႃႉတီႈၼႆႈသေၵမ်း ၽြႃးပဵၼ်ၸဝ်ႈၶႃႈ။ တၢင်းၵုင်ႇၵျေးၸူးၸဝ်ႈႁဝ်းသေၵမ်း ၽြႃးပဵၼ်ၸဝ်ႈၶႃႈ။ ၽြႃးပဵၼ်ၸဝ်ႈၶႃႈ ႁႃႇလေႇလုယႃႇ လုၵ်ႈ ယွၼ်းၽြႃးပဵၼ်ၸဝ်ႈႁဝ်းၶႃႈ ႁဵတ်းၵၢၼ်ၼႂ်းႁူဝ်ၸႂ်ႁဝ်းၶႃႈ ပီႈၼွင်ႉတင်းသဵင်ႈ ၼႂ်းၶမ်ႈၶိုၼ်းၼႆႉ ၽြႃးၸဝ်ႈၶႃႈ။ ႁဝ်းၶႃႈတေလႆႈထွမ်ႇၸမ်ႇမၼ်ႇတြႃးၶွင်ၽြႃးပဵၼ်ၸဝ်ႈ ၵေႃႈယွၼ်းၽြႃးပဵၼ်ၸဝ်ႈၶႃႈ ႁဵတ်းၵၢၼ်ၼႂ်းႁူဝ်ၸႂ်ၶွင်ႁဝ်းၶႃႈသေၵမ်း ၽြႃးၸဝ်ႈၶႃႈ။ ႁႃႇလေႇလုယႃႇ ႁႃႇလေႇလုယႃႇ။ ႁႂ်ႈဢလူဝ်ႇၸဝ်ႈႁဝ်း ဢွင်ႇမႅင်ႇၼႂ်းႁဝ်း။ မိူင်းၵၢင်ႁၢဝ်ၼၼ်ႉ ပဵၼ်ၸိူင်ႉႁိုဝ် ႁႂ်ႈလိၼ်မိူင်းလေႃးၵႃႉ ပဵၼ်ၸိူင်ႉၼၼ် ႁႂ်ႈမုၼ်ၽုင်မီးတီႈၸဝ်ႈႁဝ်း ၸဝ်ႈထႃႇဝရႃႇ။ ႁႂ်ႈလိၼ်မိူင်း ႁႂ်ႈလိၼ်မိူင်းၸဝ်ႈႁဝ်း မႃးတင်ႈယူႇဝူင်ႈၵၢင်ႁဝ်း ႁႂ်ႈဢလူဝ်ႇၸဝ်ႈႁဝ်း ဢွင်ႇမႅင်ႇၼႂ်းႁဝ်း။ မိူင်းၵၢင်ႁၢဝ်ၼၼ်ႉ ပဵၼ်ၸိူင်ႉႁိုဝ် ႁႂ်ႈလိၼ်မိူင်းလေႃးၵႃႉ ပဵၼ်ၸိူင်ႉၼၼ် ႁႂ်ႈမုၼ်ၽုင်မီးတီႈၸဝ်ႈႁဝ်း ၸဝ်ႈထႃႇဝရႃႇ။ ႁႂ်ႈမုၼ်ၽုင်မီးတီႈၸဝ်ႈႁဝ်း ၸဝ်ႈထႃႇဝရႃႇ။ ႁႂ်ႈမုၼ်ၽုင်မီးတီႈ ၸဝ်ႈႁဝ်း ၸဝ်ႈထႃႇဝရႃႇ။ ဢူဝ်ႈ ၽြႃးပဵၼ်ၸဝ်ႈတီႈၶႃႈ လုၵ်ႈတၢင်းၵုင်ႇၵျေးၸူးၸဝ်ႈႁဝ်းသေၵမ်း ၽြႃးပဵၼ်ၸဝ်ႈၶႃႈ။ ၼႂ်းၶမ်ႈၶိုၼ်းၼႆႉ တီႈႁဝ်းၶႃႈလႆႈမႃးၵူဝ်းၵႂၢႆႇဝႆႈသႃၽြႃးပဵၼ်ၸဝ်ႈ လႆႈမႃးယွင်ႈယေႃးၽြႃးပဵၼ်ၸဝ်ႈ ၼႂ်းၶမ်ႈၶိုၼ်းၼႆႉ တၢင်းၵုင်ႇၵျေးၸူးၸဝ်ႈႁဝ်းသေၵမ်း ၽြႃးပဵၼ်ၸဝ်ႈၶႃႈ။ တေႃႇမႃး ႁဝ်းၶႃႈတေလႆႈထွမ်ႇၸမ်ႇမၼ်ႇတြႃးၶွင်ၽြႃးပဵၼ်ၸဝ်ႈ ၼႂ်းၶမ်ႈၶိုၼ်းၼႆႉ ယွၼ်းၽြႃးပဵၼ်ၸဝ်ႈၶႃႈ ပိုတ်ႇႁူႁဝ်းၶႃႈ လႆႈယိၼ်းသဵင်ၶွင်ၽြႃးပဵၼ်ၸဝ်ႈ၊ ပိုတ်ႇတႃႁဝ်းၶႃႈ ႁႂ်ႈလႆႈႁၼ်တၢင်းႁၵ်ႉၶွင်ၽြႃးပဵၼ်ၸဝ်ႈသေၵမ်း၊ ပိုတ်ႇၸႂ်ၶွင်ႁဝ်းၶႃႈ ႁႂ်ႈလႆႈၶဝ်ႈၸႂ် လႆႈပွင်ႇၸႂ် ၼႂ်းသမ်ႇမႃႇၵျၢမ်းလိၵ်ႈၶွင်ၽြႃးပဵၼ်ၸဝ်ႈ ၽၢၼ်ႇတၢင်းသြႃႇဢႃႇၸၢၼ်ႇ ၼႂ်းၶမ်ႈၶိုၼ်းၼႆႉ ၽြႃးပဵၼ်ၸဝ်ႈၶႃႈ။ လုၵ်ႈတၢင်းၵျေးၸူးၸဝ်ႈႁဝ်းသေၵမ်း၊ လုၵ်ႈယွၼ်းဢၢပ်ႈၶၢဝ်းယၢမ်း ၼႂ်းၶမ်ႈၶိုၼ်းၼႆႉၶႃႈ ႁိုဝ်ဝေးလႃးၼႆႉၶႃႈ ႁဝ်းၶႃႈပီႈၼွင်ႉတင်းသဵင်ႈ တေလႆႈၵူဝ်းၵႂၢႆႇဝႆႈသႃၽြႃးပဵၼ်ၸဝ်ႈ ၼႂ်းၶမ်ႈၶိုၼ်းၼႆႉ ႁႂ်ႈပဵၼ်ၶိူင်ႈပူႇၸေႃႇ တီႈယူႇၽၢႆႇၼႃႈၽြႃးပဵၼ်ၸဝ်ႈသေၵမ်း။ ၽြႃးပဵၼ်ၸဝ်ႈၶႃႈ လုၵ်ႈတၢင်းၵျေးၸူးၸဝ်ႈႁဝ်းၼႆႉၶႃႈ လုၵ်ႈသူးတွင်းလႄႈ လဝ်ႈယွၼ်းၼႂ်းၼႃႇမၸိုဝ်ႈသဵင် ၸဝ်ႈယေႇသုၶရိတ်ႉ သူလဵဝ်ပႃးလဵဝ်သေၵမ်းတီႈၶႃႈ။ ဢႃႇမဵၼ်ႇ။ ယွၼ်းသဵင်တူပ်းမိုဝ်းယွင်ႈယေႃးၽြႃးပဵၼ်ၸဝ်ႈဢိတ်းၶႃႈ။ ၼင်ႇၵုင်ႇၵျေးၸူးၽြႃးပဵၼ်ၸဝ်ႈၶႃႈ။ ဢေႃႈ တၢင်ႇၵျေးၸူး ၽြႃးပဵၼ်ၸဝ်ႈဢေႃႈ။ ပီႈၼွင်ႉႁဝ်းၶႃႈ ဢွၼ်ႁူဝ်ႁဝ်းၶႃႈ ႁဵတ်းဝတ်ႉၵူဝ်းၵႂၢႆႇ ယွင်ႈယေႃးၽြႃးပဵၼ်ၸဝ်ႈၼႆ ယွၼ်းသဵင်တူပ်းမိုဝ်း ပုၼ်ႈတႃႇပီႈၼွင်ႉႁဝ်းၶႃႈသေၵမ်းၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းဢေႃႈ။ ၵမ်းၼႆႉ ပီႈၼွင်ႉတီႈမီးလုၵ်ႈဢွၼ်ႇၶႃႈၼေႃႈ မိူဝ်ႈၵႆႈတႄႉတႄႉၶႃႈၵေႃႈ လၢတ်ႈၵမ်းၶႃႈၼေႃႈ ၵူၺ်းၵႃႈ ပီႈၼွင်ႉၵေႃႈ ဢမ်ႇပႆႇမႃးၵၼ်တင်းမူတ်း။ လုၵ်ႈဢွၼ်ႇႁဝ်းၶႃႈ တေမီးၵၢၼ်သွၼ်တၢင်းၼွၵ်ႈၶႃႈၼေႃႈ ၶဝ်တေမီးၵၢၼ်လဵၼ်ႈၵဵမ်း ယဝ်ႉၵေႃႈ ၶဝ်တေမီးၶူဝ်းတွၼ်ႈ ဢိတ်းဢိတ်းဢွတ်းဢွတ်းၼႆၶႃႈဝႃႈ။ ၵွပ်ႈၸိူင်ႉၼၼ် ပီႈၼွင်ႉတီႈမီးလုၵ်ႈဢွၼ်ႇၶႃႈၼေႃႈ ဢဝ်လုၵ်ႈပီႈၼွင်ႉႁဝ်းၶဝ် ၵႂႃႇတီႈၽိုၵ်းသွၼ်တၢင်းၼွၵ်ႈၵေႃႈ တေပဵၼ်တၢင်းလီ ပုၼ်ႈတႃႇပီႈၼွင်ႉ ယဝ်ႉၵေႃႈ ဢိၵ်ႇပႃးတင်းၵူၼ်းတင်းၼမ်ၶႃႈဢေႃႈ။ လုၵ်ႈဢွၼ်ႇႁဝ်းၶႃႈၵေႃႈ တေမီးတၢင်းၸူမ်းသိူဝ်းၶႃႈၼေႃႈ။ ဢေႃႈၶႃႈ ၵွပ်ႈၸိူင်ႉၼၼ် ပီႈၼွင်ႉၵေႃႈ ဢဝ်ဢွၵ်ႇၵႂႃႇလႆႈၶႃႈၼေႃႈ တီႈလုၵ်ႈဢွၼ်ႇ။ ယဝ်ႉၵေႃႈ တေမီးၵူၼ်းတူၺ်းယူႇဢေႃႈ တေမီးၶူးသွၼ် သီႇႁႃႈၵေႃႉ ယဝ်ႉၵေႃႈ ယႃႇပေမႆႈၸႂ် ပုၼ်ႈတႃႇလုၵ်ႈဢွၼ်ႇၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၵေႃႈ တေတူၺ်းပၼ်။ ၶိင်ႇၶၢဝ်းယၢမ်းၼႆႉၼႆႉ ႁဝ်းၶႃႈ ယွၼ်းႁပ်ႉတွၼ်ႈ ဢေႃႈၶႃႈ သြႃႇမိၼ်းဢွင်ႇႁဝ်းၶႃႈ တေမႃးပၼ်ၵႂၢမ်းၽြႃးပဵၼ်ၸဝ်ႈ။ ယွၼ်းသဵင်တူပ်းမိုဝ်း ႁပ်ႉတွၼ်ႈ သြႃႇၸၢႆးမိၼ်းဢွင်ႇဢေႃႈ။ ဢေႃႈၶႃႈ။ ႁႂ်ႈပဵၼ်မုၼ်သရေႇ တီႈၸဝ်ႈယေႇသုသေၵမ်းၶႃႈဢေႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈတႄႉ ပဵၼ်ၵူၼ်းယူဝ်းယူဝ်း မိူၼ်ၵၼ်ၵူၺ်းၶႃႈၼေႃႈ။ ၽြႃးပဵၼ်ၸဝ်ႈ လိူၵ်ႈႁဝ်းၶႃႈၵေႃႈ ဢမ်ႇမိူၼ်ၵၼ်ၶႃႈၼေႃႈ။ ၵေႃႈၼႆ ပဵၼ်ႁိုဝ်ၵေႃႈ မိူဝ်ႈၼႆႉ ၼင်ႇႁိုဝ်ႁဝ်းတေလႆႈဝူၼ်ႉတူၺ်းၶိုၼ်း ၼႂ်းၸူဝ်ႈတႃႇဢသၢၵ်ႈႁဝ်း တေလႆႈႁဵတ်းၸိူင်ႉႁိုဝ်ၽွင်ႈၼေႃႈ။ ႁူဝ်ၶေႃႈမၼ်း ပီႈၼွင်ႉၸွင်ႇလၢတ်ႈလႆႈၶႃႈ၊ ႁူဝ်ၶေႃႈမၼ်းပဵၼ်သင်ၶႃႈ။ ပႅတ်ႈဢၼ်ၵဝ်ႇ ပုၼ်ႈႁပ်ႉဢၼ်မႂ်ႇ ၸွင်ႇၸႂ်ႈၶႃႈၼေႃႈ။ ဢေႃႈၶႃႈ တႄႉတႄႉ ပၼ်ႁူဝ်ၶေႃႈၼႆႉ ၶႃႈဢမ်ႇလႆႈၶဝ်ႈႁူမ်ႈ ၽွမ်ႉတုမ်ၵၼ်သွင်ပွၵ်ႈၶႃႈ ပီႈၼွင်ႉၶႃႈ။ ၶႃႈၵေႃႈတူၺ်းတီႈၼႂ်းပပ်ႉဢေႃႈ ၵေႃႈဝႃႈ ဢေႃႈ ပီၼႆႉ ပိူၼ်ႈပၼ်ႁူဝ်ၶေႃႈဝႆႉဝႃႈ ပႅတ်ႈဢၼ်ၵဝ်ႇ ပုၼ်ႈႁပ်ႉဢၼ်မႂ်ႇဝႆႉလူးၼႆ ၶႃႈၵေႃႈလႆႈပွင်ႇၸႂ် ယဝ်ႉၵေႃႈ မႄးႁႅၼ်းၵႂၢမ်းၽြႃးပဵၼ်ၸဝ်ႈ ၸွမ်းဢၼ်ၼႆႉၶႃႈဢေႃႈ ပီႈၼွင်ႉၶႃႈ။ ၶႃႈၵေႃႈၵၼ်ႇတေႃးပုၼ်ႈ ၶၼၵမ်ႇမၵၢၼ်ႁဝ်းၶႃႈ ၶႃႈဢမ်ႇလႆႈပၶျုမ်း ၶႃႈဢမ်ႇလႆႈၽွမ်ႉတုမ်တင်းပီႈၼွင်ႉႁဝ်းၶႃႈ သွင်ပွၵ်ႈၶႃႈဢေႃႈ။ ဢေႃႈၶႃႈ ၵွပ်ႈပိူဝ်ႈဝႃႈ ၶႃႈမီးၵၢၼ်မီးငၢၼ်း မၼ်းပဵၼ်ၵၢၼ်သုၼ်ႇတူဝ်ၶႃႈ ဢမ်ႇၸႂ်ႈပဵၼ်ၵၢၼ်ၽြႃးပဵၼ်ၸဝ်ႈၶႃႈ လၢတ်ႈသိုဝ်ႈသိုဝ်ႈၼႆၶႃႈၼေႃႈ။ ၵေႃႈယွၼ်းၶွင်ႇပၼ်သေၵမ်းၼႆ ၶႂ်ႈလၢတ်ႈပၼ်ၸိူင်ႉၼႆၶႃႈဢေႃႈ။ ၶႃႈယူႇတီႈလႂ်ၵေႃႈလႆႈၼေႃႈ ပီႈၼွင်ႉၼေႃႈ။ ႁၼ်ယူႇၶႃႈၼေႃႈ ပီႈၼွင်ႉၼေႃႈ။ ဢူဝ်ႇၶေႇၼေႃႈ မွၵ်ႈၵႃႈၼႆႉၵေႃႈ ၶႅပ်ႉၼႃႇ။ ႁၼ်ယူႇၶႃႈၼေႃႈ။ ပေႃးၶႂ်ႈၵူဝ်တၢင်းသုင်ဢိတ်းၼိုင်ႈ ၵွပ်ႈပိူဝ်ႈဝႃႈ မႆႈၸႂ်ဢီးတေႃႇ ပေႃးတူဝ်ၵေႃႈၼႆ မၼ်းၸဵပ်းၼႃႇၶႃႈ ပီႈၼွင်ႉၶႃႈ။ ယွၼ်းၶွင်ႇပၼ်ၶႃႈၼေႃႈ ယွၼ်းၶိုၼ်ႈဢိတ်းၼိုင်ႈ။ တႄႉတႄႉ ၶႃႈၶႂ်ႈယူႇတီႈတႅမ်ႇၵူၺ်းၶႃႈ။ ဢေႃႈ ဢေႃႈၶႃႈ။ မိူဝ်ႈၼႆႉၵေႃႈ တၢင်ႇၵျေးၸူးတီႈပီႈၼွင်ႉၶႃႈ မႃးႁူမ်ႈၸွမ်းၵၼ်ၼေႃႈ။ ပီႈၼွင်ႉဢိင်းၵလဵတ်ႈၵေႃႈ မီးၼမ်ၽွင်ႈၼႃႇ။ ယႃႇပေလၢတ်ႈဝႃႈ ၾရင်ႇၶဝ်ဢမ်ႇပေႃးၵဵဝ်ႇၶႃႈဢေႃႈ ပီႈၼွင်ႉၶႃႈၼႃႇ။ တေလၢတ်ႈဝႃႈယင်ၶႃႈ ဢိင်းၵလဵတ်ႈၼႆၶႃႈၼႃႇ။ ဢေႃႈၶႃႈ။ So I would like to thank you everybody, welcome all our friends from foreigner or something like this. So we thank you very much that come and join us. ၶႃႈလၢတ်ႈလႆႈမွၵ်ႈၵႃႈၼႆႉၶႃႈဢေႃႈ။ ဢၼ်ၼႆႉၵေႃႈ ယင်းပႆႇထုၵ်ႇတူၺ်းၶႃႈၼႃႇ ပီႈၼွင်ႉၼႃႇ။ ဢေႃႈၶႃႈ ၵေႃႈယိၼ်းၸူမ်းၼမ်ၼမ်ၶႃႈ။ ပီႈၼွင်ႉ ၸွင်ႇႁူႉၸၵ်းႁဝ်းၶႃႈၶႃႈ။ ၶႃႈပဵၼ်ၸၢႆးမိၼ်းဢွင်ႇၶႃႈဢေႃႈ။ ၸိူဝ်းၸဝ်ႈႁဝ်းၶႃႈ ပဵၼ်ၸိူဝ်းၸဝ်ႈရူႇပႃႇရူင်းၼႆ ယူႇတီႈသၼ်သၢႆးလူင်ဝႆႉၶႃႈဢေႃႈ။ ပေႃးပီႈၼွင်ႉႁဝ်းၶႃႈ မၢင်ၵေႃႉၵေႃႈ တေႁၼ်ၼႂ်းၾဵတ်ႉပုၵ်ႉၶႃႈၼေႃႈ။ ပီႈၼွင်ႉႁဝ်းၶႃႈၵေႃႈ ပဵၼ်ပီႈၼွင်ႉတႆး ဢၼ်တီႈယူႇတီႈၵဵင်းမႆႇၶႃႈဢေႃႈ။ ၵေႃႈႁဝ်းၶႃႈၵေႃႈ ပဵၼ်ပီႈပဵၼ်ၼွင်ႉၵၼ်ၼႆႉၵေႃႈ ၶဝ်ႈႁႃၵၼ်ယူႇ။ တီႈၸိူဝ်းၸဝ်ႈ တီႈၵဵင်းမႆႇၼႆႉ မီးၸိူဝ်းၸဝ်ႈ မွၵ်ႈၵႃႈႁႃႈတီႈၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ ပႃးတီႈၼႆႈတီႈၼိုင်ႈၶႃႈၼေႃႈ။ ၵေႃႈတၢင်ႇၵျေးၸူးၽြႃးပဵၼ်ၸဝ်ႈ မိူၼ်တင်းပီႈၼွင်ႉတႆးၵေႃႈ ဢမ်ႇၼမ်ၸိူင်ႉၼႆၶႃႈ။ မိူဝ်ႈလဵဝ်တႄႉ ပီႈၼွင်ႉတႆးၼမ်မႃးလွႆးလွႆးဢေႃႈ။ တူပ်းမိုဝ်းပၼ်ၸဝ်ႈယေႇသုၶႃႈ။ ဢေႃႈၶႃႈ ႁဝ်းႁဵတ်းဢမ်ႇၸႂ်ႈ ယႃႇပေဝႃႈ ႁဝ်းႁဵတ်း ႁဝ်းလၢတ်ႈလႄႈ ပဵၼ်မႃးဢမ်ႇၸႂ်ႈ။ ပေႃးၽြႃးပဵၼ်ၸဝ်ႈဢမ်ႇၸွႆႈ မၼ်းဢမ်ႇပဵၼ်လႆႈၶႃႈ။ ၼႆႉၶႃႈတေလၢတ်ႈၼႄ မိူဝ်ႈႁဝ်းၶႃႈပရၵၢတ်ႇဢွၼ်တၢင်းၼၼ်ႉၼႃႇ ပိူၼ်ႈတွၼ်ႈႁပ်ႉႁဝ်းဢေႃႈ။ ယဝ်ႉၵေႃႈ ပိူၼ်ႈၵေႃႈဢမ်ႇယုမ်ႇၶႃႈ။ ၽိူဝ်ႇ 2-3 ပီဝၢႆးလင်ၼႆႉၼႃႇ 2-3 ပီ ၵူၼ်းၵေႃႈယုမ်ႇၼမ်တႄႉတႄႉဝႃႈဝႃႈဢေႃႈ ပီႈၼွင်ႉၶႃႈ။ ႁဝ်းပွင်ႇၸႂ်ဝႃႈ ပေႃးႁဝ်းလၢတ်ႈ ပေႃးႁဝ်းမေႃလၢတ်ႈမေႃၸႃလႄႈ ပိူၼ်ႈမႃးယုမ်ႇၼႆတႄႉ မိူဝ်ႈဢွၼ်တၢင်း 10 ပီၵေႃႈ ၵူၼ်းယုမ်ႇၼမ်ၼႃႇယဝ်ႉ ၸွင်ႇၸႂ်ႈၶႃႈၼေႃႈ။ ၵူၺ်းၵႃႈဝႃႈ ၵူၼ်းတီႈမႃးယုမ်ႇၼမ်ၼမ်ၼႆႉ ၶဝ်တင်း 4-5 ပီ ဝၢင်ႇၵၢင်ဢၼ်တီႈၶူဝ်ႇဝိတ်ႉၼၼ်ႉၶႃႈ ပီႈၼွင်ႉၶႃႈ ၼမ်တႄႉၼမ်ဝႃႈ ၵူၼ်းပီႈၼွင်ႉတႆးႁဝ်းၶႃႈ မႃးယုမ်ႇယမ်ၼႆႉၼႃႇ။ မိူဝ်ႈပဵၼ်ၶူဝ်ႇဝိတ်ႉၵေႃႈ ဢူဝ်း ၵူၼ်းတီႈမႃးႁပ်ႉယုမ်ႇၸဝ်ႈယေႇသုၵေႃႈ ပဵၼ်ၵူႈတီႈၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈဝႃႈပဵၼ်တီႈၵဵင်းမႆႇႁဝ်းၵူၺ်းၶႃႈ။ ၶႃႈႁၼ်လၢႆလၢႆတီႈ ပီႈၼွင်ႉတႆးႁဝ်းၶႃႈ မႃးႁပ်ႉယုမ်ႇၸဝ်ႈယေႇသုၼၼ်ႉ ၵွပ်ႈပိူဝ်ႈၸဝ်ႈယေႇသုႁဵတ်းဢေႃႈ ႁဝ်းႁဵတ်းဢမ်ႇၸႂ်ႈၶႃႈ။ ႁဝ်းၼႆႉပဵၼ်ၵူၼ်းတီႈယူဝ်းယူဝ်းၵူၺ်းၶႃႈဢေႃႈ ပီႈၼွင်ႉၶႃႈ။ ၽြႃးပဵၼ်ၸဝ်ႈပဵၼ်ၵေႃႉတီႈႁဵတ်းတင်းသဵင်ႈတင်းမူတ်းဢေႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းဢွၼ်ၵၼ်တေလႆႈႁတ်းလၢတ်ႈဝႃႈ ၸဝ်ႈယေႇသု ၽြႃးပဵၼ်ၸဝ်ႈ ဢသၢၵ်ႈလိပ်းၼႆ ႁဝ်းလူဝ်ႇလႆႈႁတ်းလၢတ်ႈတီႈပိူၼ်ႈတၢင်ႇၵေႃႉၸိူင်ႉၼႆၼႆၶႃႈ။ ဢၼ်ၼႆႉပဵၼ်ဢွၼ်တၢင်းၼေႃႈ တီႈဢမ်ႇပႆႇၶဝ်ႈတြႃးတိူဝ်ႉၵေႃႈ ၶႂ်ႈတူင်ႉတိုင်ႇၵၼ်တင်းပီႈၼွင်ႉႁဝ်းၶႃႈဢေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼႆ ႁဝ်းၶႃႈသူးတွင်းၵမ်ႉၶႃႈၼေႃႈ။ ဢေႃႈၶႃႈ ယွၼ်းႁဝ်းၶႃႈတေဝႆႉၶၢဝ်းယၢမ်းၼႆႉ ပုၼ်ႈတႃႇ ႁႂ်ႈဝိၺိၺ်ႇမူတ်းၸၢင်ႇၸဝ်ႈ မႄးႁႅၼ်းပၼ်ႁူဝ်ၸႂ်ႁဝ်းၶႃႈ၊ မႄးႁႅၼ်းပၼ်ႁူႁဝ်းၶႃႈ၊ မႄးႁႅၼ်းပၼ်မၢၵ်ႇတႃႁဝ်းၶႃႈ၊ မႄးႁႅၼ်းပၼ်လိၼ်ႉၵဝ်ၶႃႈ။ တင်းသဵင်ႈတင်းမူတ်း တီႈႁဝ်းလႆႈငိၼ်းမိူဝ်ႈၼႆႉၼႆႉ ႁႂ်ႈပဵၼ်တီႈၸဝ်ႈယေႇသုသေၵမ်းၼႆ ႁဝ်းဢွၼ်ၵၼ်သူးတွင်းၸွမ်းၵၼ်ၸိူင်ႉၼႆၶႃႈဢေႃႈ။ သူးတွင်းၶႃႈဢေႃႈ။ တၢင်ႇၵျေးၸူး ၽြႃးပဵၼ်ၸဝ်ႈတီႈၶႃႈ၊ ႁႂ်ႈဝိၺိၺ်ႇမူတ်းၸၢင်ႇၸဝ်ႈ လူင်းမႃးမီးယူႇလူၺ်ႈၵၼ်တင်းႁဝ်းၶႃႈ၊ ဢုပ်ႉပိူင်ႇၵၼ်ၼိူဝ်ႁူဝ်ၸႂ်ႁဝ်းၶႃႈ၊ ႁႂ်ႈၽြႃးပဵၼ်ၸဝ်ႈ ယူႇလိူဝ်ႁဝ်းၶႃႈ တင်းသဵင်ႈတင်းမူတ်းသေၵမ်းၶႃႈ။ ဢဝ်ဝိၺိၺ်ႇမူတ်းၸၢင်ႇၸဝ်ႈၶႃႈသေလႄႈ သွၼ်ပၼ်ႁဝ်းၶႃႈ၊ ဢဝ်ဝိၺိၺ်ႇမူတ်းၸၢင်ႇၸဝ်ႈသေလႄႈ မႄးႁႅၼ်းပၼ်ႁဝ်းၶႃႈသေၵမ်းၼႆ ႁဝ်းၶႃႈပိုင်ႈဢိင်ၸဝ်ႈယေႇသုသေလႄႈ သူးတွင်းသၵၢပ်ႈတီႈၶႃႈဢေႃႈ။ ဢႃႇမဵၼ်ႇ။ ဝၼ်းမိူဝ်ႈၼႆႉ ၸုၼ်ႉဢၼ်ၵဝ်ႇ ပုၼ်ႈႁပ်ႉဢၼ်မႂ်ႇၼႆၶႃႈၼေႃႈ ပီႈၼွင်ႉၶႃႈ။ ၵူၼ်းႁဝ်းၼႆႉ တႃႇတေလႆႈၸုၼ်ႉပႅတ်ႈၼႆႉ ၼမ်ၼႃႇၶႃႈဢေႃႈ။ တႃႇတီႈႁဝ်းပဵၼ်ၵူၼ်းမႃးၼႆႉၶႃႈၼႃႇ ပီႈၼွင်ႉၶႃႈ၊ ဢၼ်လူဝ်ႇလႆႈပႅတ်ႈၼႆႉ မီးၼမ်ၵႄႈၶႃႈ ၸွင်ႇၸႂ်ႈၶႃႈၼေႃႈ။ မီးမဵဝ်းလဵဝ်ဝႆႉ တေဢမ်ႇလႆႈပႅတ်ႈ ပဵၼ်သင် ပီႈၼွင်ႉၶႃႈ ႁူႉၶႃႈၼႄႇ။ မႄႈႁဝ်းၶႃႈ ဢေႃႈၶႃႈ၊ ယဝ်ႉၵေႃႈ ပဵၼ်ပႆထႅင်ႈၶႃႈ၊ ပဵၼ်ၽူဝ်ႁဝ်းၶႃႈ၊ ဢၼ်ၼႆႉတႄႉ တေဢမ်ႇလႆႈပႅတ်ႈၶႃႈ။ တီႈဢၼ်လႆႈပႅတ်ႈၼႆႉ ပဵၼ်သင်ၼႆၸိုင် မဵဝ်းတီႈဢမ်ႇလီ တင်းသဵင်ႈတင်းမူတ်းၼႆႉ ႁဝ်းလူဝ်ႇလႆႈဢဝ်ဢွၵ်ႇပႅတ်ႈၶႃႈဢေႃႈ။ မိူဝ်ႈၼႆႉ ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ဢၼ်တီႈဢမ်ႇလီ ဢၼ်တီႈဢမ်ႇလီဢမ်ႇငၢမ်း ၵႃႈၼႂ်းဢသၢၵ်ႈတၢၼ်းႁဝ်းၶႃႈ ဢၼ်တီႈပဵၼ်ယူႇၼၼ်ႉ ႁဝ်းလူဝ်ႇလႆႈပႅတ်ႈၵူႈဝၼ်းၶႃႈဢေႃႈ ပီႈၼွင်ႉၶႃႈ။ ပေႃးပီႈၼွင်ႉ ပုင်ႇတႅၵ်ႈမၼ်းၶႃႈ၊ ပေႃးပီႈၼွင်ႉယင်း ၶီႈပွင်ႉၶီႈလႃႇ ၶႂ်ႈလၢတ်ႈၶႂ်ႈၸႃပိူၼ်ႈယူႇတိၵ်းတိၵ်းၼႆတႄႉ မိူဝ်ႈ 10 ပီၵေႃႈမိူၼ်ၼၼ်ဢေႃႈ၊ မိူဝ်ႈဢွၼ်တၢင်းၵေႃႈပဵၼ်ၸိူင်ႉၼႆ၊ မိူဝ်ႈပူၼ်ႉၵႂႃႇ 10 ပီၵေႃႈမိူၼ်ၼၼ်တႄႉတႄႉ ႁဝ်းယင်းပႆႇလႆႈပႅတ်ႈယင်တိူဝ်ႉၶႃႈဢေႃႈ။ ဢေႃႈၶႃႈ ႁဝ်းလူဝ်ႇလႆႈပႅတ်ႈလွင်ႈတီႈဢမ်ႇလီတင်းသဵင်ႈၼႆႉ ႁဝ်းလူဝ်ႇလႆႈပႅတ်ႈဢွၵ်ႇတင်းမူတ်းတင်းသဵင်ႈ။ ပုၼ်ႈတႃႇယင်ၶႃႈ၊ ပုၼ်ႈတႃႇတေႁပ်ႉလွင်ႈမႂ်ႇၶႃႈ။ ပေႃးႁဝ်းဢမ်ႇပႅတ်ႈၶႃႈၼႃႇ ႁဝ်းၵေႃႈဢမ်ႇၸၢင်ႈႁပ်ႉလွင်ႈမႂ်ႇလႆႈထႅင်ႈဢေႃႈ။ ပီႈၼွင်ႉဝူၼ်ႉတူၺ်းၶႃႈ၊ မိုဝ်းထိုဝ်ၾူၼ်းပီႈၼွင်ႉႁဝ်းၶႃႈ ၸွင်ႇၸႂ်ႈၶႃႈ။ ပေႃးပီႈၼွင်ႉၸႂ်ႉၵႂႃႇတိၵ်းတိၵ်းၼႆ ၸွင်ႇမၼ်းတဵမ်ၵႂႃႇၼႆ ႁိုဝ်ဝႃႈၸွင်ႇမၼ်းၼမ်ၶိုၼ်ႈ။ ဢၼ်တီႈႁဝ်းထၢႆႇႁုပ်ႈၼေႃႈ ႁဝ်းလူတ်ႇဝီႇတီႇဢူဝ်ႇ သႂ်ႇဝႆႉ သႂ်ႇဝႆႉ ယဝ်ႉၵေႃႈ ပေႃးႁဝ်းဢမ်ႇဢဝ်ဢွၵ်ႇ မၼ်းပဵၼ်ၸိူင်ႉႁိုဝ်။ ဝၼ်းၼိုင်ႈၵေႃႈ ဢမ်ႇၸၢင်ႈႁပ်ႉဢဝ်ဢၼ်မႂ်ႇထႅင်ႈၶႃႈဢေႃႈ။ မၼ်းၵေႃႈပဵၼ်ပုင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးပီႈၼွင်ႉဢမ်ႇပႅတ်ႈဢၼ်ၵဝ်ႇ ပီႈၼွင်ႉၵေႃႈတေဢမ်ႇၸၢင်ႈႁပ်ႉဢဝ်ဢၼ်မႂ်ႇ တီႈၸဝ်ႈယေႇသုလႆႈၶႃႈဢေႃႈ။ ၵွပ်ႈပိူဝ်ႈၼႆ ႁဝ်း ဢယေးယႂ်ႇၼႃႇၶႃႈ လူဝ်ႇလႆႈပႅတ်ႈတင်းသဵင်ႈတင်းမူတ်း၊ လူဝ်ႇလႆႈပႅတ်ႈၵႂႃႇ ဢၼ်တီႈဢၼ်ၵဝ်ႇၵဝ်ႇမၼ်း တီႈဢမ်ႇလီဢမ်ႇငၢမ်းၼၼ်ႉ ႁဝ်းလူဝ်ႇလႆႈပႅတ်ႈလူင်းတင်းသဵင်ႈတင်းမူတ်း ၼႂ်းၸဝ်ႈယေႇသုၶႃႈဢေႃႈ။ ၸဝ်ႈယေႇသုလၢတ်ႈယဝ်ႉ ၸွင်ႇၸႂ်ႈၶႃႈၼႄႇ၊ သဝ်မႆႉဝႃးမိုဝ်း မၼ်းၸဝ်ႈတၢႆတၢင်ႁဝ်းၼၼ်ႉ ပုၼ်ႈဝူတ်ႈဢပျတ်ႈႁဝ်းၵေႃႈ တေလႆႈပႅတ်ႈတီႈၼၼ်ႈၼႆၶႃႈလူး။ ဝူတ်ႈဢပျတ်ႈႁဝ်းၼႆႉ ႁဝ်းလူဝ်ႇလႆႈပႅတ်ႈတီႈၸဝ်ႈယေႇသု။ ၵူၺ်းၼႃႇ ႁဝ်းတေလႆႈႁပ်ႉဢဝ်ယင်ၶႃႈ၊ ႁဝ်းႁပ်ႉဢဝ်မင်ႇၵလႃႇတၢင်းလီ တီႈၸဝ်ႈယေႇသုၶိုၼ်းၶႃႈဢေႃႈ။ ၵွပ်ႈပိူဝ်ႈၼႆ ပီႈၼွင်ႉႁဝ်းၶႃႈ ပေႃးပီႈၼွင်ႉဢမ်ႇပႅတ်ႈဢၼ်ၵဝ်ႇၵေႃႈ ပီႈၼွင်ႉၵေႃႈတေဢမ်ႇၸၢင်ႈႁပ်ႉဢၼ်မႂ်ႇ တီႈၼႂ်းၸဝ်ႈယေႇသုၶႃႈဢေႃႈ။ ပီႈၼွင်ႉ ၼႂ်းၶႅပ်းႁၢင်ႈၼၼ်ႉၵေႃႈ ပီႈၼွင်ႉတေလႆႈငိၼ်းလၢႆပွၵ်ႈၶႃႈ။ ဢၼ်တီႈမၢၵ်ႇႁူဝ်ၸႂ်လမ်လမ် တီႈပဵၼ်မႃၼႆႉ ပဵၼ်လေႃးၽၶႃႈ၊ ပႅတ်ႉလႅၼ်ၶႃႈ ငူးၼၼ်ႉ။ သိူဝ်ၼၼ်ႉပဵၼ်ယင်ၶႃႈ၊ ပဵၼ်တၢင်းတေႃးသ မေႃးႁၶႃႈၼေႃႈ။ မိူဝ်ႈၵႆႈတႄႉ ဢမ်ႇႁူႉၽႂ်ဢွၵ်ႇတေႃးသယဝ်ႉၶႃႈၼေႃႈ။ လွင်ႈပႅတ်ႉလွင်ႈလႅၼ်ၵေႃႈ ႁဝ်းဢမ်ႇလွတ်ႈၶႃႈၼေႃႈ၊ ၸွင်ႇၸႂ်ႈၼႄႇ။ တၢင်းဢၼ်ဢိူၵ်ႇဝူၺ်ႇ တၢင်းဢၼ်တီႈႁဝ်းဝူၼ်ႉလီဢမ်ႇငၢမ်းၵေႃႈ မီးၼမ်ၵႄႈ။ ယဝ်ႉၵေႃႈ တၢင်းဢၼ်တိုဝ်ႉတၢၼ်ႇၵေႃႈ မီးၽွင်ႈဝႆႉယူႇ။ တၢင်းဢၼ်တီႈၶႂ်ႈသမ်ႉၶႂ်ႈၸွႆႈၼႆႉ ၶႂ်ႈၼမ်ဝႆႉဢီႈဢီႈယူႇၼေႃႈ။ ဢေႃႈၶႃႈၼႃႇ ဢေႃႈၶႃႈ။ ၵွပ်ႈပိူဝ်ႈသင်ၶႃႈ လွင်ႈတၢင်းၸိူဝ်းၼၼ်ႉ မၼ်းပဵၼ်ဝူတ်ႈၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈၼႆ ပေႃးႁဝ်းဢမ်ႇပႅတ်ႈ ၽြႃးပဵၼ်ၸဝ်ႈၵေႃႈ ဢမ်ႇၸၢင်ႈႁဵတ်းၵၢၼ်ၼႂ်းဢသၢၵ်ႈတၢၼ်းႁဝ်းၶႃႈလႆႈၶႃႈ။ ႁဝ်းလူဝ်ႇလႆႈပႅတ်ႈဢွၵ်ႇ။ ၵူၺ်းၵႃႈဝႃႈ ပၼ်ႁႃၵေႃႈ ႁဝ်းဢမ်ႇၸၢင်ႈပႅတ်ႈလႆႈ။ ဢၼ်ၼႆႉ ၼႂ်းမၢၵ်ႇႁူဝ်ၸႂ်လမ်လမ်ၼႆႉ မီးၵေႃႈၼမ်ၵႄႈၶႃႈၼႃႇ၊ မီးယႃႈၽိၼ်ႇၽိူၵ်ႇထႅင်ႈဢေႃႈ၊ ယဝ်ႉမီးယင်ၶႃႈ၊ မီးလဝ်ႈထႅင်ႈဢေႃႈ၊ ယဝ်ႉမီးယင်ထႅင်ႈၶႃႈ၊ မီးမႄႈယႃႈမႄႈယိင်းၵေႃႈ မီးၼမ်ၵႄႈၶႃႈ။ ဢေႃႈၶႃႈ။ ဢၼ်ၼၼ်ႉ ယင်းပႆႇလႆႈ ပိူၼ်ႈလႆႈသွႆးဝႆႉၶႃႈၼေႃႈ။ ပေႃးပိူၼ်ႈသွႆးဝႆႉၼႆတႄႉ မၼ်းၼမ်ၼႃႇၼေႃႈ။ ႁဝ်းတေဢမ်ႇပွင်ႇ ႁဝ်းတေဢမ်ႇၸၢင်ႈသွႆးလႆႈ တင်းမူတ်းတင်းသဵင်ႈ။ ၵွပ်ႈပိူဝ်ႈၼႆ ဢၼ်ႁဝ်းပႅတ်ႈလႆႈၼမ်တႄႉ ယႃႇပေၵႂႃႇထၢမ်ၽႂ် ထၢမ်တူဝ်ၸဝ်ႈၵဝ်ႇဝႃႈ ႁဝ်းလူဝ်ႇလႆႈပႅတ်ႈယင်ၶႃႈ။ ၵူၺ်းၵႃႈ ပၼ်ႁႃၵေႃႈ ႁဝ်းဢမ်ႇမီးႁႅင်းတႃႇတေပႅတ်ႈၶႃႈ။ ႁဝ်းဢမ်ႇမီးႁႅင်းတႃႇတေပႅတ်ႈ။ တူဝ်ၸဝ်ႈၵဝ်ႇ ႁဝ်းဢမ်ႇၸၢင်ႈႁဵတ်းလႆႈၶႃႈ။ ယႃႇပေၶတ်းၸႂ်ဝႃႈ ၵဝ်တေပႅတ်ႈၼႆလႄႈ မၼ်းတေဢမ်ႇပႅတ်ႈလႆႈ။ ႁဝ်းလူဝ်ႇလႆႈမီးယင်ၸွႆႈၼႆၸိုင် လူဝ်ႇလႆႈၸဝ်ႈယေႇသုၸွႆႈထႅမ်ႁဝ်းၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၸဝ်ႈယေႇသုၸွႆႈႁဝ်းၶႃႈ ၸင်ႇၵွႆႈႁဝ်းပႅတ်ႈလႆႈတင်းမူတ်းဢေႃႈ။ ပီႈၼွင်ႉၶႃႈ ဢွၼ်ၵၼ်ၽတ်းသမႃႇၵျၢမ်းၼႆႉ တွၼ်ႈၼိုင်ႈတူၺ်းၶႃႈၼေႃႈ။ ဢေႃႈၶႃႈ တီႈလႂ်ၶႃႈ။ ဢေႃႈ ဢၼ်ၵဝ်ႇၵႄႈၼႆႉ။ ဢေႃႈၶႃႈ ဢွၼ်ၵၼ်ၽတ်းၸွမ်းၵၼ်ၶႃႈဢေႃႈ။ ၵွပ်ႈပိူဝ်ႈလွင်ႈၸိူင်ႉၼင်ႇႁိုဝ်လႄႈဝႃႈၸမ်ႉ မိူဝ်ႈဢၼ်ၵူၼ်းသေၵေႃႉၵေႃႉ မီးၼႂ်းၸဝ်ႈၶရိတ်ႈၸိုင် မၼ်းပဵၼ်ၵေႃႉဢၼ်ၽြႃးပဵၼ်ၸဝ်ႈၽၼ်းသၢင်ႈႁဵတ်းပဵၼ်ဢၼ်မႂ်ႇယဝ်ႉလႄႈ ဢၼ်ၵဝ်ႇၵဝ်ႇတင်းလၢႆၵေႃႈ လႆႈလပ်းႁၢႆၵႂႃႇသေ ပဵၼ်ဢၼ်မႂ်ႇမႃးၵူၺ်းၵူၺ်းဢေႃႈ။ ႁႃႇလေႇလုယႃႇ။ ဢၼ်ၵဝ်ႇၵဝ်ႇၼႆႉ မၼ်းတေႁၢႆၵႂႃႇတီႈလႂ်ၵေႃႈ ႁၢႆၵႂႃႇတီႈလႂ်ၶႃႈ။ ၼႂ်းၸဝ်ႈယေႇသုၶရိတ်ႈ။ ႁႃႇလေႇလုယႃႇ။ တူပ်းမိုဝ်းပၼ်ၸဝ်ႈယေႇသု။ ႁဝ်းဢမ်ႇၸႂ်ႈဝႃႈႁဝ်းၵျႃႉ။ ပီႈၼွင်ႉ ၵမ်းတီႈ ၶႃႈတေႁႂ်ႈပီႈၼွင်ႉတူၺ်းႁုပ်ႈၽၢပ်ႈသွင်ဢၼ်ၶႃႈၼႃႈ။ ၵွပ်ႈပိူဝ်ႈႁဝ်းၵျႃႉလႄႈ ႁဝ်းပႅတ်ႈလႆႈ ဢမ်ႇၸႂ်ႈ ပီႈၼွင်ႉၶႃႈ။ ဢၼ်ၼႆႉလူဝ်ႇလႆႈပွင်ႇၸႂ်ၶႃႈၼႃႈ။ ပီႈၼွင်ႉႁူႉၶႃႈၼႄႇ ၶႃႈၵေႃႈၵျိူၵ်ႈၼမ်တႄႉတႄႉၶႃႈဢေႃႈ။ ဢၼ်ပီႈၼွင်ႉၵျိူၵ်ႈတင်းမူတ်းၼႆႉ ၶႃႈၵျိူၵ်ႈမူတ်းဢႃႈ။ ၵႃႇရႃႇဢူဝ်ႇၵေႇၵေႃႈၵျိူၵ်ႈၵျႃႉမိူၼ်တင်းၼႆႉၼႃႈ၊ သၼုၵ်ႉၵိူဝ်ႇၵေႃႈၵျိူၵ်ႈၼႃႈၶႃႈ။ ယဝ်ႉၵေႃႈ လဵၼ်ႈတင်းၶိုၼ်းဢေႃႈ။ ဢေႃႈၶႃႈ။ ယဝ်ႉၵေႃႈ ဢၼ်ၵျိူၵ်ႈမၼ်း ပေႃးလၢတ်ႈၼမ်ၵေႃႈ လီဢၢႆဢိတ်းၶႃႈၼေႃႈ၊ ၵေႃႈလၢတ်ႈမွၵ်ႈၵႃႈၼႆႉၵူၺ်းလႃႈ။ ဢေႃႈၶႃႈ။ ၼမ်တႄႉတႄႉဝႃႈဝႃႈ ၵူၺ်းၵႃႈဝႃႈ ဢမ်ႇမီးၽႂ် ပေႃႈမႄႈႁဝ်းၵေႃႈ သွၼ်တႄႉတႄႉဝႃႈဝႃႈ ဢေႃႈ ဢမ်ႇၸၢင်ႈပႅတ်ႈလႆႈၶႃႈ။ ယဝ်ႉၵေႃႈ ဢမ်ႇလီဢၢႆပိူၼ်ႈလူးၵွၼ်ႇၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ တႄႉဢေႃႈ ပေႃးႁဝ်းဢမ်ႇလီဢၢႆၶႃႈ ပေႃးႁဵတ်းတီႈဢမ်ႇလီဢမ်ႇငၢမ်းၼၼ်ႉၼႃႈ တၢင်းလီဢၢႆၵေႃႈဢမ်ႇမီး တၢင်းဢၼ်ဢၼ်ၼႃႇၵေႃႈဢမ်ႇမီး။ ႁဝ်းႁဵတ်း ယဝ်ႉၵေႃႈ ႁဝ်းၵေႃႈယူႇၵႂႃႇၸိူင်ႉၼႆ ပဵၼ်ဝၼ်းဝၼ်းၶႃႈ။ ႁဝ်းၶႂ်ႈပႅတ်ႈယူႇ ၵူၺ်းၵႃႈဝႃႈ ဢမ်ႇၸၢင်ႈပႅတ်ႈလႆႈ။ ၵူၺ်းၵႃႈဝႃႈ ၸဝ်ႈယေႇသုလၢတ်ႈဝႃႈ ပေႃးၽႂ်ယူႇၼႂ်းၸဝ်ႈၶရိတ်ႈ ပေႃးၽႂ်ယူႇၼႂ်းၸဝ်ႈယေႇသု မၼ်းတေပႅတ်ႈလႆႈတင်းသဵင်ႈ။ ႁႃႇလေႇလုယႃႇ။ ပေႃးဢမ်ႇမီးၸဝ်ႈယေႇသု ၶႃႈၵေႃႈတေမိူၼ်ၵဝ်ႇၵူၺ်းၶႃႈ၊ ပီႈၼွင်ႉၵေႃႈတေမိူၼ်ၵဝ်ႇၵူၺ်းၶႃႈ။ ၵွပ်ႈပိူဝ်ႈၼႆ ၶႃႈတေတူၺ်းဢၼ်ၼႆႉၶႃႈ ပီႈၼွင်ႉၶႃႈ၊ တူၺ်းၵူၼ်းၸၢႆးၵေႃႉတီႈယူႇတၢင်းသႂ်ႇသီလမ်လမ်ဝႆႉၶႃႈၼႃႈ။ မၼ်းၵေႃႈတေႁူႉၸၵ်းၵေႃႈတေပဵၼ်လႆႈၼႃႈ။ ဢေႃႈၶႃႈ ၵူၼ်းၵေႃႉၼႆႉ ၸပ်းယႃႈၽိၼ်ႇၽိူၵ်ႇၶႃႈဢေႃႈ။ ၸပ်းယႃႈၽိၼ်ႇၽိူၵ်ႇလႄႈ လုင်းလႅင်းပိူင်ႁၢမ်ႈ ထူဝ်းမႃးႁႃၶႃႈ ဝႃႈမီးၵူၼ်းၶႂ်ႈပႅတ်ႈယႃႈၼႆဝႃႈ။ ၶႃႈၵေႃႈတေႁဵတ်းၸိူင်ႉႁိုဝ် ၶႃႈၵေႃႈဝူၼ်ႉတႄႉဝူၼ်ႉဝႃႈ ဢေႃႈ တေႁဵတ်းၸိူင်ႉႁိုဝ်ၼႆ ပဵၼ်ႁိုဝ်ၵေႃႈမႃးလႃႈ။ တႄႉတႄႉ မၼ်းၵေႃႈပဵၼ်ၵူၼ်းယုမ်ႇယမ်ၸဝ်ႈယေႇသုယဝ်ႉ။ တႄႉတႄႉ မၼ်းၵေႃႈပဵၼ်ၵူၼ်းယုမ်ႇယမ်ၸဝ်ႈယေႇသု။ ဝၼ်းတီႈမၼ်းမႃးထိုင်ၼၼ်ႉ မၼ်းၵေႃႈၸွႆးယႃႈႁေၵေႃႈ ႁွင်ႉႁွင်ႉႁႆႈႁႆႈ ယဝ်ႉၵေႃႈ ၶီႈမုၵ်ႈၵေႃႈလႆဢွၵ်ႇမႃးၸိူင်ႉၼႆဢေႃႈ ပီႈၼွင်ႉၶႃႈ။ ယဝ်ႉၵေႃႈ မၼ်းဝႃႈ မၼ်းတေဢဝ်တူဝ်တၢႆၼႆဝႃႇ၊ မၼ်းတေဢဝ်တူဝ်တၢႆ။ ၶႃႈၵေႃႈ မေးမၼ်းၵေႃႈ မေးမၼ်းလႆႈမႃးမိူင်းထႆး ဢွၼ်တၢင်းႁဝ်းၶႃႈ။ မိူဝ်ႈပူၼ်ႉမႃးၼႆႉ ဢမ်ႇပႆႇႁိုင်တိူဝ်ႉၶႃႈၼႃႈ၊ ပရမၢၼ်း 2-3 လိူၼ်ၵူၺ်းၶႃႈဢေႃႈ ပီႈၼွင်ႉၶႃႈ။ 2 လိူၼ်ၶႃႈယဝ်ႉ ဢေႃႈၶႃႈ၊ ပရမၢၼ်း 2 လိူၼ်ၶႃႈ၊ မႂ်ႇမႂ်ႇယူႇၶႃႈ။ ၶႃႈၵေႃႈ ဢမ်ႇႁူႉဝႃႈ တေႁဵတ်းၸိူင်ႉႁိုဝ်ၼေႃႈ။ ၵေႃႈ ၼၢင်းၵေႃႉၼၼ်ႉၵေႃႈ ယူႇၸွမ်းပီႈၼွင်ႉ။ ပေႃးၽူဝ်မၼ်းပဵၼ်ၼၼ် ႁိမ်းႁွမ်းၵေႃႈ တေဢမ်ႇပၼ်ယူႇၼေႃႈ၊ ၶဝ်တေတုၵ်ႉၶၼႃႇ။ ၶႃႈၵေႃႈလႄႈ ၵႂႃႇၸဝ်ႈႁွင်ႈပၼ်။ ယဝ်ႉၵေႃႈ ႁႂ်ႈၶဝ်ၵႂႃႇၼွၼ်း 2 ၶိုၼ်းၶႃႈ။ ၶဝ် မၼ်းၼွၼ်းတင်း 2 ၶိုၼ်းဢေႃႈ။ ယဝ်ႉၵေႃႈ ၽူၼ်ၵေႃႈတူၵ်း ၸွင်ႇၸႂ်ႈႁႃႉၼေႃႈ။ မၼ်းၵေႃႈ ၼွၼ်းၼႆၵေႃႈ လႄႇၵႂႃႇတီႈၼႂ်းၼႃး တီႈၼႂ်းတူင်ႈ ၵွပ်ႈပိူဝ်ႈၶႃႈ ႁဝ်းၵႂႃႇၸဝ်ႈႁိူၼ်းတီႈယူႇၵူၼ်း ယူႇၵႆၵူၼ်းၶဝ်ဢေႃႈ။ ပေႃးယူႇၸမ်ၵူၼ်းၼႆ ပေႃးမၼ်းႁွင်ႉ ဢိူၵ်းဢိူၵ်းဢၵ်းဢၵ်းၼႆ ပိူၼ်ႈတေၸႅင်ႈတမ်းရူတ်ႇၶႃႈၼေႃႈ။ ၵေႃႈတေယၢပ်ႇၸိူင်ႉၼႆ ၶႃႈၵေႃႈလႄႈဝႃႈ ပေႃးၼႆၵေႃႈ ႁႂ်ႈၶဝ်ၵႂႃႇယူႇၵႆၵႆဝႆႉ။ မၼ်းၼွၼ်း 2 ၶိုၼ်းၶႃႈဢေႃႈ ပီႈၼွင်ႉၶႃႈ။ ၽိူဝ်ႇတႅင်ႇဝၼ်း မၼ်းၵေႃႈမိူဝ်းၶိုၼ်းၶႃႈဢေႃႈ။ ၵူၺ်းၼႃႇ မိူဝ်ႈဢွၼ်တၢင်း ၶႃႈၵေႃႈၵႂႃႇတီႈသူးတွင်းပၼ်၊ ၶႃႈၵေႃႈလၢတ်ႈၸဝ်ႈယေႇသုဝႃႈ ၸဝ်ႈယေႇသုၸွႆႈလႆႈ။ မၼ်းဝႃႈ ၶႃႈၵေႃႈယၢမ်ႈပဵၼ်ၽူႈပရၵၢတ်ႇၶၢဝ်ႇၽြႃးပဵၼ်ၸဝ်ႈဝႃႈ ၶႃႈၵေႃႈလႆႈၵႂႃႇသူးတွင်းလၢႆတီႈ ၵူၺ်းၼႃႇ ၶႃႈဢမ်ႇပူၼ်ႉၼႃႇၼႆ မၼ်းဝႃႈၸိူင်ႉၼၼ်ဢေႃႈ။ ၶႃႈဝႃႈ ၸဝ်ႈယေႇသုၸွႆႈလႆႈ။ မၼ်းၵေႃႈမိူဝ်းၶိုၼ်းၶႃႈဢေႃႈ။ မိူဝ်းၶိုၼ်း တေႃႇပေႃးၵႂႃႇထိုင်တီႈတွင်ႇၵျီးၶႃႈၼေႃႈ။ ယဝ်ႉၵေႃႈ လုၵ်ႉတီႈတွင်ႇၵျီး ပွၵ်ႈမႃးထႅင်ႈ မႃးႁႃမေးမၼ်း ၸွမ်းတၢင်းၶႃႈ။ ယႃႈၽိၼ်ႇၽိူၵ်ႇမၼ်းၼႆႉ မူတ်းၵႂႃႇၶႃႈဢေႃႈ။ မူတ်းၵႂႃႇယဝ်ႉလႄႈ ဢမ်ႇႁူႉဝႃႈတေႁဵတ်းၸိူင်ႉႁိုဝ် ဢႃႇလဝၢတ်ႈဢေႃႈ။ မိူၼ်ၸိူင်ႉဝႃႈ မၼ်းႁိၼ်ႉမၼ်းထႃႉၶႃႈၼေႃႈ။ ယဝ်ႉၵေႃႈ မၼ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ် မၼ်းဝႃႈတေမႃးမိူင်းထႆးၼႆ ၵဝ်ဢမ်ႇၸၢင်ႈမႃးမိူင်းထႆးလႆႈယဝ်ႉ။ မၼ်းၵေႃႈၶုပ်းၶဝ်ႇႁေ သူးတွင်းတီႈတႃႈလိူဝ်ႇၼႆႉ ၶဝ်ပဵၼ်ႁိူၼ်း ပဵၼ်ဝဵင်းၶၢႆၶႃႈ။ သူးတွင်းႁေ ယၢမ်းၼၼ်ႉ ၽြႃးပဵၼ်ၸဝ်ႈမႃးတီႈမၼ်းဢေႃႈ ဝႃႈ လုၵ်ႈၸၢႆးဢိူၺ်း ဝႃႈ ယႃႇပေၵူဝ် ဝႃႈ ၵဝ်မီးယူႇလူၺ်ႈၵၼ်တင်းမႂ်းဢေႃႈ ၼႆ။ ၵႂၢမ်းၶေႃႈၼႆႉၶႃႈၼႃႈ ယႃႈၽိၼ်ႇၽိူၵ်ႇၼႆႉ ႁၢႆၵႂႃႇၵမ်းလဵဝ်။ ႁႃႇလေႇလုယႃႇၶႃႈ။ ပဵၼ်ၵူၼ်းလီယဝ်ႉၶႃႈဢေႃႈ ၼႆၶႃႈၼႃႈ ပီႈၼွင်ႉၶႃႈ။ ယူႇတီႈၸိူဝ်းၸဝ်ႈႁဝ်းၶႃႈယူႇၶႃႈဢေႃႈ။ ဢေႃႈၶႃႈ ၶႃႈၶႂ်ႈဝႃႈယၢင်ႇၼႆၸိုင် ယႃႈၽိၼ်ႇၽိူၵ်ႇၼႆႉ ဢၼ်တီႈႁႅင်းလိူဝ်မၼ်းမီးယဝ်ႉၶႃႈၼေႃႈ။ မၼ်းဝႃႈၵိၼ်လဝ်ႈမႃး 13 ပီၼၼ်ႉ ၵိၼ်ယႃႈၽိတ်ႈၽိူင်ႇ သႂ်ႇၼႂ်းသီႇလိၵ်ႈၶႃႈၼေႃႈ၊ ယႃႈၽိတ်ႈၽိူင်ႇ သႂ်ႇၼႂ်းသီႇလိၵ်ႈ တႅင်ႈၼိုင်ႈဝႆႉၶႃႈ။ လဝ်ႈဢၼ်တီႈၵိၼ်မႃး 13 ပီၼႆႉ ႁၢႆၵႂႃႇၼႆဝႃႈ။ တင်ႈတႄႇမိူဝ်ႈၼၼ်ႉၵေႃႈ ပဵၼ်ၵူၼ်းၸႂ်ၸွႆးယႃႈၵႂႃႇ။ ၵူၺ်းၵႃႈဝႃႈ မိူဝ်ႈၸဝ်ႈယေႇသုမႃးထိုင်တီႈမၼ်းယဝ်ႉၼၼ်ႉ ဢၼ်တီႈမၼ်းၵျိူၵ်ႈၼႃႇၼၼ်ႉ ႁၢႆၵႂႃႇၶႃႈဢေႃႈ။ ႁႃႇလေႇလုယႃႇ။ ဢၼ်ၼႆႉပဵၼ်ဢၼ်တႄႉၶႃႈ။ ၵွပ်ႈၼႆ ၶႃႈၶႂ်ႈလၢတ်ႈဝႃႈ ပေႃးမၢင်မဵဝ်းႁဝ်းဢမ်ႇၸၢင်ႈပႅတ်ႈလႆႈၶႃႈ ႁႂ်ႈၸဝ်ႈယေႇသုၸွႆႈပၼ်ႁဝ်းၶႃႈ။ ၵူၼ်းၸၢႆးၵေႃႉၼႆႉၵေႃႈ မိူဝ်ႈလဵဝ်ပဵၼ်ၵူၼ်းလီၵူၼ်းငၢမ်း ယဝ်ႉၵေႃႈပဵၼ်ၵူၼ်းတီႈဢမ်ႇၶႂ်ႈၵိၼ်ယဝ်ႉၶႃႈဢေႃႈ ပီႈၼွင်ႉၶႃႈ။ ဢၼ်ၼႆႉပဵၼ်တႄႉတႄႉၶႃႈ။ ယဝ်ႉထႅင်ႈၵေႃႉၼိုင်ႈၶႃႈ။ ဢၼ်ၼႆႉၵေႃႈ ၵႃႈႁႃမႂ်ႇမႂ်ႇၶႃႈ။ မိူဝ်ႈလိူၼ် မိူဝ်ႈ 2 တိတ်ႉတီႈပူၼ်ႉမႃးၶႃႈ သွင်ဝူင်ႈၶႃႈၼေႃႈ မႃးတီႈၵျွင်းႁေ ဢၼ်ၼႆႉၵေႃႈ ဢမ်ႇမီးၽႂ်တူၺ်းယဝ်ႉ ဢမ်ႇမီးၽႂ်တူၺ်း ဢမ်ႇမီးၽႂ်ၸွႆႈမၼ်းယဝ်ႉဝႃႈ။ ပေႃႈမႄႈပီႈၼွင်ႉၵေႃႈ ပႅတ်ႈဝႆႉယဝ်ႉၵေႃႈ ၵႂႃႇၼွၼ်းတီႈလႂ်ၼႆ ၵႂႃႇၼွၼ်းတီႈႁိမ်းတၢင်းႁေၵေႃႈ လႄႇၵႂႃႇလႄႇမႃးၸိူင်ႉၼႆ ဢမ်ႇမီးႁိူၼ်း ဢမ်ႇမီးယေး ၵိၼ် ႁူႉဝႃႈတေၵိၼ်လဝ်ႈဝႆႉၶႃႈ။ လဝ်ႈၼႆႉပေႉမၼ်းႁေၵေႃႈ ၵမ်းလိုၼ်းမၼ်းၵေႃႈတေ ပေႃႈမႄႈပီႈၼွင်ႉမၼ်းၵေႃႈ ဢမ်ႇၸၢင်ႈႁဵတ်းၸိူဝ်ႉႁဝ်း။ ဢၼ်ၼႆႉၵေႃႈ လုင်းလႅင်းမိူင်းထူဝ်းမႃးၶႃႈ တႄႉတႄႉၶႃႈ ႁူႉၸၵ်းပီႈၼၢင်းမၼ်းယူႇၶႃႈ။ ၵူၺ်းၼႃႇ ၶႃႈဢမ်ႇႁူႉဝႃႈ မၼ်းပဵၼ်ၼွင်ႉၶွင်ပီႈၼၢင်းၼၼ်ႉ။ လုင်းလႅင်းပိူၼ်ႈၵေႃႈ ထူဝ်းမႃးထႅင်ႈဝႃႈ ၵမ်းၼႆႉၵေႃႈ မႃးထႅင်ႈဢဝ် ၵူၼ်းၸွႆးလဝ်ႈတႄႉဝႃႈ မိူၼ်တင်းပဵၼ်ၵူၼ်းယႃႈၽိတ်ႈၽိူၵ်ႇၶႃႈၼေႃႈ။ မိူဝ်ႈၼႆႉ ၵူၼ်းၸွႆးလဝ်ႈၼႆႉ ၸဝ်ႈယေႇသုၸွႆႈလႆႈ ၶႃႈၵေႃႈဝႃႈၸိူင်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ႁွင်ႉမႃးႁေ ၶႃႈတႄႉ ဢမ်ႇၸၢင်ႈၸွႆႈလႆႈ ႁဝ်းၵေႃႈဢမ်ႇမီးၽႂ်ၸွႆႈလႆႈ ၵူၺ်းတႃႇမီးၸဝ်ႈယေႇသုၵူၺ်း ၸွႆႈႁဝ်းလႆႈဢေႃႈ။ တင်ႈတႄႇမိူဝ်ႈၼၼ်ႉ တေႃႇထိုင်မိူဝ်ႈၼႆႉၶႃႈၼႃႇ မၼ်းၵိၼ်လဝ်ႈယဝ်ႉဢေႃႈ။ ႁႃႇလေႇလုယႃႇ။ ဢၼ်ၼႆႉပဵၼ်တႄႉတႄႉၶႃႈဢေႃႈ တီႈႁပ်ႉဢဝ်မင်ႇၵလႃႇတၢင်းၸူမ်း မိူဝ်ႈလိူၼ် 11 ၶႃႈဢေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼႆ ၶႃႈမိူဝ်ႈလဵဝ် လႆႈႁဵတ်းၵၢၼ်ၸွမ်းၵူၼ်းၸိူဝ်းၸဝ်ႈႁဝ်းၶႃႈ တီႈလမ်းပၢင်းပုၼ်ႉၶႃႈ။ ၶဝ်ၶႃႈၶႂ်ႈဝႃႈယၢင်ႇၼႆၸိုင် တီႈဢမ်ႇမီးၽႂ်ၸွႆႈလႆႈၼၼ်ႉၼႃႇ ၸဝ်ႈယေႇသုၸွႆႈလႆႈၶႃႈ။ ၸဝ်ႈယေႇသုႁဵတ်းလႆႈဢေႃႈ။ ဢၼ်တီႈပီႈၼွင်ႉပႅတ်ႈလႆႈၼၼ်ႉ ၸဝ်ႈယေႇသုပႅတ်ႈပၼ်လႆႈၶႃႈ။ ၵူၼ်းႁဝ်းတႄႉ မိူဝ်ႈၶႃႈလႆႈငိၼ်းမႂ်ႇမႂ်ႇတႄႉ ႁဝ်းၵေႃႈ ၼေႃႈ တီႈၵူၼ်းၸွႆးယႃၼႆႉ ၶႃႈယၢမ်ႈႁၼ်ၼႃႇ ပီႈၼွင်ႉ ယၢပ်ႇတႄႉတႄႉဢေႃႈ။ ၵူၼ်းၸွႆးလဝ်ႈၸွႆးယႃၼႆႉ ဢူဝ်း ထိင်းယၢပ်ႇၼႃႇ။ ၵူၺ်းၵႃႈဝႃႈ ၸဝ်ႈယေႇသု ၸွႆႈပၼ်ၶဝ်တင်းသဵင်ႈတင်းမူတ်း။ ၵွပ်ႈၼႆ ပေႃးဢမ်ႇမီးၸဝ်ႈယေႇသု ႁဝ်းဢမ်ႇၸၢင်ႈပႅတ်ႈဢၼ်ၵဝ်ႇလႆႈၶႃႈ။ ယႃႇပေၵႂႃႇဢၢမ်းယွင်ႈၶဝ်ၵူၺ်း တူဝ်ၸဝ်ႈၵဝ်ႇၵေႃႈၼေႃႈ။ ပေႃးပဵၼ်ၵူၼ်းယိင်းၵေႃႈ ၵၼ်ႇတေႃးတေႃးၶႃႈၼႃႇ။ ဢမ်ႇလႆႈလၢတ်ႈဝႃႈ ၵူၼ်းယိင်းၶႃႈၼႃႇ၊ ႁဝ်းၶႃႈၵေႃႈ မီးလုၵ်ႈယိင်းယူႇ၊ ႁဝ်းၶႃႈၵေႃႈ မီးမေးယူႇမိူၼ်ၵၼ်။ မၢင်ၵမ်း ႁဝ်းၶႃႈ ၵူၼ်းယိင်းၼႆႉ ၵၼ်ႇတေႃးတေႃးလူးၼေႃႈၶႃႈ။ ဢမ်ႇလႆႈလၢတ်ႈတင်းမူတ်းၼႃႇ၊ ႁဝ်းလၢတ်ႈႁူမ်ႇလူမ်ႈၵၼ်။ ၵူၼ်းၸၢႆးၵေႃႈ သူၼ်ႇယႂ်ႇၵေႃႈ ၶႂ်ႈၵိၼ်လဝ်ႈ ၸွင်ႇၸႂ်ႈၼေႃႈ။ မႄႈယိင်းၵေႃႈ ပဵၼ်ၼင်ႇၼၼ်၊ မႄႈယိင်းတႄႉ ဢမ်ႇပေႃးၵိၼ်လဝ်ႈၵေႃႈႁိုဝ်။ ၵူၺ်းၼႃႇ ႁဝ်းၵေႃႈ မီးဢၵျၢင်ႉပဵၼ်ၸိူင်ႉၽွင်ႈၶႃႈ။ ၵၼ်ႇတေႃးတေႃးလူး တေဝႃႈၸိူင်ႉ ယွႆႈၼႆတႄႉ ဢမ်ႇပေႃးၶႂ်ႈလၢတ်ႈၼေႃႈ၊ ၶႂ်ႈသင်ႇသွၼ်သုင်းမႃး ၼမ်ၼမ်ၶႃႈၼေႃႈၶႃႈ။ ၶႂ်ႈသင်ႇ ၶႂ်ႈတိူၼ်းပၼ် ၼမ်ၼမ်ၶႃႈၼေႃႈ။ ၶႂ်ႈဝႃႈၼႆ ပေႃးလၢတ်ႈႁၢႆႉႁၢႆႉဢိတ်းၵေႃႈ ယွႆႈ ၶႂ်ႈဝႃႈၼႆ မၢင်ၵမ်း ႁဝ်းၶႃႈ လၢတ်ႈလွင်ႈပိူၼ်ႈ ဢၼ်တီႈဢမ်ႇလီဢမ်ႇငၢမ်းၵေႃႈ မၼ်းပဵၼ်ၵၢၼ်ၸပ်းၸွႆး မဵဝ်းၼိုင်ႈၶႃႈဢေႃႈ။ ဢေႃႈၶႃႈ တေႃႇၼႃႈၽြႃးပဵၼ်ၸဝ်ႈ မၼ်းဢမ်ႇလီၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈၶႃႈ ၵေႃႈၼႆ ဢၼ်ၼႆႉ ၶႃႈယုၵ်ႉတူဝ်ယၢင်ႇဢေႃႈၶႃႈ၊ ၶႃႈယုၵ်ႉပုင်ႇတႅၵ်ႇမၼ်းၶႃႈဢေႃႈ။ ၵွပ်ႈပိူဝ်ႈသင်ၼႆၸိုင် ဢၼ်ႁဝ်းလူဝ်ႇလႆႈပႅတ်ႈၼၼ်ႉ မီးၼမ်ၼႃႇ၊ လူၺ်ႈတီႈဢမ်ႇမိူၼ်ၵၼ်တင်းၵူၼ်းၸွႆးယႃႈ၊ လူၺ်ႈတီႈဢမ်ႇမိူၼ်ၵၼ်တင်းၵူၼ်းတိတ်းလဝ်ႈၶႃႈၼႃႈ။ ဢၼ်ႁဝ်းတိတ်းယူႇ မၢင်ၵေႃႉတိတ်းမႄႈယိင်းမေႃႈ၊ မၢင်ၵေႃႉတိတ်း ႁုပ်ႈထၢႆႇတီႈဢမ်ႇလီဢမ်ႇငၢမ်းၼေႃႈ၊ မၢင်ၵေႃႉတိတ်းၼင်ပူဝ်ႉ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉတင်းမူတ်း လူဝ်ႇလႆႈဢဝ်ဢွၵ်ႇၼႂ်းၸူဝ်ႈတႃႇသႃႇႁဝ်းၶႃႈ။ ႁႃႇလေႇလုယႃႇ။ ပႅတ်ႈ ပုၼ်ႈတႃႇတေႁပ်ႉယင်ၶႃႈ ဢၼ်မႂ်ႇ။ ပေႃးပီႈၼွင်ႉဢမ်ႇပႅတ်ႈၶႃႈ ၽြႃးပဵၼ်ၸဝ်ႈ ဢမ်ႇၸၢင်ႈပၼ်တၢင်းလီတီႈႁဝ်းလႆႈ၊ ၽြႃးပဵၼ်ၸဝ်ႈ ဢမ်ႇၸၢင်ႈႁဵတ်းပၼ်ႁဝ်း၊ ၽြႃးပဵၼ်ၸဝ်ႈ ဢမ်ႇၸၢင်ႈယူႇႁူမ်ႈၵၼ် ၵၼ်တင်းႁဝ်းၶႃႈလႆႈ။ ၵွပ်ႈၼႆ ပီႈၼွင်ႉၶႃႈ ၽႂ်တေၸွႆႈႁဝ်းၶႃႈ၊ ၸဝ်ႈယေႇသု တေၸွႆႈႁဝ်းၶႃႈ။ တီႈၼႆႈ မၼ်းၸဝ်ႈလၢတ်ႈဝႆႉဝႃႈ ၵေႃႉဢၼ်ယူႇၼႂ်းၸဝ်ႈ ၵွပ်ႈလွင်ႈၸိူဝ်ႉၼင်ႇႁိုဝ်လႄႈဝႃႈသမ်ႉ မိူဝ်ႈသေၵေႃႉၵေႃႉ မီးၼႂ်းၸဝ်ႈၶရိတ်ႉၸိုင် မၼ်းပဵၼ်ၵေႃႉဢၼ်ၽြႃးပဵၼ်ၸဝ်ႈ ၽၼ်းသၢင်ႈႁဵတ်းပဵၼ်ဢၼ်မႂ်ႇယဝ်ႉလႄႈ ဢၼ်ၵဝ်ႇၵဝ်ႇတင်းလၢႆၵေႃႈ လႆႈလပ်းႁၢႆၵႂႃႇသေ ပဵၼ်ဢၼ်မႂ်ႇမႂ်ႇမႃးၵူၺ်းဢေႃႈ။ ၵွပ်ႈပိူဝ်ႈၸဝ်ႈယေႇသုၵူၺ်း ႁဝ်းပဵၼ်ဢၼ်မႂ်ႇၶႃႈ။ ပေႃးဢမ်ႇမီးၸဝ်ႈယေႇသုတႄႉ ႁဝ်းပဵၼ်ယင်ၶႃႈ၊ ဢၼ်ၵဝ်ႇယူႇၵူၺ်းၶႃႈဢေႃႈ၊ ဢၵျၢင်ႉၵဝ်ႇၵူၺ်းၶႃႈ။ တင်ႈတႄႇမိူဝ်ႈၼႆႉၵႂႃႇၼႃႈ တီႈၼႆႈ ဢၢတ်ႇၸႃႇတေမီးၶရိတ်ႉၵေႃႈၸႂ်ႈ ဢမ်ႇမီးၶရိတ်ႉၵေႃႈၸႂ်ႈ၊ ပေႃးႁၼ်ဝႃႈ ၵူၼ်းတီႈဝႃႈယၢပ်ႇသင်ႇသွၼ်ၼႃႇ ၸူဝ်းၵႂႃႇတီႈလႂ်ၶႃႈ၊ ၸူဝ်းၵႂႃႇတီႈၵျွင်းၶရိတ်ႉယၢၼ်ႇ။ ဢမ်ႇၸႂ်ႈ ပေႃးထိုင်တီႈပုၼ်ႉ ပိူၼ်ႈတေလၢတ်ႈၼႄလွင်ႈၸဝ်ႈယေႇသု။ ဢမ်ႇၸႂ်ႈဝႃႈ ၵူၼ်းတီႈၵျွင်းႁေၵေႃႈ သူးတွင်းပၼ်၊ ယႃႇပေဝူၼ်ႉဝႃႈ ႁဝ်းသူးတွင်းၼႆ ပုတ်ႈပဵၼ်ႇၶႃႈၼႃႈ၊ ယႃႇပေဝူၼ်ႉႁေဢိတ်း။ ယႃႇပေဝူၼ်ႉ ဢၼ်ၼၼ်ႉမၼ်း ႁဝ်းတေသူးတွင်းပၼ်ၶႃႈ။ ၵေႃႉတီႈပုတ်ႈပဵၼ်ႇပၼ်ၼၼ်ႉ ပဵၼ်ၸဝ်ႈယေႇသုၵူၺ်းၶႃႈၼႃႈ။ ႁႃႇလေႇလုယႃႇ။ မၢင်ၵေႃႉ ၶႂ်ႈဢဝ်ပဵပ်ႇ ၶႂ်ႈဢဝ်ၼႃႈမႄႈၸိုဝ်ႈသဵင်တႅၼ်းၸဝ်ႈယေႇသုၶႃႈ။ ပေႃႈသြႃႇၵေႃႉၼႆႉ သူးတွင်းၼႆႉ ၶႅမ်ႉၼႃႇၼႆ ယႃႇဝူၼ်ႉ ဢၼ်ၼႆႉမၼ်း ဢၼ်ပႅတ်ႉဢၼ်လႅၼ်ၼႆႉၶႃႈ။ ဢမ်ႇမီးသြႃႇၵေႃႉလႂ် တေသူးတွင်းၵဵင်ႇၶႃႈ။ မီးတီႈၵေႃႉၶႂ်ႈပိုတ်ႇၸႂ်သေလႄႈ ႁပ်ႉဢဝ်ၸဝ်ႈယေႇသု ႁဵတ်းပၼ်ၵေႃႉၼၼ်ႉ တႄႉတႄႉဝႃႈဝႃႈဢေႃႈ။ ဢေႃႈၶႃႈ ၵွပ်ႈၼႆ ၸဝ်ႈယေႇသု တေၸွႆႈၵူၼ်းႁဝ်းၶႃႈ တင်းသဵင်ႈ တီႈလူဝ်ႇယူႇၶႃႈၼႃႈ။ ပေႃးပီႈၼွင်ႉဢၼ်လႂ် တေပဵၼ်ဢမ်ႇလႆႈ ပေႃးပီႈၼွင်ႉၸပ်းၸွႆး ဢမ်ႇၸႂ်ႈပဵၼ်လွင်ႈယႃႈယႃၵေႃႈယဝ်ႉ ဢမ်ႇၸႂ်ႈပဵၼ်လွင်ႈယၢင်ႇၵေႃႈယဝ်ႉ ပေႃးပီႈၼွင်ႉဢၼ်တေဢမ်ႇလီတင်းသဵင်ႈၼၼ်ႉ ယွၼ်းသူးတွင်းတီႈၸဝ်ႈယေႇသု ႁႂ်ႈၸဝ်ႈယေႇသုၸွႆႈပၼ်ႁဝ်းၶႃႈ။ ဝၼ်းၼႆႉ ႁဝ်းတေပႅတ်ႈလႆႈတင်းသဵင်ႈတင်းမူတ်းၶႃႈဢေႃႈ။ ဢေႃႈၶႃႈၼႃႈ ႁဝ်းၶႃႈတေတူၺ်းထႅင်ႈတီႈၼႆႈဢိတ်းၼိုင်ႈၶႃႈဢေႃႈ။ ႁဝ်းပေႉၼႅင်ႇတီႈဢမ်ႇလီဢမ်ႇငၢမ်းၼၼ်ႉ ၵွပ်ႈပိူဝ်ႈႁဝ်းပဵၼ်ၵူၼ်းလီလႄႈ ဢမ်ႇၸႂ်ႈၼႆၶႃႈ ပီႈၼွင်ႉၶႃႈ။ ႁဝ်းဢွၼ်ၵၼ်ၽတ်းၸွမ်းၵၼ်ၶႃႈ။ လုၵ်ႈလၢင်းၽြႃးပဵၼ်ၸဝ်ႈ ၵူႈၵေႃႉၵူႈၵူၼ်း ၸၢင်ႈပေႉၼႅင်ႇၸႂ်သၽေႃးလေႃးၵီႇလႄႈ ဢၶႂၢင်ႉဢၼ်လႆႈပေႉၼႅင်ႇၸႂ်သၽေႃးလေႃးၵီႇၼႆႉသမ်ႉ ၵွပ်ႈလူၺ်ႈတၢင်းယုမ်ႇမၢတ်ႈဢေႃႈ။ ဢေႃႈၶႃႈ လုၵ်ႈလၢင်းၽြႃးပဵၼ်ၸဝ်ႈ ၸၢင်ႈပေႉယၢင်ႇၶႃႈ။ ပေႃးၶႂ်ႈႁႂ်ႈၵူၼ်းၵေႃႉၼႆႉ ပဵၼ်ၵူၼ်းလီၼႆ ၸင်ႇလူဝ်ႇလႆႈႁပ်ႉဢဝ်ၸဝ်ႈယေႇသုဝႆႉၶႃႈ။ ဢမ်ႇမီးတၢင်ႇမဵဝ်းၶႃႈၼႃႈ ပီႈၼွင်ႉၼႃႈ။ ဢေႃႈ ပေႃးၶႂ်ႈႁႂ်ႈၽူဝ်ႁဝ်းလီ ၶႂ်ႈႁႂ်ႈမေးႁဝ်းလီ ၶႂ်ႈႁႂ်ႈတႆးၵေႃႉႁဝ်း ၶႂ်ႈႁႂ်ႈပီႈၼွင်ႉႁဝ်း တီႈယူႇၸွမ်းၵၼ် ၶႂ်ႈလီၼႆ ၸင်ႇလူဝ်ႇလႆႈႁႂ်ႈၶဝ်ႁပ်ႉဢဝ်ၸဝ်ႈယေႇသုၶႃႈဢေႃႈ။ ႁဝ်းၶႃႈႁဵတ်းၸိူင်ႉၼႆတႃႇသေႇၶႃႈ။ ပေႃးဝႃႈမီးၵူၼ်းမႃးႁဝ်းၼႆၸိုင် ပေႃးဝႃႈၶႂ်ႈယူႇလီၼႆၸိုင် ႁဝ်းလူဝ်ႇလႆႈႁပ်ႉဢဝ်ၸဝ်ႈယေႇသုဢေႃႈ။ ႁဝ်းလူဝ်ႇလႆႈႁပ်ႉဢဝ်ၸဝ်ႈယေႇသု ဢွၼ်တၢင်းႁဝ်း။ ႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈ ၸင်ႇၵွႆႈႁဝ်းတေပေႉၼႅင်ႇၶႃႈ။ ပေႃးႁဝ်းဢမ်ႇၸႂ်ႈပဵၼ်လုၵ်ႈၽြႃးပဵၼ်ၸဝ်ႈ ႁဝ်းသူးတွင်းၵႃႈႁိုဝ်ၵေႃႈယဝ်ႉ မၼ်းတေဢမ်ႇၸၢင်ႈပေႉၼႅင်ႇ။ ၵွပ်ႈပိူဝ်ႈသင် တီႈၼႆႈမၼ်းလၢတ်ႈဝႃႈ လုၵ်ႈလၢင်းၽြႃးပဵၼ်ၸဝ်ႈ ၸၢင်ႈပေႉၼႅင်ႇၸႂ်သၽေႃးလေႃးၵီႇၼႆဝႃႈ။ ၵူၺ်းၼႃႇ ဢၼ်တီႈႁဝ်းလႆႈပေႉၼႅင်ႇၼၼ်ႉ ၵွပ်ႈလူၺ်ႈတၢင်းယုမ်ႇမၢတ်ႈၼႆၶႃႈဢေႃႈ။ ယုမ်ႇမၢတ်ႈၽႂ်ထႅင်ႈၶႃႈ။ ယုမ်ႇမၢတ်ႈၸဝ်ႈယေႇသု ပဵၼ် ဢၼ်လႅင်လႅင်ၶႃႈ ပီႈၼွင်ႉၶႃႈ။ ယုမ်ႇလွင်ႈၸဝ်ႈယေႇသု ပဵၼ်လုၵ်ႈၽြႃးပဵၼ်ၸဝ်ႈၼၼ်ႉၵူၺ်း ၸၢင်ႈပေႉၼႅင်ႇလႆႈဢေႃႈ။ ႁႃႇလေႇလုယႃႇ။ ယုမ်ႇမၢတ်ႈၸဝ်ႈယေႇသု ပဵၼ်လုၵ်ႈၽြႃးပဵၼ်ၸဝ်ႈၼၼ်ႉၵူၺ်း ၸၢင်ႈပေႉၼႅင်ႇလဝ်ႈ ၸၢင်ႈပေႉၼႅင်ႇယႃႈ ၸၢင်ႈပေႉၼႅင်ႇဢၵျၢင်ႉဢမ်ႇလီဢမ်ႇငၢမ်း တၢင်ႇမဵဝ်းတႄႉ ဢမ်ႇမီးၶႃႈဢေႃႈ ပီႈၼွင်ႉၶႃႈ။ တၢင်ႇမဵဝ်းၼႆႉ တႃႇႁဝ်းတေပေႉၼႆႉ ဢမ်ႇမီးၶႃႈ။ ၵွပ်ႈပိူဝ်ႈၼႆ ၽြႃးပဵၼ်ၸဝ်ႈ ဢႃႇမၶၢမ်ႇတီႈႁဝ်းၶႃႈဝႃႈ ႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈ ၵူႈၵေႃႉ ၸွင်ႇၸႂ်ႈၶႃႈ။ ၶႃႈၵေႃႈပဵၼ်လုၵ်ႈၽြႃးပဵၼ်ၸဝ်ႈ ပီႈၼွင်ႉၵေႃႈပဵၼ်လုၵ်ႈၽြႃးပဵၼ်ၸဝ်ႈ ႁဝ်းမီးဢၶႂၢင်ႉပေႉၼႅင်ႇၸိူဝ်းၼၼ်ႉဢေႃႈ။ ၸိူဝ်းဢၼ်တီႈဢမ်ႇၸႂ်ႈပဵၼ်လုၵ်ႈၽြႃးပဵၼ်ၸဝ်ႈၼၼ်ႉၼႃႇ ၵေႃႈလၢတ်ႈပၼ်ဝႃႈ ႁဝ်းတွင်ႈပဵၼ်လုၵ်ႈၽြႃးပဵၼ်ၸဝ်ႈ ႁဝ်းတေပေႉၼႅင်ႇတင်းသဵင်ႈတင်းမူတ်း။ ၶႃႈၵေႃႈလၢတ်ႈၸိူင်ႉၼႆဝႆႉၶႃႈဢေႃႈ။ ၵူၼ်းၶီႈလဝ်ႈၵေႃႈႁၢႆၶႃႈ၊ ၵူၼ်းတိတ်းယႃႈၽိၼ်ႇၽိူၵ်ႇၵေႃႈႁၢႆ၊ ၵွပ်ႈပိူဝ်ႈႁဝ်းသူးတွင်းပၼ်လႄႈ ဢမ်ႇၸႂ်ႈ။ ၵွပ်ႈပိူဝ်ႈဢီႈသင်ၶႃႈ၊ ၵွပ်ႈပိူဝ်ႈၶဝ်ယုမ်ႇၸဝ်ႈယေႇသု။ ႁႃႇလေႇလုယႃႇ။ ၵွပ်ႈပိူဝ်ႈၶဝ်ယုမ်ႇၸဝ်ႈယေႇသုၵူၺ်းၶႃႈ။ ၵူၺ်းၼႃႇ မီးမဵဝ်းၼိုင်ႈ တီႈႁဝ်းလူဝ်ႇလႆႈႁဵတ်းၼၼ်ႉ ပဵၼ်ဢီႈသင်ၼႆၸိုင် တီႈႁဝ်းၶႂ်ႈပႅတ်ႈ ႁဝ်းလူဝ်ႇလႆႈတႅပ်းတတ်းၶဝ်ဢေႃႈ ပီႈၼွင်ႉၶႃႈ။ မိူဝ်ႈၼႆႉ ႁဝ်းဢၵျၢင်ႉတီႈဢမ်ႇလီဢမ်ႇငၢမ်း မၢင်မဵဝ်းတီႈႁဝ်းလၢတ်ႈတီႈဢမ်ႇလီဢမ်ႇငၢမ်းၼေႃႈ၊ ၵူၼ်းဢၼ်တီႈၶႂ်ႈလၢတ်ႈၸိုဝ်ႈသဵင်ပိူၼ်ႈၼေႃႈ၊ မၢင်ၵမ်းႁဝ်းၵေႃႈၶႂ်ႈပႅတ်ႈလႅၼ်ၸိူဝ်းၼႆႉ ဢၵျၢင်ႉတင်းသဵင်ႈတင်းမူတ်း တီႈဢမ်ႇလီၼၼ်ႉ ႁဝ်းလူဝ်ႇလႆႈတႅပ်းတတ်း တႅပ်းတတ်းၸႂ် ပုၼ်ႈတေဝၢႆႇပႅတ်ႈလွင်ႈဢၼ်ဢမ်ႇလီၼႆၶႃႈဢေႃႈ။ ဢေႃႈၶႃႈ ၸွင်ႇႁဝ်းၶႃႈတႅပ်းတတ်းဢဝ်ၶႃႈၼႆႉ မိူဝ်ႈၼႆႉ။ ႁႃႇလေႇလုယႃႇ။ ယႃႇပေဢၢႆၶႃႈ၊ တေႃႇထိုင်မိူဝ်ႈလဵဝ်ၶႃႈၵေႃႈ ယင်းတႅပ်းတတ်းယူႇၶႃႈဢေႃႈ ပီႈၼွင်ႉၶႃႈၼႃႈ။ ဢေႃႈ ၸႂ်ႈတႄႉၶႃႈ၊ ဢမ်ႇမီးၽႂ်ပျေႉၸုမ်ႇၶႃႈ၊ ၶႃႈၵေႃႈဢမ်ႇပျေႉၸုမ်ႇ ၸွင်ႇၸႂ်ႈၶႃႈ။ ပေႃးပီႈၼွင်ႉမႃးႁၼ်ၶႃႈ တေႁဵတ်းတင်းမူတ်းလႄႈ ပီႈၼွင်ႉတေဢမ်ႇၶႂ်ႈထွမ်ႇၶႃႈဢေႃႈၼၼ်ႉ။ ဢေႃႈၶႃႈ ၵူႈၵေႃႉပဵၼ်သင်ၶႃႈလႃႇ၊ လူဝ်ႇလႆႈတႅပ်းတတ်းၵူႈဝၼ်းယူႇၶႃႈ။ ဢေႃႈ ၵဝ်ႁဵတ်းၼၼ်တႄႉ ဢမ်ႇၸႂ်ႈယဝ်ႉ။ ၵဝ်လူဝ်ႇလႆႈတႅပ်းတတ်း လူဝ်ႇလႆႈမူၼ်ႉမႄးၶိုၼ်း ႁႂ်ႈၸဝ်ႈယေႇသုၸွႆႈပၼ်ၶႃႈ မွၵ်ႈၵႃႈၼႆၶႃႈ။ ဢေႃႈၶႃႈ လူဝ်ႇလႆႈတႅပ်းတတ်း ၶႃႈတေတႅပ်းတတ်းဝႃႈ မိူဝ်ႈၼႆႉ ၶႃႈတေဢမ်ႇပႅတ်ႈပိူၼ်ႈယဝ်ႉ။ ဢေႃႈၶႃႈၼႃႈ ဢေႃႈၶႃႈ တင်ႈတႄႇမိူဝ်ႈၼႆႉၶႃႈၼႃႈ ဢေႃႈၶႃႈ ၶႃႈတေဢမ်ႇပႅတ်ႈပိူၼ်ႈယဝ်ႉ။ ႁႂ်ႈၸဝ်ႈယေႇသုၸွႆႈၶႃႈသေၵမ်းၶႃႈ။ ၼင်ႇၵႄႈၸူးႁႃႈသႅင် ဢေႃႈၶႃႈ ႁႂ်ႈၸဝ်ႈယေႇသုၸွႆႈၶႃႈသေၵမ်းၶႃႈ။ ၸဝ်ႈယေႇသုၸွႆႈပၼ်တႄႉဢေႃႈ ပီႈၼွင်ႉၶႃႈ။ ပေႃးဢမ်ႇတႅပ်းတတ်းၶႃႈၼႃႈ ၽြႃးပဵၼ်ၸဝ်ႈဢမ်ႇၸွႆႈၶႃႈ။ မၢင်ၵေႃႉ မႃးၵျွင်းၶႃႈဝႃႈ တေလႆႈသူးတွင်းပၼ်ယၢင်ႇ ၶႃႈၶႂ်ႈပႅတ်ႈသီႇလိၵ်ႈဝႃႈ ဢေႃႈၶႃႈ ၶႃႈၶႂ်ႈပႅတ်ႈသီႇလိၵ်ႈ ဢေႃႈ ၵူၺ်းၵႃႈဝႃႈ မၼ်းမႃး မၼ်းၶႂ်ႈပႅတ်ႈယူႇ ၵူၺ်းၼႃႇ မၼ်းမီးဝႆႉတီႈၼႂ်း ယၢင်ႇဢႃႈ တီႈၼႂ်းထူင်မၼ်းတႃႇသေႇၶႃႈၼေႃႈ ဢေႃႈၶႃႈ။ မၢင်ၵမ်းၵေႃႈ လၵ်ႉသိူင်ႇဝႆႉၼေႃႈ ၵူၺ်းၼႃႇ ႁဝ်းၶႃႈလူဝ်ႇ ပေႃးတေပိုတ်ႇၵဵတ်ႉမႃးၼႆ ယွၼ်ႉၽႆးၶီႇလူးၼႆ ၶဝ်ၵေႃႈဢဝ်ဢွၵ်ႇမႃး ဢေႃႈ ၵေႃႉၼႆႉၵိၼ်သီႇလိၵ်ႈယူႇ ဢူဝ်ႇၶေႇ ႁဝ်းႁူႉဢေႃႈၶႃႈ။ မၢင်ၵေႃႉၶဝ်လၵ်ႉသိူင်ႇဝႆႉယူႇ ၵူၺ်းၵႃႈဝႃႈ ၶဝ်ယင်းၶႂ်ႈၵိၼ်ယူႇၶႃႈဢေႃႈ။ ၵူၺ်းၼႃႇ ႁဝ်းလူဝ်ႇလႆႈတႅပ်းတတ်းၸႂ် လူဝ်ႇလႆႈတႅပ်းတတ်းၸႂ်။ ပေႃးဢမ်ႇမီးလွင်ႈတႅပ်းတတ်းၸႂ် ၸဝ်ႈယေႇသုဢမ်ႇၸွႆႈၶႃႈ။ မီးၵူၼ်းထၢမ်မႃးတီႈၾဵတ်ႉသ်ပုၵ်ႉဝႃႈ ပေႃးၶႃႈဢဝ်ၵူၼ်းတၢႆၵေႃႉၼိုင်ႈယဝ်ႉၼႆၸိုင် ၸွင်ႇၸဝ်ႈယေႇသု တေၶႂၢင်ႉပၼ်လႆႈၶႃႈႁိုဝ် ၼႆၶႃႈဢေႃႈ။ ၶႃႈၵေႃႈယၢပ်ႇတႄႉတႄႉၶႃႈၼေႃႈ။ ပေႃးဝႃႈၶႂၢင်ႉပၼ်လႆႈဢိူဝ်ႈၼႆ မၼ်းတေလၢတ်ႈမႃးထႅင်ႈဝႃႈ ပေႃးၼႆ ၶဝ်တေဢဝ်လၢႆလၢႆၵေႃႉ ဢဝ်တၢႆလၢႆၵေႃႉၼေႃႈ။ ၶႃႈၵေႃႈလႆႈလၢတ်ႈဝႃႈ ဢေႃႈ ပုၼ်ႈတႃႇၵေႃႉတီႈၶႂ်ႈပုတ်ႈပိၼ်ႇၸႂ်တႄႉ ၸဝ်ႈယေႇသုတေၶႂၢင်ႉပၼ်ၶႃႈဢေႃႈ။ ၶႃႈၵေႃႈလၢတ်ႈၸိူင်ႉၼႆၵႂႃႇဢႃႈၼေႃႈ။ ၶႃႈၶႂ်ႈဝႃႈယၢင်ႇၼႆၸိုင် ၵေႃႉတီႈတဵပ်းတတ်းဝႃႈ ၶႃႈတေဢမ်ႇၶႂ်ႈႁဵတ်းထႅင်ႈယဝ်ႉ။ မၢင်ၵမ်း မိူဝ်ႈႁဝ်းလၢတ်ႈၸိူင်ႉၼႆ ႁဝ်းၵေႃႈၵႂႃႇႁဵတ်းထႅင်ႈ။ ၵူၺ်းၼႃႇ ၸဝ်ႈယေႇသုၵေႃႈ တေၸွႆႈႁဝ်းၶႃႈဢေႃႈ။ ပေႃးထိုင်ဝၼ်းမႃး ႁဝ်းၶႃႈၵေႃႈ တေပႅတ်ႈလႆႈတင်းသဵင်ႈၶႃႈ။ ႁႃႇလေႇလုယႃႇ။ ၶႃႈၵေႃႈ ႁဵတ်းၸိူင်ႉၼႆမႃးတႃႇသေႇၶႃႈဢေႃႈ ပီႈၼွင်ႉၶႃႈ။ မၢင်မဵဝ်း တီႈဢမ်ႇလီဢမ်ႇငၢမ်းၼႆႉ ပႅတ်ႈတႄႉတႄႉဝႃႈဝႃႈၶႃႈဢေႃႈ။ ပႅတ်ႈယဝ်ႉၵေႃႈ ႁဵတ်းၶိုၼ်းတိၵ်းတိၵ်း။ ၵူၺ်းၵႃႈဝႃႈ ထိုင်ဝေးလႃးမႃး ၸဝ်ႈယေႇသု ယႃပၼ်ၶႃႈ တင်းသဵင်ႈတင်းမူတ်း။ ႁဝ်းၶႃႈၵေႃႈ ဢွင်ႇမႅင်ႇၵႂႃႇ ၸိူင်ႉၼႆ ၵူႈဝၼ်းၶႃႈဢေႃႈ။ ယႃႇပေဢၢႆၶႃႈ ပီႈၼွင်ႉၶႃႈ။ ၶႃႈႁူႉၶႃႈ ၵူၼ်းၼႆႉၼႃႇ ၵျိူၵ်ႈမိူၼ်ၵၼ် ၵူႈၵေႃႉယူႇ။ ႁဝ်းမႄႈပႅတ်ႈ ႁဝ်းတဵပ်းတတ်း ၸဝ်ႈယေႇသုၸွႆႈပၼ်၊ ႁဝ်းတဵပ်းတတ်း ၸဝ်ႈယေႇသုၸွႆႈပၼ်၊ ႁဝ်းတဵပ်းတတ်း ၸဝ်ႈယေႇသုၸွႆႈပၼ်၊ ႁဝ်းၵေႃႈ ဢွင်ႇမႅင်ႇၵႂႃႇ ၵူႈမိူဝ်ႈၵူႈဝၼ်း။ လုၵ်ႈလၢင်းၽြႃးပဵၼ်ၸဝ်ႈ ၸၢင်ႈပေႉၼႅင်ႇၸႂ်သၽေႃး လေႃးၵလေႃးၵီႇဢေႃႈ။ ဢၶႂၢင်ႉဢၼ်လႆႈပေႉၼႅင်ႇၸႂ်သၽေႃး လေႃးၵီႇၼၼ်ႉသမ်ႉ ၵွပ်ႈလူၺ်ႈႁဝ်းယုမ်ႇမၢတ်ႈဢေႃႈ။ ၵွပ်ႈပိူဝ်ႈႁဝ်းယုမ်ႇမၢတ်ႈ ၸဝ်ႈယေႇသု ပဵၼ်လုၵ်ႈၽြႃးပဵၼ်ၸဝ်ႈၼၼ်ႉၵူၺ်း ၸၢင်ႈပေႉၼႅင်ႇလႆႈဢေႃႈ ၼႆၶႃႈဢေႃႈ ပီႈၼွင်ႉၶႃႈၼႃႈ။ ၵွပ်ႈပိူဝ်ႈၼႆ ႁဝ်းလူဝ်ႇလႆႈတဵပ်းတတ်းၸႂ် မိူဝ်ႈၼႆႉၶႃႈ။ တဵပ်းတတ်း ၶႃႈတေၽတ်းသမႃႇၵျၢမ်းလိၵ်ႈ တီႈၼႆႈထႅင်ႈၵမ်းၶႃႈၼေႃႈ။ ပေႃးၶဝ်ၶုၵ်းၸႂ်လႆႈတၢင်းၽိတ်းၶဝ်လႄႈ ဝႄႈပႅတ်ႈသေ တၢင်းၵမ်တၢင်းၵျၢင်ႉ ဢၼ်ၶဝ်ႁဵတ်းၼၼ်ႉသေယဝ်ႉ သူးတွင်းတီႈၵဝ်ၸိုင် ၵဝ်တၵ်းယူႇ ၵႃႈၼိူဝ်မိူင်းၵၢင်ႁၢဝ်သေလႄႈ ထွမ်ႇငိၼ်းသေယဝ်ႉ တၵ်းပွႆႇလွတ်ႈဢပျတ်ႈၶဝ်လႄႈ ႁႂ်ႈမိူင်းၶဝ် ၶိုၼ်ႈယႂ်ႇမႂ်ႇသုင်ဢေႃႈ။ ဢေႃႈၶႃႈ ႁႃႇလေႇလုယႃႇ။ ပေႃးၶဝ်ဝၢႆႇပႅတ်ႈ တီႈဢၼ်ဢမ်ႇလီဢမ်ႇငၢမ်းၼႆၸိုင်ဝႃႈ ၽြႃးပဵၼ်ၸဝ်ႈတေထွမ်ႇငိၼ်းၵႂၢမ်းသူးတွင်းသေလႄႈ ပၼ်တၢင်းလီၵႃႈတီႈမိူင်းၶဝ်ၼႆၶႃႈဢေႃႈ။ ဢေႃႈၶႃႈ ၵွပ်ႈၼႆ ဝၼ်းမိူဝ်ႈၼႆႉ ၶႃႈၶႂ်ႈၽိတ်ႈမွၵ်ႇပီႈၼွင်ႉႁဝ်းၶႃႈဝႃႈ ဢၼ်ႁဝ်းလူဝ်ႇလႆႈပႅတ်ႈၼၼ်ႉ မီးၼမ်ၼႃႇၶႃႈဢေႃႈ ပီႈၼွင်ႉၶႃႈ။ ဢမ်ႇဝႃႈႁဝ်းပဵၼ်သြႃႇဢုပၸိူဝ်းၸဝ်ႈ ႁဝ်းပဵၼ်ၵူၼ်းတီႈသွၼ်ၵူၼ်းလႄႈ ႁဝ်းၼႆႉ ပျေႉၸုမ်ႇယဝ်ႉၼႆ ၸွင်ႇပီႈၼွင်ႉဝူၼ်ႉၸိူင်ႉၼႆၶႃႈ။ ၶႃႈဝႃႈဢမ်ႇၸႂ်ႈ ဢေႃႈၶႃႈ။ ၵူႈၵေႃႉၵူႈၵူၼ်းၼၼ်ႉ တႃႇတေပႅတ်ႈၼၼ်ႉ မီးၼမ်ၼႃႇၶႃႈ။ ယႃႇပေဢၢႆတူဝ်ၸဝ်ႈၵဝ်ႇ ဢၢႆၽြႃးပဵၼ်ၸဝ်ႈဢေႃႈၶႃႈ။ ႁဝ်းလူဝ်ႇလႆႈဢၢႆတေႃႇၽြႃးပဵၼ်ၸဝ်ႈသေလႄႈ ဝႄႈပႅတ်ႈ ဢေႃႈၶႃႈ။ ယဝ်ႉၵေႃႈ ၽြႃးပဵၼ်ၸဝ်ႈဝႃႈ ပေႃးႁဝ်းဝႄႈဝၢႆႇပႅတ်ႈ တီႈဢမ်ႇလီဢမ်ႇငၢမ်းၼႆၸိုင် ၸဝ်ႈယေႇသု တေၸွႆႈႁဝ်းၶႃႈ တႄႉတႄႉဝႃႈဝႃႈၶႃႈဢေႃႈ။ ၶႃႈတေၽတ်းသမႃႇၵျၢမ်းလိၵ်ႈ ၵမ်းလိုၼ်းသုတ်းသေ တေႁွင်ႉၵႂၢမ်းပုင်ႇၼႆ တေယဝ်ႉတီႈၼႆႈၶႃႈၼေႃႈ။ ပေႃးၵေႃႉ ပဵၼ်ၵေႃႉဢၼ်ၼုင်ႈမႂ် ၸႂ်သၽေႃးၵူၼ်းမႂ်ႇ ဢၼ်ၶၢမ်ႇတၢင်းဢၼ်ႁဵတ်းပဵၼ်ဢၼ်မႂ်ႇ ၸွမ်းၼင်ႇၽုင်ႇႁၢင်ႈၸဝ်ႈဢၼ်ၽၼ်းသၢင်ႈမၼ်းၼၼ်ႉ ႁႂ်ႈလႆႈႁူႉၸၵ်းၽြႃးပဵၼ်ၸဝ်ႈတႃႉၼႆဢေႃႈ။ ၼုင်ႈမႂ်ၸႂ်သၽေႃးၵူၼ်းမႂ်ႇၼႆၶႃႈ ဢေႃႈၶႃႈ။ ဢၼ်ၵဝ်ႇၵဝ်ႇၼႆႉပဵၼ်ယၢင်ၶႃႈ။ ဢၼ်မိူဝ်ႈၵႆႈၶႃႈလၢတ်ႈၵႂႃႇတင်းသဵင်ႈၼေႃႈ ဢၼ်ၵဝ်ႇၵဝ်ႇၼႆႉမီးၵူႈၵေႃႉၶႃႈ။ ၶႃႈၵေႃႈမီး ပီႈၼွင်ႉၵေႃႈမီးၶႃႈ ဢေႃႈၶႃႈ။ ဢမ်ႇမီးၽႂ်တီႈဢမ်ႇမီးဢၼ်ၵဝ်ႇတီႈလႂ် ၸွင်ႇၸႂ်ႈၶႃႈၼေႃႈ။ ၵူႈၵေႃႉမီးဢၼ်ၵဝ်ႇၵဝ်ႇၶွင်ႁဝ်း ဢၼ်တီႈဢၵျၢင်ႉဢမ်ႇလီႁဝ်းတင်းသဵင်ႈ ယွၼ်းႁႂ်ႈပႅတ်ႈၼႂ်းၸဝ်ႈယေႇသုၸွမ်းၵၼ်ၶႃႈ။ ယဝ်ႉၵေႃႈ ၼုင်ႈမႂ်ဢၼ်မႂ်ႇၶွင်ၸဝ်ႈယေႇသု ဢမ်ႇမီးတီႈလႂ်တေဢွင်ႇပေႉလႆႈ ၼွၵ်ႈၸၢၵ်ႇၸဝ်ႈယေႇသု တေၸွႆႈႁဝ်းၶႃႈၵူၺ်းၶႃႈဢေႃႈ ပီႈၼွင်ႉၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵၼ်ၼေႃႈ ပီႈၼွင်ႉၶႃႈ သေၵမ်းၶႃႈ။ ၶဝ်ၶႃႈ ၶႂ်ႈၶွတ်ႇယွတ်ႈၶိုၼ်း ၵမ်းဢိတ်းဢွၼ်ႇၼိုင်ႈၶႃႈၼေႃႈ။ ၼိုင်ႈ ပေႃးႁဝ်းႁၼ်ၵူၼ်းတီႈဢမ်ႇလႆႈလွင်ႈ ပေႃးႁဝ်းႁၼ်ၵူၼ်းတီႈၸပ်းၸွႆးလၢႆၸိူဝ်ႉလၢႆပိူင်ၼႆ ၼႄႉၼမ်းႁႂ်ႈၶဝ်ႁပ်ႉဢဝ်ၸဝ်ႈယေႇသု။ ၸွင်ႇပီႈၼွင်ႉၶႃႈ ဢႃႇမိၼ်ႇၶႃႈ ဢႃႇမိၼ်ႇ။ ပေႃးႁဝ်း ဢၼ်ၼႆႉ ပုၼ်ႈတႃႇၵူၼ်းတီႈဢမ်ႇယုမ်ႇမၢတ်ႈၶႃႈၼေႃႈ၊ ပုၼ်ႈတႃႇၵူၼ်းယုမ်ႇမၢတ်ႈႁဝ်းတႄႉ ဢၼ်ႁဝ်းလူဝ်ႇလႆႈပႅတ်ႈၼၼ်ႉ မီးၼမ်ၼႃႇၶႃႈ။ ဢေႃႈၶႃႈ ၸဝ်ႈယေႇသု ၽြႃးပဵၼ်ၸဝ်ႈဝႃႈ မိူၼ်ၸိူင်ႉၼင်ႇၵဝ်မူတ်းၸၢင်ႇၼၼ်ႉ သူၸဝ်ႈၵေႃႈမူတ်းၸၢင်ႇသေၵမ်းၼႆဝႃႈ။ မိူၼ်ၸိူင်ႉၼင်ႇၵဝ်ႁႂ်ႈၸႂ်သၽေႃးၸဝ်ႈယေႇသုၼၼ်ႉ မီးၼႂ်းႁဝ်းၶႃႈသေၵမ်းၼႆ ႁဝ်းတေလႆႈပဵၼ်ၵူၼ်းမႂ်ႇ ႁဝ်းတေလႆႈပဵၼ်ၵေႃႉတီႈပႅတ်ႈဢၼ်ၵဝ်ႇ ယဝ်ႉၵေႃႈႁပ်ႉဢဝ်ဢၼ်မႂ်ႇ ၵူႈမိူဝ်ႈၵူႈဝၼ်းသေၵမ်းၶႃႈ။ ဢၼ်ၼႆႉပဵၼ်လုၵ်ႈၽြႃးပဵၼ်ၸဝ်ႈ၊ လုၵ်ႈၽြႃးပဵၼ်ၸဝ်ႈၼၼ်ႉ ၸၢင်ႈပေႉၼႅင်ႇၸိူဝ်းၼၼ်ႉဢေႃႈ။ ႁဝ်းယႃႇပေလိုမ်း တၢင်းထႆးဝႃႈ သၼ်ႇၶျၢတ်ႉတၺၢၼ်ႇၼႆဢေႃႈ၊ တၢင်းတႆးႁဝ်းတေဝႃႈၸိူဝ်း ၵၢၼ်ပဵၼ် ဢႃႇၸၢၼ်ႇသုရိၼ်း တေဝႃႈၸိူဝ်း သၼ်ႇၶျၢတ်ႉတၺၢၼ်ႇၼႆ ပေႃးတၢင်းထႆး တၢင်းတႆးႁဝ်းၼႆ ၵၢၼ်သုၼ်ႇလႆႈသုၼ်ႇပဵၼ်ၶွင် လုၵ်ႈလၢင်းၽြႃးပဵၼ်ၸဝ်ႈ ၶိုဝ်း ၸၢင်ႈပေႉၼႅင်ႇ ဢၼ်ႁူၵ်ႉဢၼ်ႁၢႆႉ ၵူႈၸိူဝ်ႉၵူႈပိူင်လႆႈၶႃႈဢေႃႈ။ ဢေႃႈၶႃႈ လၢတ်ႈတူဝ်ၸဝ်ႈၵဝ်ႇဝႃႈ ၵဝ်ၶႃႈ ပဵၼ်လုၵ်ႈၽြႃးပဵၼ်ၸဝ်ႈ ၸၢင်ႈပေႉၼႅင်ႇ လွင်ႈဢၼ်တီႈဢမ်ႇလီတင်းသဵင်ႈ။ ႁႃႇလေႇလုယႃႇ။ ႁဝ်းၶႃႈပဵၼ်လုၵ်ႈၽြႃးပဵၼ်ၸဝ်ႈ ႁဝ်းၸၢင်ႈပေႉၼႅင်ႇ လွင်ႈဢၼ်ဢမ်ႇလီတင်းသဵင်ႈ ၼႂ်းၸဝ်ႈယေႇသုၶႃႈ ပီႈၼွင်ႉၶႃႈ။ ၽြႃးပဵၼ်ၸဝ်ႈပၼ်တၢင်းလီၵၼ်ၼေႃႈ ပီႈၼွင်ႉၶႃႈ တင်းသဵင်ႈၶဝ်။ ၶဝ်ၶႃႈတေႁွင်ႉၵႂၢမ်းၸွမ်းၵၼ် တီႈဝႃႈ ႁဝ်းပဵၼ်ဢၼ်လႅင်း ႁဝ်းပဵၼ်သၢၵ်ႈသေႇၶွင်ၸဝ်ႈယေႇသုၼႆၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈသင်ၶႃႈ ၽြႃးပဵၼ်ၸဝ်ႈဢမ်ႇႁႂ်ႈႁဝ်းတၢႆ ၵွပ်ႈပိူဝ်ႈႁဝ်းလႆႈႁပ်ႉတၢင်းၵႄႇၸဝ်ႈယဝ်ႉတႄႉတႄႉ ၽြႃးပဵၼ်ၸဝ်ႈၶႂ်ႈႁႂ်ႈႁဝ်းၶိုၼ်ႈၵႂႃႇၼိူဝ်မိူင်းၵၢင်ႁၢဝ် ယူႇၸွမ်းၸဝ်ႈယေႇသု။ ၵူၺ်းၵႃႈဝႃႈ ၽြႃးပဵၼ်ၸဝ်ႈဢမ်ႇႁွင်ႉႁဝ်းၵႂႃႇတိူဝ်ႉ ၵွပ်ႈပိူဝ်ႈသင်ၼႆၸိုင် ပုၼ်ႈတႃႇႁဝ်းတေလႆႈပဵၼ်ဢၼ်လႅင်းလေႃးၵႃႉ ပုၼ်ႈတႃႇႁဝ်းတေလႆႈပဵၼ် တၢင်းဢၼ်တေလႆႈၶၢမ်ႇသၢၵ်ႈသေႇလွင်ႈၸဝ်ႈယေႇသု တီႈပိူၼ်ႈထႅင်ႈဢေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈဢွၼ်ၵၼ် မႄးႁႅၼ်းၸွမ်းၵၼ်သေလႄႈ ပေႃးၽႂ်လႆႈၵေႃႈႁွင်ႉလႆႈၶႃႈ၊ ပေႃးၽႂ်ဢမ်ႇလႆႈၵေႃႈထွမ်ႇလႆႈၶႃႈဢေႃႈၼေႃႈ။ ဢေႃႈၶႃႈ ဝိၺိၺ်ႇမူတ်းၸၢင်ႇၸဝ်ႈ သွၼ်းလေႃႇပၼ်ႁဝ်းၶႃႈၼေႃႈ။ ပေႃးဝိၺိၺ်ႇၽြႃးပဵၼ်ၸဝ်ႈ ဢမ်ႇသွၼ်းလေႃႇၼိူဝ်ႁဝ်းၶႃႈ ႁဝ်းၵေႃႈတေဢမ်ႇၸၢင်ႈပဵၼ်ဢၼ်လႅင်းလႆႈ။ ၸဝ်ႈယေႇသုလၢတ်ႈဝႃႈ ယႃႇပေႁိပ်ႈၼႅတ်ႈဢွၵ်ႇၵႂႃႇမိူင်းယေႇရုသလႅမ်ႇတိူဝ်ႉ၊ ဢွၼ်တၢင်းႁဝ်းတေလႆႈႁပ်ႉဢဝ် ဝိၺိၺ်ႇသုၵျေးၸူးၽြႃးပဵၼ်ၸဝ်ႈ ပုၼ်ႈတႃႇယၢင်ႇၶႃႈ ပုၼ်ႈတႃႇႁဝ်းတေလႆႈပဵၼ်သၢၵ်ႈသေႇတေႃႇၵူၼ်းႁဝ်းၶႃႈ။ ဝၼ်းမိူဝ်ႈၼႆႉ ၽြႃးပဵၼ်ၸဝ်ႈပၼ်ဢသၢၵ်ႈႁဝ်းၼၼ်ႉ တႃႇတေပဵၼ်သၢၵ်ႈသေႇၶႃႈဢေႃႈ ပီႈၼွင်ႉၶႃႈ။ မိူဝ်ႈၼႆႉ ပီႈၼွင်ႉတႆးၼမ်ၼႃႇ မွင်းပႂ်ႉပုၼ်ႈတႃႇႁဝ်းၶႃႈယူႇၶႃႈဢေႃႈ။ ဢေႃႈၶႃႈ ပေႃးႁဝ်းၶႃႈဢမ်ႇပႅတ်ႈဢၼ်ၵဝ်ႇ ၵူၼ်းမႂ်ႇတေမႃးႁိုဝ် တေမႃးထိုင်တီႈၵျွင်းႁဝ်းလႆႈၸိူင်ႉၶႃႈ။ ႁႃႇလေႇလူယႃႇ။ ပေႃးႁဝ်းယင်းဢၵျၢင်ႉဢၼ်ၵဝ်ႇၵဝ်ႇယူႇၼႆၸိုင် ၽြႃးပဵၼ်ၸဝ်ႈတေပၼ်ၵူၼ်းမႂ်ႇတီႈႁဝ်း တီႈၸိူဝ်းၸဝ်ႈႁဝ်းလႆႈၸိူင်ႉၶႃႈ။ ဢမ်ႇလႆႈၶႃႈဢေႃႈ။ ပေႃးၶႂ်ႈလႆႈဢၼ်မႂ်ႇ ႁဝ်းလူဝ်ႇလႆႈပုတ်ႈ။ ၽြႃးပဵၼ်ၸဝ်ႈဝႃႈ ၵူၼ်းတႃမွတ်ႇ ဢမ်ႇၸၢင်ႈယင်ၶႃႈ ၸုင်ၵူၼ်းတႃမွတ်ႇလွတ်ႈလႆႈ။ ၵူၼ်းဝူၼ်ႉဢပျတ်ႈ ဢမ်ႇၸၢင်ႈၸုင်ၵူၼ်းဝူၼ်ႉဢပျတ်ႈလွတ်ႈလႆႈ။ ၵွပ်ႈပိူဝ်ႈၼႆ ပီႈၼွင်ႉႁဝ်းၶႃႈ ဢွၼ်ၵၼ်ယွင်ႈယေႃးၽြႃးပဵၼ်ၸဝ်ႈၶႃႈဢေႃႈ။ ဝိၺိၺ်ႇမူတ်းၸၢင်ႇၸဝ်ႈ သွၼ်းလေႃႇလူင်းမႃးၼိူဝ်ႁဝ်းၶႃႈ။ ဝိၺိၺ်ႇမူတ်းၸၢင်ႇၸဝ်ႈ သွၼ်းလေႃႇလူင်းမႃးၼိူဝ်ႁဝ်းၶႃႈ။ မိူဝ်ႈႁဝ်းၸူးတုမ်ၵၼ် တီႈႁဝ်းယွၼ်းသူးယူႇ ဝိၺိၺ်ႇၸဝ်ႈ သွၼ်းလေႃႇလူင်းမႃးၼိူဝ်ႁဝ်းၶႃႈ။ ဝိၺိၺ်ႇမူတ်းၸၢင်ႇၸဝ်ႈ သွၼ်းလေႃႇလူင်းမႃးၼိူဝ်ႁဝ်းၶႃႈ။ ဝိၺိၺ်ႇမူတ်းၸၢင်ႇၸဝ်ႈ သွၼ်းလေႃႇလူင်းမႃးၼိူဝ်ႁဝ်းၶႃႈ။ မိူဝ်ႈႁဝ်းၸူးတုမ်ၵၼ် တီႈႁဝ်းယွၼ်းသူးယူႇ ဝိၺိၺ်ႇၸဝ်ႈ သွၼ်းလေႃႇလူင်းမႃးၼိူဝ်ႁဝ်းၶႃႈ။ ႁႂ်ႈလႆႈပဵၼ် ႁႂ်ႈလႆႈပဵၼ် ဢၼ်လႅင်းလေႃးၵႃႉ ႁႂ်ႈလႆႈပဵၼ်သၢၵ်ႈသေႇ ၸဝ်ႈယေႇသု ႁႂ်ႈလႆႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ ႁႂ်ႈလႆႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ တဵမ်လူၼ်ႉလူၺ်ႈ ဝိၺိၺ်ႇၸဝ်ႈ သွၼ်းလေႃႇပၼ် ဝိၺိၺ်ႇမူတ်းၸၢင်ႇၸဝ်ႈ သွၼ်းလေႃႇလူင်းမႃးၼိူဝ်ႁဝ်းၶႃႈ။ ဝိၺိၺ်ႇမူတ်းၸၢင်ႇၸဝ်ႈ သွၼ်းလေႃႇလူင်းမႃးၼိူဝ်ႁဝ်းၶႃႈ။ မိူဝ်ႈႁဝ်းၸူးတုမ်ၵၼ် တီႈႁဝ်းယွၼ်းသူးယူႇ ဝိၺိၺ်ႇၸဝ်ႈ သွၼ်းလေႃႇလူင်းမႃးၼိူဝ်ႁဝ်း ႁႂ်ႈလႆႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ ႁႂ်ႈလႆႈပဵၼ်ဢၼ်လႅင်းလေႃးၵႃႉ ႁႂ်ႈလႆႈပဵၼ် ႁႂ်ႈလႆႈပဵၼ်သၢၵ်ႈသေႇ ၸဝ်ႈယေႇသု ႁႂ်ႈလႆႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ ႁႂ်ႈလႆႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ တဵမ်လူၼ်ႉလူၺ်ႈ ဝိၺိၺ်ႇၸဝ်ႈ သွၼ်းလေႃႇပၼ် ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵၼ်ၼေႃႈ ပီႈၼွင်ႉၶႃႈ။ ႁႂ်ႈႁဝ်းပႅတ်ႈဢၼ်ၵဝ်ႇၸွမ်းၵၼ် ႁႂ်ႈမုၼ်ၽုင်းၽြႃးပဵၼ်ၸဝ်ႈ တေထၢင်ႇသႃႇၼႂ်းႁဝ်းၶႃႈ။ ႁႂ်ႈႁဝ်းပႅတ်ႈဢၼ်တီႈၵဝ်ႇၵဝ်ႇ တီႈၽြႃးပဵၼ်ၸဝ်ႈ ၸဝ်ႈယေႇသုၶရိၸ်ႈ မီးဢလူဝ်ႇ ႁႂ်ႈႁဝ်းပႅတ်ႈၼၼ်ႉ ဝၼ်းမိူဝ်ႈၼႆႉ ႁဝ်းပႅတ်ႈၸွမ်းၵၼ်သေၵမ်းၶႃႈ။ ၸွင်ႇပီႈၼွင်ႉၶႃႈ ဢႃႇမိၼ်ႇၶႃႈ ဢႃႇမိၼ်ႇ။ ဢေႃႈၶႃႈ တၢင်းၵျေးၸူးၽြႃးပဵၼ်ၸဝ်ႈ ပုၼ်ႈတႃႇၵႂၢမ်းၽြႃးပဵၼ်ၸဝ်ႈ တီႈသြႃႇၶႃႈလႆႈပၼ်ဢဵၼ်ႁႅင်းၵေႃႈ ဢူဝ်ႈ ၶႅမ်ႉတႄႉတႄႉၶႃႈဢေႃႈ။ ႁဝ်းၶႃႈယုမ်ႇယမ်ဝႃႈ ၵူႈၵေႃႉၵေႃႈ တေလႆႈဢဵၼ်လႆႈႁႅင်းၶႃႈၼေႃႈ။ ၵွပ်ႈၸိူင်ႉၼၼ် ယွၼ်းသဵင်တူပ်းမိုဝ်း ပုၼ်ႈတႃႇသြႃႇမိၼ်းဢွင်ႇ ထႅင်ႈၵမ်းၼိုင်ႈၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းဢေႃႈ။ ယွၼ်းႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီဢေႃႈ။ ၵမ်းၼႆႉ ႁဝ်းၶႃႈတေၸၢမ်းတူၺ်းၵႂၢမ်းပုၵ်ႈၼိုင်ႈၶႃႈၼေႃႈ။ ဢေႃႈၶႃႈ။ ဢေႃႈ ၵိၼ်ၶဝ်ႈယၢမ်းၼႆႉၼႆႉ ႁဝ်းၶႃႈတေယွင်ႈယေႃးၽြႃးပဵၼ်ၸဝ်ႈၸွမ်းၵၼ်ၼိုင်ႈပုၵ်ႈၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵေႃႈ တၢင်းၵျေးၸူးၽြႃးပဵၼ်ၸဝ်ႈ တီႈပီႈၼွင်ႉၶဝ်မႃးၼမ်ၼႃႇ ၼႂ်းဝၼ်းမိူဝ်ႈၼႆႉၼေႃႈ။ တႄႉတႄႉၼႆႉ ၵူၼ်းႁဝ်းၶႃႈၼမ်ၸႂ်မိူဝ်ႈၵၢင်ဝၼ်းယဝ်ႉၶႃႈဢေႃႈ။ ၵေႃႈ ၵိၼ်ၶဝ်ႈယၢမ်းၼႆႉၵေႃႈ ပီႈၼွင်ႉၵေႃႈတဵမ်ၶႃႈၼေႃႈ။ ဝၼ်းမိူဝ်ႈၼႆႉ တီႈပီႈၼွင်ႉၶဝ်မႃး မၢင်ၵေႃႉၵေႃႈတေမႃးၼႂ်းၶၢဝ်းတၢင်းၵႆၶႃႈၼေႃႈ။ ဢေႃႈၶႃႈ ပုၼ်ႈဝႃႈတေမီးတၢင်းယၢပ်ႇလၢႆၸိူဝ်ႉလၢႆမဵဝ်း။ ၵွပ်ႈၼၼ်လႄႈ တီႈပီႈၼွင်ႉၶဝ်မႃးၼႂ်းဝၼ်းမိူဝ်ႈၼႆႉဢႃႈ ၸႃႉၸုမ်းယုမ်ႇမၢတ်ႈၽြႃးပဵၼ်ၸဝ်ႈၵေႃႈမီး၊ ၸႃႉၸုမ်းၸိူဝ်းတေဢမ်ႇပႆႇယုမ်ႇမၢတ်ႈၽြႃးပဵၼ်ၸဝ်ႈၵေႃႈတေပႃးၶႃႈၼေႃႈ။ ၵွပ်ႈၼၼ်လႄႈ ၼႂ်းၶၢဝ်းတႃႈၶၢဝ်းတၢင်း ပီႈၼွင်ႉၶဝ်မႃး ဢမ်ႇၼၼ်ၵေႃႈ ၼႂ်းၼႃႈႁိူၼ်းတႃယေး ဢမ်ႇၼၼ်ၵေႃႈ ၼႂ်းၼႃႈတီႈၵၢၼ်ငၢၼ်းၶွင်ပီႈၼွင်ႉ ၼႂ်းသူၼ်တႃႇဢသၢၵ်ႈၶွင်ပီႈၼွင်ႉ ႁဝ်းၶႃႈဢမ်ႇႁူႉဝႃႈ ပီႈၼွင်ႉၶဝ်ဝႅၵ်ႇဢီႈသင်ဝႆႉယူႇ။ ဢေႃႈၶႃႈ ၶႃႈဢမ်ႇႁူႉဝႃႈ ၼႂ်းဢသၢၵ်ႈတၢၼ်းၶွင်ပီႈၼွင်ႉၶဝ် ႁဝ်းၶႃႈတိုၵ်ႉႁၢပ်ႇၶူဝ်းဢီႈသင်ၼၵ်းယူႇ။ ဢေႃႈၶႃႈ ဢမ်ႇဝႃႈတေပဵၼ် လွင်ႈဢၵျၢင်ႉၵေႃႈလီ လွင်ႈဢၼ်ႁဝ်းၶႃႈၸပ်းၸွႆးၵေႃႈလီ လွင်ႈတီႈႁဝ်းၶႃႈႁဵတ်းယူႇ ၵူႈဝၼ်းၵူႈမဵဝ်း ဢီႈသင်ႁဵတ်းႁႂ်ႈႁဝ်းၶႃႈသုၵ်ႉသၵ်ႉယၢပ်ႇၸႂ်၊ ဢီႈသင်ႁဵတ်းႁႂ်ႈႁဝ်းၶႃႈလႆႈတိူဝ်ႉၸႂ်၊ ဢီႈသင်ႁဵတ်းႁႂ်ႈႁဝ်းၶႃႈၶၢင်းၶီၶၢင်းၽၢၼ် မဵဝ်းလႂ် ဢမ်ႇႁူႉ တီႈႁဵတ်းႁႂ်ႈႁဝ်းၶႃႈတူၵ်းၼမ်ႉတႃယူႇၼၼ်ႉၼႃႇ။ ဢေႃႈၶႃႈ ၵွပ်ႈၼၼ် ဝၼ်းမိူဝ်ႈၼႆႉ မိူဝ်ႈၵႆႈ သြႃႇလႆႈလၢတ်ႈဝႃႈ ပုၼ်ႈတႃႇႁဝ်းၶႃႈတေပုတ်ႈပဵၼ်ႇ ႁဝ်းၶႃႈၵေႃႈဢမ်ႇႁဵတ်းၵေႃႉလဵဝ်ႁဝ်းလႆႈ လိူဝ်သေၽြႃးပဵၼ်ၸဝ်ႈ။ ၼႂ်းႁဝ်းၶႃႈတင်းသဵင်ႈၼႆႉ မၼ်းဢမ်ႇမီးၽႂ်မူတ်းၸၢင်ႇတဵမ်ထူၼ်ႈလႆႈ 100%။ လိူဝ်သေၼၼ်ႉၵူၺ်းဢမ်ႇၵႃး မၼ်းဢမ်ႇမီးၽႂ်တေဢမ်ႇမီးတၢင်းယၢပ်ႇသေဢိတ်း။ ၵူႈၵေႃႉၵေႃႈတေမီးယူႇ။ ၵူၺ်းၵႃႈ မိူဝ်ႈႁဝ်းၶႃႈမႃးႁႃယေႇသုၶရိတ်ႉ ႁဝ်းတေမီးတၢင်းၵတ်းယဵၼ်ၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး သမ်ႇမႃႇၶျၢမ်းလီၶွင်ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း လႆႈလၢတ်ႈၼႂ်းမတ်ႉထႄး ၶေႃႈယႂ်ႇ 11 ၶေႃႈလဵၵ်ႉ 28 လၢတ်ႈဝႃႈ သူၸိူဝ်းဢၼ်ယၢပ်ႇၸႂ်လႄႈ ႁၢပ်ႇၶူဝ်းၼၵ်းၼႃႇ တင်းသဵင်ႈတင်းလူင်ၶဝ်ဢိူၺ်း မႃးတီႈၵဝ်တႃႉ၊ ၵဝ်တၵ်းႁႂ်ႈသူလႆႈလိုဝ်ႈသဝ်းလႄႈ ၵတ်းယဵၼ်ၸႂ်ဢေႃႈ ၼႆၶႃႈ။ ႁဝ်းဢၢင်ႈတေၽၢၼ်ႇလၢႆၸိူဝ်ႉလၢႆမဵဝ်းမႃး ၼႂ်းဝၼ်းမိူဝ်ႈၼႆႉ ပေႃးပီႈၼွင်ႉ ဝူၼ်ႉဝႃႈ ၶႃႈႁိူဝ်ႉယဝ်ႉ ၶႃႈဢမ်ႇၶႂ်ႈႁၢပ်ႇယဝ်ႉ ယေႇသုၶရိတ်ႉၽွမ်ႉ ပုၼ်ႈတႃႇတေၸွႆႈထႅမ်ပီႈၼွင်ႉ။ လိူဝ်သေၼၼ်ႉၵူၺ်းဢမ်ႇၵႃး ယေႇသုၶရိတ်ႉပဵၼ်သဵၼ်ႈတၢင်း ပုၼ်ႈတႃႇပီႈၼွင်ႉတေၵႂႃႇ မိူင်းၵၢင်ႁၢဝ်။ လိူဝ်သေၼၼ်ႉၵူၺ်းဢမ်ႇၵႃး တၢင်းၸူမ်းသိူဝ်းမူၼ်ႈပျေႃႇ ဢၵျူဝ်းတၢင်းလီမင်ႇၵလႃႇ တီႈႁဝ်းၶႃႈႁဵတ်းယူႇၼၼ်ႉၼႃႇ ၽြႃးပဵၼ်ၸဝ်ႈယေႇသုၶရိတ်ႉၼၼ်ႉၼႃႇ မၼ်းၸဝ်ႈဢမ်ႇလႆႈပၼ်ၸၢတ်ႈၼႃႈၵူၺ်းၶႃႈ၊ မၼ်းၸဝ်ႈပၼ်မိူဝ်ႈလဵဝ်ၼႆႉၶႃႈၼႆႉ။ ပေႃးႁဝ်းႁပ်ႉဝၼ်းမိူဝ်ႈၼႆႉဢႃႈ ႁဝ်းလႆႈဝၼ်းမိူဝ်ႈၼႆႉဢေႃႈ။ ႁဝ်းတေႁဵတ်းတၢင်းလီ တေၶတ်းၸႂ်ႁဵတ်းၵၢမ်ႇၵျၢင်ႉ ပုၼ်ႈတႃႇတေႁပ်ႉၸၢတ်ႈၼႃႈ။ ၵွပ်ႈသင်ႁဝ်းဢမ်ႇဢဝ်မိူဝ်ႈလဵဝ်ၼႆႉ။ ယေႇသုၶရိတ်ႉပႂ်ႉႁဝ်းၶႃႈ ၵူႈမိူဝ်ႈၵူႈဝၼ်း။ မီးၽႂ်ပႃးၸႂ်လွင်ႈယေႇသုၶရိတ်ႉ။ ပေႃးမီးၽႂ်ပီႈၼွင်ႉၵေႃႉလႂ် ၶႂ်ႈႁပ်ႉတုင်းဢဝ်ဝႃႈ ၶႃႈၶႂ်ႈႁပ်ႉယုမ်ႇမၢတ်ႈယေႇသုၶရိတ်ႉ ယွၼ်းပီႈၼွင်ႉၶဝ်မႃးႁႃႁဝ်းၶႃႈ။ သင်ဝႃႈၶႃႈၶႂ်ႈထွမ်ႇတူၺ်းထႅင်ႈဢိတ်းၼိုင်ႈ မိူဝ်ႈၽုၵ်ႈ ယွၼ်းပီႈၼွင်ႉၶဝ်မႃးထႅင်ႈၶိုၼ်းၼိုင်ႈ။ ႁဝ်းၶႃႈတေယွင်ႈယေႃးၽြႃးပဵၼ်ၸဝ်ႈၸွမ်းၵၼ်။ ၵွပ်ႈၼၼ် ၶႃႈႁႂ်ႈပီႈၼွင်ႉလုၵ်ႉၸုၵ်းၸွင်ႇလႆႈဢေႃႈ။ ဢေႃႈ ယိၼ်းၸူမ်းတႄႉတႄႉဢေႃႈ။ ၵေႃႈတၢင်ႇၵျေးၸူးၽြႃးပဵၼ်ၸဝ်ႈ။ ပေႃးၼၼ် ၶႃႈယွၼ်းလၢတ်ႈ ၶႃႈယွၼ်းပီႈၼွင်ႉမဵဝ်းၼိုင်ႈၸွင်ႇလႆႈၶႃႈ။ ယွၼ်းပီႈၼွင်ႉလၢတ်ႈၵူၼ်းတၢင်းၶၢင်ႈၶၢင်ႈပီႈၼွင်ႉဝႃႈ ၶူဝ်းႁၢပ်ႇဢၼ်ၼၵ်းၼၼ်ႉၼႃႇ ဢၢပ်ႈပၼ်ၸဝ်ႈယေႇသု ၸွင်ႇလႆႈ။ ဢူဝ်ႇၶေႇ သိုပ်ႇၶႃႈ လၢတ်ႈထႅင်ႈၶေႃႈၼိုင်ႈၶႃႈ။ သီႇသူႉႁၵ်ႉသူဢေႃႈ။ လၢတ်ႈထႅင်ႈၶေႃႈၼိုင်ႈ တူင်ႇလႄႈၶႃႈ။ သီႇသူႉၶရိတ်ႈ ပဵၼ်သဵၼ်ႈတၢင်း ႁႂ်ႈႁဝ်းၶႃႈ ထူပ်းတၢင်းၵတ်းယဵၼ် ၸၢတ်ႈၼႆႉ လႄႈ ၸၢတ်ႈၼႃႈ။ ၽြႃးပဵၼ်ၸဝ်ႈႁၵ်ႉသူဢေႃႈ။ ဢႃႇမဵၼ်ႇၶႃႈ။ ႁဝ်းတေႁွင်ႉၵႂၢမ်းယွင်ႈယေႃး ၽြႃးပဵၼ်ၸဝ်ႈဝႃႈ ႁဝ်းၶႃႈမႃး ၼႂ်းလေႃးၵႃႉၼႆႉ ႁဝ်းၶႃႈပဵၼ်ၶႅၵ်ႇဝႆႉၶႃႈၼေႃႈ။ သီႇသူႉၶရိတ်ႈ ပဵၼ်သဵၼ်ႈတၢင်း ယဝ်ႉႁဝ်းတေႁွင်ႉၸွမ်းၵၼ်။ ယုမ်ႇယမ်ဝႃႈ ပီႈၼွင်ႉလၢႆၵေႃႉ တေႁွင်ႉလႆႈၶႃႈ။ ၼႂ်းမိူင်းလေႃးၵႃႉ ဢၼ်ႁဝ်းယူႇသဝ်းယၢမ်းလဵဝ် ႁဝ်းၶႃႈပဵၼ်ၶႅၵ်ႇသူႇၶႅပ်ႇဢွၼ်ႇၵူၺ်းလႄႈ ၼႂ်းမိူင်းၵူၼ်းလူင်ၼႆႉ ဢမ်ႇမီးလွင်ႈမၼ်ႈၵိုမ်းသင်။ ဢသၢၵ်ႈၵူၼ်းႁဝ်းၶႃႈၼႆႉၵေႃႈ လႅၵ်ႈလၢႆႈၵႂႃႇၵူႈယၢမ်း ၽွင်းယၢမ်းႁဝ်းၶႃႈ ဢသၢၵ်ႈလိပ်းယူႇ ၶိုၼ်းဝူၼ်ႉတူၺ်းလႄႈ ဝႃႈႁဝ်းၶႃႈမႃးႁဵတ်းသင်။ မိူဝ်ႈႁဝ်းလိုဝ်ႈ ႁႂ်ႈလႆႈမူၼ်ႈၵတ်းယဵၼ် ပုၼ်ႈသၢတ်ႈၼႃႈၼႆႉၵေႃႈ ႁႂ်ႈသိူဝ်းမူၼ်ႈ ပေႃႈမႄႈပီႈၼွင်ႉဢူၺ်းၵေႃႉႁဝ်းၶဝ်ၶႃႈတင်းသဵင်ႈ ၸဝ်ႈယေႇသုၶရိတ်ႈ ပဵၼ်ၸဝ်ႈၽြႃး ၽြႃးၽူႈၵႄႇၶျေႃး ၽူႈလႂ်သေဢမ်ႇဝႃႈ ၵေႃႈယုမ်ႇယမ်တမ်ၸႂ်ၼႂ်းၸဝ်ႈ တေလႆႈတၢင်းၵႄႇၶျေႃး ႁဝ်းတေသူးတွင်းၸွမ်းၵၼ်ၶႃႈ။ ဢူဝ်း ႁႃႇလေႇလုယႃႇ ၽြႃးပဵၼ်ၸဝ်ႈ တၢင်းၵျေးၸူးၸဝ်ႈႁဝ်း ဢမ်ႇသုတ်းဢမ်ႇသဵင်ႈတီႈၶႃႈ ၽြႃးပဵၼ်ၸဝ်ႈ။ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၵေႃႈ မႃးၼမ်ၼႃႇတီႈၶႃႈ ၽြႃးပဵၼ်ၸဝ်ႈ။ ၶေႃႈၵႂၢမ်းၽြႃးပဵၼ်ၸဝ်ႈ တီႈၽူႈဢွၼ်ႁူဝ်ႁဝ်းၶႃႈ လႆႈႁေႃးလၢတ်ႈ တၢင်းၵျေးၸူးၸဝ်ႈႁဝ်း ႁႂ်ႈတုမ်ႉတိူဝ်ႉပၼ်ႁူဝ်ၸႂ်ႁဝ်းၶႃႈ ပီႈၼွင်ႉတင်းသဵင်ႈသေၵမ်းတီႈၶႃႈ။ ပီႈၼွင်ႉမၢင်ၵေႃႉ တေမႃးလူၺ်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် တေမႃးလူၺ်ႈပျႃႉသၼႃႇ လၢႆၸိူဝ်ႉလၢႆမဵဝ်းတီႈၶႃႈ ၽြႃးပဵၼ်ၸဝ်ႈ။ ၶေႃးႁၢပ်ႇဢၼ်ၼၵ်းတိၼ်ၶဝ် ႁၢပ်ႇမႃးယူႇ 10 ပီ 20 ပီ 30 ပီယဝ်ႉ။ ဝၼ်းမိူဝ်ႈၼႆႉ ၶဝ်လႆႈၶဝ်ႈမႃး ႁဵတ်းဝတ်ႉၵူဝ်းၵွႆႇ ၽြႃးပဵၼ်ၸဝ်ႈ ၵူၺ်းဢမ်ႇၵႃး လႆႈထွမ်ႇလႆႈယိၼ်း ၶေႃႈၵႂၢမ်းၶွင်ၽြႃးပဵၼ်ၸဝ်ႈၼၼ်ႉ မိူဝ်ႈၶဝ်မိူဝ်းၵႂႃႇၶိုၼ်းၼၼ်ႉ ယႃႇႁႂ်ႈၶဝ်ႁၢပ်ႇၶူဝ်းၼၵ်းၼၼ်ႉ သေပွၵ်ႈမိူဝ်းၵႂႃႇၶိုၼ်းသေၵမ်းတီႈၶႃႈ။ ႁႂ်ႈၶဝ်လႆႈၶျႃႉဝၢင်းၼႂ်းၽြႃးပဵၼ်ၸဝ်ႈ ယေႇသုၶရိတ်ႈ သေၵမ်းတီႈၶႃႈ ၽြႃးပဵၼ်ၸဝ်ႈ။ ယွၼ်းႁႂ်ႈမီးမူတ်းတၢင်း ၽြႃးပဵၼ်ၸဝ်ႈ တုမ်ႉတိူဝ်ႉပၼ်ႁူဝ်ၸႂ်ၶဝ် ၵူႈၵေႃႉၵူႈၵူၼ်း သေၵမ်းတီႈၶႃႈ ၽြႃးပဵၼ်ၸဝ်ႈ။ ဢူဝ်း ၽြႃးပဵၼ်ၸဝ်ႈ ႁဝ်းၶႃႈတႄႉ ပဵၼ်ၵူၼ်းၵူၺ်းၶႃႈ၊ ႁဝ်းဢမ်ႇႁဵတ်းသင်လႆႈ လိူဝ်သေၸဝ်ႈႁဝ်း။ ၵွပ်ႈၼၼ် ယွၼ်းႁႂ်ႈၽြႃးပဵၼ်ၸဝ်ႈ ၸွႆႈထႅမ် မူႇပီႈၸုမ်းၼွင်ႉႁဝ်းၶႃႈသေၵမ်း။ သင်ဝႃႈ ၶဝ်လႆႈထွမ်ႇလႆႈယိၼ်း ၶေႃႈၵႂၢမ်းၽြႃးပဵၼ်ၸဝ်ႈ ၼႂ်းဝၼ်းမိူဝ်ႈၼႆႉ တီႈၶဝ်ဢမ်ႇပွင်ႇၸႂ်လႅင်းၸႂ် တၢင်းႁၵ်ႉမဵတ်ႉတႃႇၶွင်ၸဝ်ႈႁဝ်း၊ ၽြႃးပဵၼ်ၸဝ်ႈ တုမ်ႉတိူဝ်ႉပၼ်ႁူဝ်ၸႂ်ၶွင်ၶဝ် ႁႂ်ႈၶဝ်မေႃပွင်ႇၸႂ်လႅင်းၸႂ်ၸဝ်ႈႁဝ်းသေၵမ်းတီႈၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး သင်ဝႃႈမီးဢႃႇၼႃႇတၢင်းဢၼ်ႁႄႉၵင်ႈ ၶဝ်တင်းၽြႃးပဵၼ်ၸဝ်ႈ ဢမ်ႇၸၢင်ႈသုၵ်ႉသုၸမ်ၵၼ်လႆႈၼၼ်ႉ ၽြႃးပဵၼ်ၸဝ်ႈ ယႃႉပဵၼ်ႁူဝ်ႉၼၼ်ႉသေၵမ်းတီႈၶႃႈ ၽြႃးပဵၼ်ၸဝ်ႈ။ မိူဝ်ႈပီႈၼွင်ႉမိူဝ်းၵႂႃႇၶိုၼ်းၼၼ်ႉၼႃႇ ႁႂ်ႈပီႈၼွင်ႉပႃးဢဝ်တၢင်းလီမင်ႇၵလႃႇၽြႃးပဵၼ်ၸဝ်ႈမိူဝ်း၊ ႁႂ်ႈပီႈၼွင်ႉပႃးဢဝ်တၢင်းၸူမ်းသိူဝ်းၶွင်ၽြႃးပဵၼ်ၸဝ်ႈမိူဝ်း၊ ႁႂ်ႈပီႈၼွင်ႉပႃးဢဝ်တၢင်းၵႄႇၶျွတ်ႈၶွင်ၽြႃးပဵၼ်ၸဝ်ႈမိူဝ်း။ လိူဝ်သေၼၼ်ႉၵူၺ်းဢမ်ႇၵႃး ပီႈၼွင်ႉၸႃႉသုမ်းၸိူဝ်းဢၼ်ယူႇမၢတ်ႈတမ်းၸႂ်ၼႂ်းၸဝ်ႈႁဝ်းၶႃႈယဝ်ႉၵေႃႈ ၽြႃးပဵၼ်ၸဝ်ႈ သိုပ်ႇသေလႄႈ ပၼ်ဢဵၼ်ႁႅင်းထႅင်ႈသေၵမ်းတီႈၶႃႈ ၽြႃးပဵၼ်ၸဝ်ႈ။ ယွၼ်းမီးမူတ်းၸၢင်ႈ ၽြႃးပဵၼ်ၸဝ်ႈ ပၼ်တၢင်းလီမင်ႇၵလႃႇၶဝ် ၼႂ်းၼႃႈတီႈၵၢၼ်ငၢၼ်းၶွင်ၶဝ် ၼႂ်းၵၢၼ်ႁပ်ႉၸႂ်ႉၶွင်ၶဝ် ႁႂ်ႈမီးမွၵ်ႇမီးမၢၵ်ႇ ႁႂ်ႈၸုၵ်းမၼ်ႈယူႇၼိူဝ်သဵၼ်ႈတၢင်းၶွင်ၸဝ်ႈႁဝ်း သေၵမ်းတီႈၶႃႈ ၽြႃးပဵၼ်ၸဝ်ႈ။ ပၢင်ၵုမ်ပီၼႆႉ မီးၸိုဝ်ႈဝႃႈ ၸုၼ်ႉဢၼ်ၵဝ်ႇ ပုၼ်ႈဢၼ်မႂ်ႇတီႈၶႃႈ ၽြႃးပဵၼ်ၸဝ်ႈ။ ပုၼ်ႈၵူၼ်းႁဝ်းၶႃႈတႄႉ ၵွပ်ႈပိူဝ်ႈၼိူဝ်ႉလိူတ်ႈတီႈၶႃႈ ၽြႃးပဵၼ်ၸဝ်ႈ။ ပုၼ်ႈတႃႇႁဝ်းၶႃႈတေၸုၼ်ႉပႅတ်ႈသေမဵဝ်းမဵဝ်းၼၼ်ႉၼႃႇ လူၺ်ႈဢဵၼ်ႁႅင်းႁဝ်း ဢမ်ႇႁဵတ်းလႆႈတီႈၶႃႈ ၽြႃးပဵၼ်ၸဝ်ႈ။ ၵူၺ်းၵႃႈ ဢၼ်ၸဝ်ႈၽြႃးဢမ်ႇၸႂ်ႈၼိုင်ႈလႆႈၼၼ်ႉ မီးသင်တီႈၶႃႈ ၽြႃးပဵၼ်ၸဝ်ႈ။ ပဵၼ်ႇ ဢၵျၢင်ႉ သႃႇတိတႃႉ တၢင်းႁဵတ်းတၢင်းသၢင်ႈ တေဢမ်ႇသိုဝ်ႈတေႃႇၼၼ်ႉသေၵမ်း။ ၽြႃးပဵၼ်ၸဝ်ႈ လႆႈႁဵတ်းဝႆႉပၼ်ႁဝ်းၶႃႈယဝ်ႉယဝ်ႉ၊ ၽြႃးပဵၼ်ၸဝ်ႈ လႆႈၶၢမ်ႇပၼ်ႁဝ်းၶႃႈယဝ်ႉယဝ်ႉ။ ဢူဝ်ႈ ၽြႃးပဵၼ်ၸဝ်ႈ ဝၼ်းမိူဝ်ႈၼႆႉ ႁႂ်ႈႁဝ်းၶႃႈ မီးဢသၢၵ်ႈဢၼ်မႂ်ႇ ၼႂ်းၸႂ်ႁဝ်းၶႃႈသေၵမ်းတီႈၶႃႈ ၽြႃးပဵၼ်ၸဝ်ႈ။ ဢူဝ်ႈ ၽြႃးပဵၼ်ၸဝ်ႈ ယွၼ်းၼိမူၼ်းၸၢင်ႈ ၽြႃးပဵၼ်ၸဝ်ႈ ပၼ်တၢင်းလီမင်ႇၵလႃႇ ပီႈၼွင်ႉၵူႈၵေႃႉၵူႈၵူၼ်းသေၵမ်းတီႈၶႃႈ ၽြႃးပဵၼ်ၸဝ်ႈ။ ႁဝ်းၶႃႈ သူးတွင်းဢိင်ပိုင်ႈ ၼႂ်းၼႃႈၽြႃးပဵၼ်ၸဝ်ႈ ယေႇသုၶရိတ်ႉ သူးတွင်းတီႈၶႃႈ။ ၼႂ်းမိူင်းလေႃးၵႃႉ ဢၼ်ႁဝ်းယူႇသဝ်းယၢမ်းလဵဝ် ႁဝ်းၶႃႈပဵၼ်ၶႅၵ်ႇသူႇၵွၼ်ႇၵူၺ်းလႄႈ ၼႂ်းမိူင်းၵူၼ်းလူင် ဢမ်ႇမီးလွင်ႈမၼ်ႈၵိုမ်းသင် ဢသၢၵ်ႈၵူၼ်းႁဝ်းၶႃႈၼႆႉၵေႃႈ လႅၵ်ႈလၢႆႈၵႂႃႇၵူႈယၢမ်း ၽွင်းယၢမ်းႁဝ်းၶႃႈ ဢသၢၵ်ႈလိပ်းယူႇ ၶိုၼ်းဝူၼ်ႉတူၺ်းလႄႈဝႃႈ ႁဝ်းၶႃႈမႃးႁဵတ်းသင် မိူဝ်ႈႁဝ်းလိုဝ်ႈယူႇၶူင်းၵႃႈ ႁႂ်ႈလႆႈမူၼ်ႈၵတ်းယဵၼ် ပုၼ်ႈသၢတ်ႈၼႃႈၼႆႉၵေႃႈ ႁႂ်ႈသိူဝ်းမူၼ်ႈ။ ပေႃႈမႄႈပီႈၼွင်ႉဢူၺ်းၵေႃႉႁဝ်းၶဝ်ၶႃႈတင်းသဵင်ႈ ၸဝ်ႈယေႇသုၶရိတ်ႈ ပဵၼ်ၸဝ်ႈၽြႃး ၽြႃးၽူႈၵႄႇၶျွတ်ႈ ၽူႈလႂ်သေဢမ်ႇဝႃႈ ၶေႃယုမ်ႇယမ်တမ်းၸႂ်ၼႂ်းၸဝ်ႈ တေလႆႈတၢင်းၵႄႇၶျွတ်ႈ ႁွတ်ႈမိူင်းသၢင်ႇသၢင်ႇ။ ပေႃႈမႄႈပီႈၼွင်ႉဢူၺ်းၵေႃႉႁဝ်းၶဝ်ၶႃႈတင်းသဵင်ႈ ၸဝ်ႈယေႇသုၶရိတ်ႈ ပဵၼ်ၸဝ်ႈၽြႃး ၽြႃးၽူႈၵႄႇၶျွတ်ႈ ၽူႈလႂ်သေဢမ်ႇဝႃႈ ပေႃးယုမ်ႇယမ်တမ်းၸႂ်ၼႂ်းၸဝ်ႈ တေလႆႈတၢင်းၵႄႇၶျွတ်ႈ ႁွတ်ႈမိူင်းသၢင်ႇသၢင်ႇ။ ထႅင်ႈၵမ်းၼိုင်ႈၶႃႈ။ ပေႃႈမႄႈပီႈၼွင်ႉဢူၺ်းၵေႃႉႁဝ်းၶဝ်ၶႃႈတင်းသဵင်ႈ ၸဝ်ႈယေႇသုၶရိတ်ႈ ပဵၼ်ၸဝ်ႈၽြႃး ၽြႃးၽူႈၵႄႇၶျွတ်ႈ ၽူႈလႂ်သေဢမ်ႇဝႃႈ ပေႃးယုမ်ႇယမ်တမ်းၸႂ်ၼႂ်းၸဝ်ႈ တေလႆႈတၢင်းၵႄႇၶျွတ်ႈ ႁွတ်ႈမိူင်းသၢင်ႇသၢင်ႇ။ ပေႃႈမႄႈပီႈၼွင်ႉဢူၺ်းၵေႃႉႁဝ်းတင်းသဵင်ႈ ၸဝ်ႈယေႇသုၶရိတ်ႈ ပဵၼ်ၸဝ်ႈၽြႃး ၽြႃးၽူႈၵႄႇၶျွတ်ႈ ၽူႈလႂ်သေဢမ်ႇဝႃႈ ပေႃးယုမ်ႇယမ်တမ်းၸႂ်ၼႂ်းၸဝ်ႈ တေလႆႈတၢင်းၵႄႇၶျွတ်ႈ ႁွတ်ႈမိူင်းသၢင်ႇသၢင်ႇ။ ပေႃႈမႄႈပီႈၼွင်ႉဢူၺ်းၵေႃႉႁဝ်းၶဝ်ၶႃႈတင်းသဵင်ႈ ၸဝ်ႈယေႇသုၶရိတ်ႈ ပဵၼ်ၸဝ်ႈၽြႃး ၽြႃးၽူႈၵႄႇၶျွတ်ႈ ၽူႈလႂ်သေဢမ်ႇဝႃႈ ပေႃးယုမ်ႇယမ်တမ်းၸႂ်ၼႂ်းၸဝ်ႈ တေလႆႈတၢင်းၵႄႇၶျွတ်ႈ ႁွတ်ႈမိူင်းသၢင်ႇသၢင်ႇ။ ပေႃႈမႄႈပီႈၼွင်ႉဢူၺ်းၵေႃႉႁဝ်းၶဝ်ၶႃႈတင်းသဵင်ႈ ၸဝ်ႈယေႇသုၶရိတ်ႈ ပဵၼ်ၸဝ်ႈၽြႃး ၽြႃးၽူႈၵႄႇၶျွတ်ႈ ၽူႈလႂ်သေဢမ်ႇဝႃႈ ပေႃးယုမ်ႇယမ်တမ်းၸႂ်ၼႂ်းၸဝ်ႈ တေလႆႈတၢင်းၵႄႇၶျွတ်ႈ ႁွတ်ႈမိူင်းသၢင်ႇသၢင်ႇ။ ပေႃႈမႄႈပီႈၼွင်ႉဢူၺ်းၵေႃႉႁဝ်းၶဝ်ၶႃႈတင်းသဵင်ႈ ၸဝ်ႈယေႇသုၶရိတ်ႈ ပဵၼ်ၸဝ်ႈၽြႃး ၽြႃးၽူႈၵႄႇၶျွတ်ႈ ၽူႈလႂ်သေဢမ်ႇဝႃႈ ပေႃးယုမ်ႇယမ်တမ်းၸႂ်ၼႂ်းၸဝ်ႈ တေလႆႈတၢင်းၵႄႇၶျွတ်ႈ ႁွတ်ႈမိူင်းသၢင်ႇသၢင်ႇ။ တေလႆႈတၢင်းၵႄႇၶျွတ်ႈ ႁွတ်ႈမိူင်းသၢင်ႇသၢင်ႇ။ ယိၼ်းၸူမ်းၶႃႈ။ ယွၼ်းႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီဢေႃႈ။ ယွၼ်းပီႈၼွင်ႉၼင်ႈလူင်းလႆႈၶႃႈဢေႃႈ။ ဢေႃႈၶႃႈ ၵိၼ်ၶဝ်ႈယၢမ်းၼႆႉၼႆ ဢေႃႈၶႃႈ ႁဝ်းၶႃႈ ၽိတ်ႈပၢင်းဢဝ် လုင်းဢွင်ႇသႃႇႁဝ်းၶႃႈ ပုၼ်ႈတႃႇတေမႃးလၢတ်ႈ လွင်ႈတၢင်းၵႃႈႁိုဝ်လႄႈသင် ပုၼ်ႈတႃႇ ႁဝ်းၶႃႈတေႁဵတ်းဢီႈသင် ၼႂ်းဝၼ်းမိူဝ်ႈၽုၵ်ႈၶႃႈၼေႃႈ။ ဢေႃႈၶႃႈ ယွၼ်းလုင်းႁဝ်းၶႃႈဢေႃႈ။ ယိၼ်းၸူမ်းၶႃႈသႅင်။ ၸုၼ်ႉဢၼ်ၵဝ်ႇၵေႃႈ ပုၼ်ႈတႃႇဢၼ်မႂ်ႇ ပႃးထုင်းၸမ်ၼႆႉ ၾိင်ႈငႄႈတႆးၼႆႉ ပိူဝ်ႈႁဝ်းပဵၼ်တႆး ႁဝ်းၵေႃႈမႃးယုမ်ႇမၢတ်ႈၸဝ်ႈယေႇသု ၸွင်ႇႁဝ်းယင်းပဵၼ်တႆးယူႇၼႆႉ။ တႄႉတႄႉ ၶႃႈယၢမ်ႈ ၶႃႈႁူႉၸၵ်းၵူၼ်းတီႈယူႇမႄႈႁွင်ႈသွၼ် ပီႈၼၢင်းၵေႃႈပဵၼ်ၶရိတ်ႉယၢၼ်ႇ ပဵၼ်တႆး လႄႈၵေႃႈ ၶႃႈထၢမ်ၼွင်ႉ ၼွင်ႉတိုၵ်ႉပဵၼ်ပုတ်ႉထ ၶႃႈထၢမ်ဝႃႈ ပီႈၼၢင်းပဵၼ်ၶရိတ်ႉယၢၼ်ႇ မၼ်းလၢတ်ႈဝႃႈ ဢမ်ႇၸႂ်ႈ။ ၶႃႈထၢမ်ဝႃႈ ပီႈၼၢင်းၵေႃႈပဵၼ်တႆးၼႆႉ မၼ်းတွပ်ႇဝႃႈ ဢမ်ႇၸႂ်ႈ မၼ်းပဵၼ်ၶရိတ်ႉယၢၼ်ႇ။ ၵူၺ်းၵႃႈ တၢင်းၶျီးၸူးၽြႃးပဵၼ်ၸဝ်ႈ ပုၼ်ႈတႃႇပီႈၼၢင်းၵေႃႈၼႆႉ ၵွပ်ႈပိူဝ်ႈဝႃႈ မၼ်းလၢတ်ႈဝႃႈ ဢမ်ႇၸႂ်ႈ တႆးဢၼ်ၸဵတ်းဢၼ်မၢၼ်ႇ ဢၼ်တီႈပဵၼ်ၸွမ်းဢလူဝ်ႇၽြႃးပဵၼ်ၸဝ်ႈ ပဵၼ်ၶရိတ်ႉယၢၼ်ႇ ၸွင်ႇၸႂ်ႈ။ ၾိင်ႈငႄႈတႆးမီးၼမ် ထုင်းၸမ်တႆးမီးၼမ် လူဝ်ႇၸုၼ်ႉၽွင်ႈၼႆႉ ဢၼ်တေမီးၽွင်ႈ ဝူၼ်ႉတူၺ်း ၵမ်းႁဝ်းၵေႃႈတေႁဵတ်းၵႃး ႁဝ်းတေဢဝ်ၵူင်းမူင်းသိုင်ႇၶဝ်ႈမႃး လႄႈၵေႃႈ ႁဝ်းတေဢဝ်တီႈၼင်ႈၵႂႃႇတီႈႁိမ်းႁွင်ႈ လႄႈၵေႃႈ ႁဝ်းတေႁဵတ်း ႁဝ်းတေၵႃး ပဵၼ်ၵႃးတႆး ဢၼ်တေမီးၵႃးတႆးဝၢင်းမဵဝ်းတီႈ ဢၼ်တေၶတ်းၵၼ်တၢင်ႇတၢင်ႇယူႇမၢတ်ႈႁဝ်းတေႃႈလဵဝ် ဢေႃႈၶႃႈ။ ၵူၺ်းၵႃႈ တႄႉတႄႉ ႁဝ်းၵေႃႈမီးၼမ်ၼႃႇ ႁဝ်းလူဝ်ႇတၢင်ႇၵျေးၸူးၽြႃးပဵၼ်ၸဝ်ႈ ၼႂ်းဝၼ်းမိူဝ်ႈၼႆႉ ႁဝ်းလႆႈထူမ်ႈသဵင် ႁဝ်းလႆႈထူမ်ႈၶႂၢမ်းသၢၵ်ႈသေႇ လွင်ႈတၢင်းတီႈၽြႃးပဵၼ်ၸဝ်ႈၵေႃႈ ၶဝ်ႈမႃးၼႂ်းဢသၢၵ်ႈႁဝ်း လႅၵ်ႈလၢႆႈၶႆႈပုတ်ႈႁဝ်း ႁႂ်ႈႁဝ်းပဵၼ်ၵူၼ်းမႂ်ႇ ႁဝ်းၵေႃႈလႆႈထူမ်ႈတြႃးၵႂၢမ်း ၼေႃႈၵေႃႈဝႃႈ တြႃးၽြႃးပဵၼ်ၸဝ်ႈ ၶႅမ်ႉတႄႉတႄႉဝႃႈဝႃႈ ႁဵတ်းႁႂ်ႈႁဝ်းမီးၸႂ်ၶႂ်ႈသၢၵ်ႈၵၢပ်ႈတူဝ်မႂ်ႇမႂ်ႇ ၶႂ်ႈယွင်ႈယေႃးၽြႃးပဵၼ်ၸဝ်ႈ ပုင်ႁၢင်ႈမဵဝ်းၼိုင်ႈ ၼႂ်းတၢင်းယွင်ႈယေႃးၽြႃးပဵၼ်ၸဝ်ႈ ပဵၼ်တၢင်းႁဵတ်းၵႃႈတႆးၶႃႈဢေႃႈ။ ၵွပ်ႈၼၼ် တေႃႈလဵဝ်ၼႆႉ ႁဝ်းၶႃႈတေၶႂ်ႈႁႂ်ႈႁဝ်းဢဝ် ပီႈၼွင်ႉၵေႃႈလူဝ်ႇၸွႆႈ လူဝ်ႇလုၵ်ႉၸုၵ်း လႄႈၵေႃႈ ဢဝ်ၵဝ်ႈဢီႈတီႈယူႇႁိမ်းႁွင်ႈ လႄႈၵေႃႈ ႁဝ်းတေဢဝ်ၵွင်းမူင်းသိုင်ႇၶဝ်ႈမႃး လႄႈၵေႃႈ ၶႃႈတေပႃးပီႈၼွင်ႉသူးတွင်းၶႃႈ။ လွင်ႈတီႈႁဝ်းႁဵတ်းၸိူင်ႉၼႆ မၼ်းပဵၼ်တၢင်းၵူႈၵွႆဝႆႈသႃၽြႃးပဵၼ်ၸဝ်ႈမဵဝ်းၼိုင်ႈၶႃႈ ပီႈၼွင်ႉၶႃႈ။ လႄႈၵေႃႈ ယႃႇမိူဝ်းႁိူၼ်းတေႃႈလဵဝ်ၼႃႇ။ ဢေႃႈၶႃႈ ၵေႃႈပီႈဢၢႆႈလူင်ႁဝ်း ဢမ်ႇပဵၼ်သင်ၶႃႈ။ ၵေႃႈယႃႇ လုင်းသူရိၼ်းၵေႃႈၼႆၼႃႇ မၼ်းယၢမ်ႈလၢတ်ႈၵႃႈတီႈႁဝ်းၶႃႈ လၢတ်ႈဝႃႈ မိူဝ်ႈၵူႈပွၵ်ႈ မိသျိၼ်ႇၼႃႇရီႇၵေႃႈ လၢတ်ႈၵႃႈတီႈမၼ်းဝႃႈ မဵဝ်းဢၼ်တီႈပီႈၼွင်ႉတႆးၵေႃႈႁဵတ်း မၼ်းဢမ်ႇၵႄႈ ဢမ်ႇငၢမ်း ၵွပ်ႈပိူဝ်ႈၼၼ် ဢမ်ႇႁဵတ်းၸိူင်ႉၼႆ ပီႈဢၢႆႈ ၸွင်ႇၸႂ်ႈ။ ၵေႃႈတေႃႈလဵဝ်ၼႆႉၵေႃႈ ႁဝ်းၵေႃႈမီးတၢင်းလွတ်ႈလႅဝ်း တီႈတေလႆႈၵူႈၵွႆဝႆႈသႃၽြႃးပဵၼ်ၸဝ်ႈ တဵမ်ဢူၵ်းတဵမ်ၸႂ် လူၺ်ႈတီႈႁဝ်းပႃးထုင်းၸမ်ႁဝ်း ၾိင်ႈငႄႈႁဝ်း သၢၵ်ႈၵႃႈလူႇတၢၼ်းတီႈၽြႃးပဵၼ်ၸဝ်ႈ ဢမ်ႇၸႂ်ႈၼႄႇ ၸွင်ႇၸႂ်ႈပီႈဢၢႆႈ။ ဢေႃႈၶႃႈ တၢင်းၶျီးၸူးၽြႃးပဵၼ်ၸဝ်ႈ ၵမ်း ႁဝ်းတေဢဝ်ၵွင်းမူင်းသိုင်ႇၶဝ်ႈမႃးႁႃႉ ၽလႂ်မေႃတီႈႁႃႉ။ တၢင်းၶျီးၸူးၽြႃးပဵၼ်ၸဝ်ႈ ၶဝ်ႈမႃးႁႃႉ။ လႄႈၵေႃႈ ဢၼ်ၼႆႉၵေႃႈ ဢမ်ႇၸႂ်ႈပဵၼ်ၵၢၼ်သတႅင်ႇၸွမ်း မၼ်းဢမ်ႇၸႂ်ႈပဵၼ်မဵဝ်းတီႈႁဝ်းပျႃးၵႃႈတီႈၵၼ်ၵူၺ်း မၼ်းပဵၼ်မဵဝ်းတီႈႁဝ်းႁဵတ်းပုၼ်ႈတႃႇၽြႃးပဵၼ်ၸဝ်ႈၶႃႈဢေႃႈ။ မၼ်းပဵၼ်တၢင်းၵူႈၵွႆဝႆႈသႃၽြႃးပဵၼ်ၸဝ်ႈ။ ၵွပ်ႈၼၼ် ႁဝ်းၵေႃႈလူဝ်ႇသူးတွင်း လႄႈၵေႃႈ ႁဝ်းတေႁဵတ်းၼေႃႈ ပီႈၼွင်ႉၵေႃႈတေဢွၼ်ႁူဝ်ႁဝ်း တၢင်းၶျီးၸူးၽြႃးပဵၼ်ၸဝ်ႈ ဢဝ် မီးၵႃႈလႂ်ၶႃႈ။ ပီႈၸၢႆးသႃလူးၵေႃႈ ယႃႇႁိမ်းၵၼ်ၼႃႇ။ ၶဝ်ႈၼဵဝ်ၵေႃႈမီးပႃး။ တၢင်းၶျီးၸူးၽြႃးပဵၼ်ၸဝ်ႈ။ ဢူဝ်ႈ တၢင်းၶျီးၸူးၽြႃးပဵၼ်ၸဝ်ႈ သိူဝ်းၼႃႇဝႃႈ။ ဢူဝ်ႇၶေႇ ပေႃးၼၼ် ၶဝ်ႈမႃးႁႃႉ ဢဝ်ၵေႃႈ ႁဝ်းတေသူးတွင်း ၵမ်းၶႃႈတေသူးတွင်းတီႈ ပႃးႁဝ်း ၸူးၽြႃးပဵၼ်ၸဝ်ႈ လူၺ်ႈတီႈႁဝ်းၵေႃႈ သၢၵ်ႈၵၢပ်ႈလွင်ႈတၢင်းတီႈႁဝ်းႁဵတ်းပဵၼ် ယိပ်းပုၵ်ႈၸေႃႇတေႃႇၽြႃးပဵၼ်ၸဝ်ႈ။ ဢူဝ်ႇၶေႇ ပေႃးၼၼ် ယူႇတဵတ်းတဵတ်းၵမ်းၼႃႇ ပီႈၼွင်ႉၶႃႈ။ ၽုတ်း 10 ၵမ်း ယူႇတဵတ်းတဵတ်းၵမ်း ၶႃႈတေသူးတွင်း။ ဢေႃႈၶႃႈ။ ၸဝ်ႈထႃႇဝရႃႉ ၽြႃးပဵၼ်ၸဝ်ႈတီႈၶႃႈ၊ ၸဝ်ႈၼိူဝ်ၸဝ်ႈတင်းလၢႆ၊ ၶုၼ်ႁေႃၶမ်းၼိူဝ်ၶုၼ်ႁေႃၶမ်း၊ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ပေႃႈၸဝ်ႈၶႃႈတီႈၶႃႈ၊ တၢင်းၵျေးၸူးၸဝ်ႈႁဝ်းတီႈၶႃႈ၊ ပုၼ်ႈတႃႇဢသၢၵ်ႈမႂ်ႇ၊ ပုၼ်ႈတႃႇဢသၢၵ်ႈထႃႇဝရႃႉ၊ ပုၼ်ႈတႃႇတၢင်းမုင်ႈမွင်း၊ ပုၼ်ႈတႃႇတၢင်းပွႆႇလွတ်ႈဢပျတ်ႈ၊ ပုၼ်ႈတႃႇၵူႈမဵဝ်းမဵဝ်း ၼႂ်းဝၼ်းမိူဝ်ႈၼႆႉ ႁဝ်းၵေႃႈလႆႈၼမ်ၼႃႇ တီႈႁဝ်းလႆႈငိၼ်းသၢၵ်ႈသေႇ၊ ႁဝ်းလႆႈငိၼ်း ၼုၵ်ႈၵပၢတ်ႈတြႃးၸဝ်ႈႁဝ်း ၽြႃးပဵၼ်ၸဝ်ႈတီႈၶႃႈ။ ႁဝ်းၶႂ်ႈယွင်ႈယေႃး ၼမႃးၸိုဝ်ႈသဵင်ၸဝ်ႈႁဝ်း လူၺ်ႈတီႈႁဝ်းႁဵတ်းၵႃႈတႆးၸိူဝ်းၼႆႉ၊ လူၺ်ႈတီႈႁဝ်းၵေႃႈၶႂ်ႈသၵ်ႉၵႃႇ မၼ်းပဵၼ်မဵဝ်း ပဵၼ်ၶိူင်ႈလူႇ ႁဝ်းလူႇတၢၼ်းတေႃႇၸဝ်ႈႁဝ်း ၽြႃးပဵၼ်ၸဝ်ႈ၊ ယွၼ်းၸဝ်ႈႁဝ်းထုၵ်ႇၸႂ်၊ ယွၼ်းၸဝ်ႈႁဝ်းမႅၼ်ႈၸႂ်၊ ႁႂ်ႈဝိၺိၺ်ႇမူတ်းၸၢင်ႇၸဝ်ႈ ဢွၼ်ႁူဝ်သေၵမ်းၶႃႈ။ ၵျေးၸူးၸဝ်ႈႁဝ်းတီႈၶႃႈ။ သူးတွင်းလဝ်ႈယွၼ်းတီႈၸဝ်ႈႁဝ်း ၼႂ်းၼမႃးၸိုဝ်ႈသဵင်ၸဝ်ႈယေႇသုၶရိၸ်ႈတီႈၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ ပီႈၼွင်ႉၶႃႈ။ ၶႃႈ ဢေႃႈၶႃႈ ဢေႃႈၶႃႈ။ ၸိူဝ်းဢၼ်တီႈပဵၼ်ၽူႈဢွၼ်ႁူဝ် ယွင်ႈယေႃး ၽူႈဢွၼ်ႁူဝ်ႁဝ်းၶႃႈ တင်းသဵင်ႈၶႃႈဢေႃႈ။ ဢေႃႈၶႃႈ ဢမႃႉလုင်းဢွင်ႇသႃႇႁဝ်းၶႃႈ ဢွၼ်ၵၼ်ၵႃႈၸွမ်းၵၼ်ၶႃႈဢေႃႈ။